ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶမ်ႈၶိုၼ်းဝၼ်းလိုၼ်းသုတ်း ဝၼ်းသုတ်းထၢႆႉ ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 10 လိူၼ်ၾႅပ်ႉဝႃႇရီႇ ပီ 2025 လိူၼ် 3 တႆး ၶိုၼ်ႈမႃးဝႃႈလႆႈယူႇ 13 ၶမ်ႈ။ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ ပဵၼ်ၶမ်ႈၶိုၼ်းဝၼ်းထူၼ်ႈ 10 ၶမ်ႈၶိုၼ်းဝၼ်းၵမ်းလိုၼ်းသုတ်း တီႈဢၼ်ႁဝ်းလႆႈမႃးပိုတ်ႇပၢင်တြႃး ပွၵ်ႈၵမ်းထူၼ်ႈ 13 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လွင်ႈမေႃဝႆႉဝၢင်းၸႂ် လွင်ႈဢၼ်ႁဝ်းတေၵျၢင်ႉတိုဝ်းၵမ်တြႃးၵႂႃႇ မိူၼ်ႁဝ်းမႃးၽိုၵ်းမႃးႁဵၼ်း မႃးထွမ်ႇ ၼင်ႇႁိုဝ်လႄႈ ႁဝ်းတေလႆႈဢဝ်ပွၵ်ႈၵႂႃႇ တီႈႁေႃတီႈႁိူၼ်း တေလႆႈဢဝ်ၵႂႃႇထွမ်ႇ လႅဝ်းၵေႃႈ ၵျၢင်ႉတိုဝ်းၵမ်ၵႂႃႇ ၵွပ်ႈပိူဝ်ႈမၼ်းပဵၼ်ၵၢၼ်ဢၼ်ႁဝ်းထုၵ်ႇလီလႆႈႁဵတ်းယူႇၵူႈဝၼ်း။ ပေႃးႁဝ်းပွၵ်ႈႁိူၼ်းၵႂႃႇၼႆၵေႃႈ ႁဝ်းၵေႃႈတေလႆႈႁဵတ်းၵႂႃႇ ဝၼ်းလႂ်ပွၵ်ႈသွင်ပွၵ်ႈ ပဵၼ်ပုင်ႇမၢၼ်ႇၵႂႃႇ။ မိူၼ်ၼင်ႇႁဝ်းယူႇၼႂ်းဝတ်ႉၼႂ်းၵျွင်းၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးဢမ်ႇမီးပၢင်တြႃးၼႆၵေႃႈ ဝၼ်းလႂ်သွင်ပွၵ်ႈ ၵၢင်ၼႂ်ၸဝ်ႉဢေႇ ၵၢင်ၶမ်ႈဢေႇ ပေႃးမီးပၢင်တြႃးၼႆၵေႃႈ ႁဝ်းၵေႃႈတေလႆႈၵျၢင်ႉတိုဝ်းၵၼ်ၵႂႃႇ ဝၼ်းလႂ်သီႇပွၵ်ႈ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်းႁဝ်းၼႆႉ။ သင်ဝႃႈ မၢင်ၸဝ်ႈမၢင်ပႃးၶဝ်ၵေႃႈ ၼင်ႈသၢမ်ပွၵ်ႈသီႇပွၵ်ႈ ၵွပ်ႈပိူဝ်ႈမၼ်းပဵၼ်ၵၢၼ်ဢၼ်ႁဝ်းဝႃႈထုၵ်ႇလီ ဢဝ်သႂ်ႇဢူၵ်းသႂ်ႇၸႂ် ဢဝ်ၶဝ်ႈဢူၵ်းၶဝ်ႈၸႂ်။ ယွၼ်ႉပိူဝ်ႈၼၼ်ၼႆလႄႈ ပေႃးမီးဢူဝ်းၵၢတ်ႇတိုဝ်ႉတၢင်း ႁဝ်းလႆႈမီးပၢင်တြႃးၼႆၵေႃႈ ႁဝ်းၵေႃႈလႆႈႁေႃးတြႃး။ ပေႃးႁေႃးတြႃးဝႆႉၼႆၵေႃႈ ၸဝ်ႈသြႃႇႁဝ်းၵဵပ်းဝႆႉ တေလႆႈဢဝ်လူင်း တီႈၼႂ်းပဵတ်ႉ တီႈၼႂ်းၽဵတ်ႉ ယဝ်ႉၵေႃႈ တီႈၼႂ်းယူႇထုပ်ႉၼၼ်ႉ ၵေႃႈမိူဝ်းႁႃထွမ်ႇဢဝ်တီႈၼၼ်ႈ ယဝ်ႉၵေႃႈ တေႁဵတ်းဝႆႉ ၵဵပ်းဝႆႉ တီႈဢၼ်တြႃးလႆႈႁေႃးဝႆႉၼၼ်ႉၼႆၵေႃႈ ပေႃးတၵႃႇႁဝ်းၶဝ်လႆႈမႃးၼႆၵေႃႈ တေသူင်ႇပၼ်။ ပေႃးထိုင်မိူဝ်ႈၼႃႈၶဝ်ႈဝႃႇမႃးလႆႈသင်ၼႆၵေႃႈ တေႁဵတ်းလႆႈၵဵပ်းဝႆႉယူႇလၢႆလႄႈ။ ပေႃးဝႃႈမၼ်းမီးပၢင်တြႃးၼႆၵေႃႈ ႁဝ်းဢမ်ႇၸၢင်ႈႁေႃးတြႃးပၼ်ၽႂ်ၼင်ႇၵဝ်ႇ။ ပေႃးတေ ၸင်ႇဝႃႈ ပေႃးမီးတၵႃႇၸဝ်ႈထႆးၶဝ်မႃးၼႆၵေႃႈ တေလႆႈႁေႃးတြႃးထႆးၽွင်ႈၼၼ်ႉၼႃႇ။ ၵွပ်ႈပိူဝ်ႈပၢင် ၼႂ်းယူႇထုပ်ႉ တီႈဢၼ်ၸဝ်ႈသြႃႇလႆႈလူင်းဝႆႉတႄႉၵေႃႈ ၵမ်ႈၼမ်ၼႆႉ မၼ်းပဵၼ်တြႃးတီႈဢၼ် ၵႂၢမ်းတႆးပၢႆးၼမ် ၵွပ်ႈပိူဝ်ႈတၵႃႇတႆးပိူၼ်ႈထွမ်ႇၼႃႇၼေႃႈ။ သမ်ႉမီးထႆးၼႆႉ ႁဝ်းသမ်ႉတေၵႂႃႇႁေႃး သမ်ႉဢမ်ႇၸၢင်ႈႁေႃးၼင်ႇၵဝ်ႇ။ ပေႃးဢမ်ႇမီး ပီႈၼွင်ႉထႆးၶဝ်မႃးထွမ်ႇၵေႃႈ တေႁေႃးၵႂၢမ်းထႆးပၼ်တႆးၵေႃႈ မၼ်းဢမ်ႇသၢင်ႇထုၵ်ႇလူး။ ၼႂ်းပွၵ်ႈပၢင်တြႃး ၵမ်းထူၼ်ႈ 13 ၼႆႉၼႆၵေႃႈ ပွင်ႇဝႃႈ ထႆးၵေႃႈ ႁဝ်းၵေႃႈလႆႈႁေႃးဝႆႉၼမ်၊ ယဝ်ႉၵေႃႈ တႆးၼႆၵေႃႈ ႁဝ်းၵေႃႈလႆႈႁေႃးဝႆႉ၊ ၽၢႆႇၶိုၼ်ၼႆၵေႃႈ လႆႈႁေႃးဝႆႉၽွင်ႈ၊ ၽၢႆႇလိုဝ်ႉ ၽၢႆႇမိူင်းၼိူဝ်ၼႆၵေႃႈ ႁဝ်းၵေႃႈလႆႈႁေႃးဝႆႉၽွင်ႈ။ ၽၢႆႇမၢၼ်ႈၼႆၵေႃႈ လႆႈႁေႃးတႄႉတႄႉ လႆႈႁေႃးဢိတ်းဢိတ်းၼေႃႈ၊ ဢဝ်တီႈၸႂ်ၸႂ်မၼ်းၵေႃႈယဝ်ႉ။ တၵႃႇမၢၼ်ႈၵေႃႈ မီးယူႇၵေႃႉသွင်ၵေႃႉၼႆၵေႃႈ ၵွပ်ႈပိူဝ်ႈၼၼ်ၼႆ ပေႃးမၼ်းမီးတိုဝ်ႉတၢင်း ဢၼ်ႁဝ်းလႆႈမႃးပိုတ်ႇပၢင်တြႃးၼၼ်ႉၼႆၵေႃႈ တႃႇဢၼ်ၵၢၼ်တြႃး ႁူဝ်ၶေႃႈတြႃးမၼ်းတေဢွၵ်ႇၼႆၵေႃႈ မၼ်းၸၢင်ႈႁဵတ်းႁိုဝ်ၵႂႃႇႁေႃးၼႄၽႂ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ပၢင်တြႃး ႁဝ်းပိုတ်ႇမႃးၼႆၵေႃႈ တေလႆႈၸႂ်ႉၶၢဝ်းယၢမ်း ႁေႃးတြႃး လၢႆးၵျၢင်ႉတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၼႆႉ မၼ်းၵေႃႈၸမ် မၢင်ႁူဝ်ၵေႃႈပဵၼ် 30 မိၼိတ်ႉ 40 မိၼိတ်ႉ မၢင်ႁူဝ်ၵေႃႈပဵၼ် 1 ၼႃႇရီႇ ၸိူင်ႉၼႆ။ လႄႈၵေႃႈ ပိူဝ်ႈႁၼ်ထိုင်ဝႃႈ မၼ်းတေပဵၼ်ၽွၼ်းလီၵႂႃႇတၢင်းၼႃႈၼႆလႄႈၵေႃႈ ဝႆႉၸႂ်လီၸႂ်မျၢတ်ႈ ၸႂ်ယၢဝ်းတႄႉတႄႉလႄႈၵေႃႈ ႁဵတ်းၵေႃႈႁေႃးဢွၵ်ႇမႃးၼၼ်ႉၼႃႇ။ ၵေႃႈ မၢင်ပွၵ်ႈၵေႃႈ ၸဝ်ႈၶဝ် တၵႃႇၶဝ် ပေႃးၶႂ်ႈၶၢၼ်ႉထွမ်ႇမႃးၵႃႈ ႁေႃးၵႂႃႇႁေႃးမႃး ၵေႃႈႁေႃးၸႂ်ႉၶၢဝ်းယၢမ်းႁေႃးၼမ် ၵွပ်ႈပိူဝ်ႈ မၼ်းပဵၼ်တိုဝ်ႉတၢင်းဢၼ်သၢင်ႇထုၵ်ႇၼႆလႄႈ ၵၢၼ်မၼ်းတေဢွၵ်ႇ ႁူဝ်ၶေႃႈတြႃး ႁဝ်းဝႃႈဝၼ်းလႂ် ၼႂ်းသီႇၶိင်ႇ သီႇၶိင်ႇၼၼ်ႉၼႆၵေႃႈ ႁဝ်းၵေႃႈတီႉဝႆႉ ႁဝ်းၵေႃႈဢတ်းဝႆႉ ၼႂ်း 11 ဝၼ်းၼၼ်ႉ ႁဝ်းဝႃႈဢၼ်လႂ်ဢတ်းဝႆႉၵေႃႈ မၼ်းမီးယူႇ 9 ဝၼ်းၼႆႉ ဝၼ်းပိုတ်ႇမၼ်းၼႆႉ ယဝ်ႉၵေႃႈ ဝၼ်းပိၵ်ႉမၼ်းၼႆႉၵေႃႈ ဢၼ်ၼႆႉၵေႃႈ ႁဝ်းၵေႃႈၵဵပ်းဝႆႉလႄႈ ဢဝ်ႁဵတ်းဝႆႉ ဢဝ်လူင်းဝႆႉၼႂ်းဢိၼ်ႇထႃႇၼႅတ်ႉ မၼ်းတေဝႆႉႁိုင်လႆႈၼၼ်ႉၼႃႇ။ ပေႃးႁဝ်းသႂ်ႇၼႂ်းမႅမ်ႇ သႂ်ႇၼႂ်းၶွမ်ႇပိဝ်ႇတႃႇၼႆႉၼႆႉ ပေႃးဝႆးရတ်ႉမၼ်းၶဝ်ႈၼႆႉ မၼ်းပွႆႇဝႆႉဢႃႈ။ ဢွၼ်တၢင်းၼႆႉ မၼ်းမီးဝႆႉယူႇ တြႃးၼၼ်ႉ တၵႃႇၶဝ်ၵေႃႈ ယွၼ်းမႃးလၢႆၽၢႆႇလၢႆတၢင်း မၼ်းလႆႈႁဵတ်းပၼ်ၼႃႇ။ ၵမ်းၼႆႉတႄႉၵေႃႈ ပိူၼ်ႈဢဝ်ၸဝ်ႈသၢင်ႇၶဝ် ၸဝ်ႈသၢင်ႇမႂ်ႇ ဢဝ်ၶွမ်ႇပိဝ်ႇတႃႇဢၼ်ၵဝ်ႇၶဝ်မႃးလူႇဝႆႉၼႆၵေႃႈ ႁဝ်းၵေႃႈတေလႆႈတီႉလႄႈ တေလႆႈၵဵပ်းလႄႈ ပေႃးပွၵ်ႈတေမႃးၼႆၵေႃႈ ႁဝ်းၵေႃႈတေလႆႈဢဝ်ၸႅၵ်ႇပၼ်တၵႃႇ ပေႃးတၵႃႇၶဝ်ၶႂ်ႈထွမ်ႇၼႆၵေႃႈ တေသႂ်ႇမႅမ်ႇဝႆႉ ပေႃးမီးမႅမ်ႇၼႆၵေႃႈ ဢဝ်မႃးဝႆႉၵေႃႈ ႁဝ်းၵေႃႈတေႁဵတ်းပၼ်ၵႂႃႇ။ ၵွပ်ႈပိူဝ်ႈၼၼ်လႄႈၵေႃႈ ယႃႇပေၶၢၼ်ႉထွမ်ႇၵေႃႈယဝ်ႉ ၶၢၼ်ႉၵေႃႈ ပေႃးထိုင်မႃး 10 ဝၼ်းၼၼ်ႉၼႃႇၼေႃႈ ထွမ်ႇၵေႃႈ ၵႃႈလႆႈထွမ်ႇ ၸၢင်ႈႁဵတ်းတီႈႁိုဝ်လူး။ ပိူၼ်ႈႁွင်ႉဝႃႈ ၼႂ်းထမ်ႇမပတၼၼ်ႉ ၽြႃးပဵၼ်ၸဝ်ႈႁေႃးဝႆႉမီးၼႃႇ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ၊ သပ်ႉပရသင်ႇ ထမ်ႇမရသင်ႇ ၸိၼႃႇတိ၊ သပ်ႉပရတိင်ႇ ထမ်ႇမရတိင်ႇ ၸိၼႃႇတိ၊ သပ်ႉပတၼ်ႇႁႃႇ ၶႃႇယေႃးၵေႃး ဢိတိၼၼ်ႉ မိူၼ်ၼင်ႇ သပ်ႉပ လူႇတင်းတၢၼ်း တင်းမူတ်းတင်းသဵင်ႈၼၼ်ႉ ဢၼ်ၶိုတ်းလိူဝ်သေ ဢၼ်လူႇတြႃးၼႆႉ မၼ်းဢမ်ႇမီးဝႃႈ။ မၼ်းမႅၼ်ႈလွၼ်ႉတွၼ်းၵႄႈၼႃႇဝႃႈ ႁဝ်းလူႇသင်ၵေႃႈ ဢမ်ႇၶိုတ်းဢၼ်ႁဝ်းလႆႈလူႇတြႃးဝႃႈ။ ၵွပ်ႈပိူဝ်ႈၼၼ်ၼႆ ၵူၼ်းႁေႃးၼႆႉၵေႃႈ ယုမ်ႇယမ်မိူၼ်ၸိူင်ႉၼၼ်လႄႈ သူတွင်းမုင်ႈမွင်း ၼႂ်းၽဝၸၢတ်ႈပၢၼ်ၼႆႉၼႆ ယႃႇပေလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆထႅင်ႈ ယႃႇပေလႆႈတႄႇပတိသၼ်ႇထေႇထႅင်ႈ လွင်ႈဢၼ်ၽွၼ်းလီၵုသူဝ်ႇ ဢၵျူဝ်းတီႈလႆႈႁဵတ်းၼႆႉၼႆၵေႃႈ ႁိုဝ်ပေႃးပဵၼ်ၸၢတ်ႈသုတ်းၸၢတ်ႈသဵင်ႈၵႂႃႇ ယႃႇပေလႆႈမႃးၵိူတ်ႇမႃးတၢႆထႅင်ႈယဝ်ႉ။ မီးလွင်ႈတၢင်းသူတွင်းမုင်ႈမွင်းတီႈၼႆႈၵူၺ်းၼင်ႇၵဝ်ႇ ႁိုဝ်လႆႈပူၼ်ႉတုၵ်ႉၶ လႆႈထိုင်သုၶတီႈၵတ်းယဵၼ် ႁႄႉၵမ်းၼႆႉၵေႃႈ ၵွပ်ႈပိူဝ်ႈဢၼ်ႁဝ်းလႆႈလူႇထမ်ႇမတႃႇၼၼႆႉ မၼ်းမျၢတ်ႈၼႃႇဝႃႈ။ ယိူင်းဢၢၼ်းထိုင် ၽူႈဢၼ်ပိူၼ်ႈၶႆႈသူင် ၸၢင်ႉတိုဝ်းၵမ်တြႃးၼႆႉ ၵွပ်ႈပိူဝ်ႈၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ မၼ်းပဵၼ်ၵၢပ်ႈဢိၼ်ႇထႃႇၼႅတ်ႉ မၼ်းပဵၼ်ၵၢပ်ႈသူဝ်ႇသျႄႇမီႇတီႇယႃႇလႄႈ ပိူၼ်ႈယူႇၵႆၵႆ ယူႇဝၢၼ်ႈၼႆႉမိူင်းၼႃႈၼႆႉၵေႃႈ ပိူၼ်ႈလႆႈထွမ်ႇ၊ မၢင်ၵေႃႉၵေႃႈ ပိူၼ်ႈယူႇမိူင်းထႆးၼႆႉၵေႃႈ ပိူၼ်ႈၵေႃႈထွမ်ႇ ၵေႃႈပိူၼ်ႈၵေႃႈၶဝ်ႈၸႂ်ၵေႃႈမီးၼမ်။ ဢၼ်ၸႃႉပဵၼ်တႆးႁဝ်း ထႆးၶဝ်တႄႉၵေႃႈ တၵႃႇထႆးၶဝ် ဢၼ်တီႈပဵၼ်သၢႆဢၼတ်ႉတႁဝ်းၼႆႉၵေႃႈ တီႈဢၼ်ယူႇၼႂ်းမိူင်းထႆး ဢၼ်တီႈပဵၼ်လုၵ်ႈၼွင်ႉတပႄး ပူၵ်းပုၼ်ႈထီႇႁဝ်းၼၼ်ႉၵေႃႈ မီးၼမ် တင်းၼၶွၼ်းသဝၼ်ၼႆႉ ၸဵင်းမႆႇၼႆႉ ဢၼ်တီႈတႆးႁဝ်းၵႂႃႇတူၵ်းယူႇၼႂ်းမိူင်းထႆးၵေႃႈ မီးၼမ်။ ပိူၼ်ႈၵေႃႈသူင်ဝႆႉလႄႈ လႆႈထွမ်ႇတြႃးၼႆႉၵေႃႈ ပဵၼ်တီႈဢၼ်ၶဝ်ႈဢူၵ်းၶဝ်ႈၸႂ်တႄႉတႄႉ။ တၢင်းမႄႈႁွင်ႈသွၼ် တၢင်းပၢင်မၢၵ်ႇၽႃႈ ၸိူဝ်းၼႆႉၵေႃႈ ပီႈၼွင်ႉတႆးႁဝ်း မိူဝ်းယူႇၼမ်။ ၵူၺ်းဝႃႈ တၵႃႇထႆးၶဝ်တႄႉၵေႃႈ တုၵ်းယွၼ်းမႃးဝႃႈ ႁႂ်ႈၸဝ်ႈႁေႃးတြႃးထႆးပၼ်ၽွင်ႈၼႆၵေႃႈ တုၵ်းယွၼ်းမႃးယူႇ။ ၵူၺ်းၵႃႈ မၼ်းဢမ်ႇမီးၵူၼ်းထႆးၼႆၵေႃႈ ႁဝ်းၵေႃႈဢမ်ႇၸၢင်ႈၵႂႃႇႁေႃးၼႄၵူၼ်းထႆးၼင်ႇၵဝ်ႇယူႇလႆႈလႄႈ တြႃးၼႆႉ ဢၼ်တီႈဢၼ်ႁေႃးၵႂၢမ်းထႆးဝႆႉၼႆႉ မၼ်းမီးယူႇ မိူဝ်ႈပူၼ်ႉမႃးၼႆႉ မၼ်းမီးသွင်ပုၵ်ႈဢႃႉ။ မိူဝ်ႈတူဝ်ထူပ်းဝႆႉလႄႈ ဢၼ်ၼၼ်ႉၵေႃႈ ပိၼ်ႇဝႆႉပဵၼ်ၵႂၢမ်းထႆး။ ၵမ်းၼႆႉ မိူဝ်ႈဝၼ်းထီႉ 31 တီႈ မိူဝ်ႈပူၼ်ႉမႃး 2-3 ပီၼၼ်ႉၼႆၵေႃႈ ၼၼ်ႉၵေႃႈလႆႈႁေႃး လွင်ႈၵပ်းၵၢႆႇလူၺ်ႈ လွင်ႈဢၼ်ႁဝ်းႁူမ်ၸူမ်းႁပ်ႉတွၼ်ႈပီမႂ်ႇၼၼ်ႉ ဢၼ်ၼၼ်ႉၵေႃႈလႆႈႁေႃးဝႆႉ ထိုင်ႁေႃးယဝ်ႉ မွၵ်ႈၵၼ် 1 ၸူဝ်ႈမူင်းပၢႆၸိူင်ႉၼႆယဝ်ႉ။ ယဝ်ႉၵေႃႈ သမ်ႉလႆႈယိၼ်းၶၢဝ်ႇ ပဝုၼ်ႇထီးႁဝ်း လႆႈၶဝ်ႈသူၼ်မႁႃၶမ်းၵႂႃႇ ၶဝ်ႈပဵၼ်ဢၼုပတိသေႇသၼိပ်ႉပၢၼ်ႇ လႃႉၶၼ်ႇထႃႇပႅတ်ႈယဝ်ႉလႄႈ ဢၼ်ၼၼ်ႉၵေႃႈလႆႈႁေႃးဝႆႉ မီးပုၵ်ႈၼိုင်ႈၵူၺ်း။ ဢၼ်လႆႈႁေႃးၽႃႇသႃႇထႆးဝႆႉၵေႃႈ မီးသွင်ပုၵ်ႈၵူၺ်း။ ၼႂ်းပွၵ်ႈၵမ်းၼႆႉတႄႉၵေႃႈ ပွင်ႇဝႃႈ ထူးသၢၼ်းဝႆႉၼင်ႇၵဝ်ႇ ပဵၼ်ဢၼ်လၢၵ်ႇလၢႆးဝႆႉၼင်ႇၵဝ်ႇ။ ယူႇၸွမ်းၵၼ်ၵေႃႉတီႈၵေႃႉတၢင်းၼႆႉ ၵေႃႈဢမ်ႇယၢမ်ႈႁဵတ်းၵၼ်မႃး ပီႈၼွင်ႉထႆးႁဝ်းၶဝ် လုၵ်ႉတီႈၽိတ်ႉသဝုၼ်းမႃး လုၵ်ႉတီႈဢုလွၼ်း လုၵ်ႉတီႈၸင်ႇဝတ်ႇလိူၺ်းမႃး ယဝ်ႉၵေႃႈ လုၵ်ႉတီႈသိင်သုၶူဝ်ထႆးၼၼ်ႉၼႃႇ။ ဢၼ်ၼႆႉၵေႃႈ မႃးၵေႃႉဢမ်ႇၽိူဝ်း ၵေႃႉၸင်ႇဝတ်ႇဢႃႉ မႃးၺႃးမႃးထူပ်းၵၼ် ဢဝ်ၵေႃႈဢမ်ႇတွၼ်ႈလႆႈထူပ်းလႆႈၺႃးၵၼ်ၼႆပွၵ်ႈ။ ဢၼ်ၼႆႉမၼ်းၸုင်ၸၼ်ၵၼ်မႃး ႁဝ်းၵေႃႈတေလႆႈမီးၼမ်ႉယၢပ်ႇ ယၢမ်ႈပဵၼ်ပီႈပဵၼ်ၼွင်ႉၵၼ်မႃးၼၼ်ႉၼႃႇၼေႃႈ တီႈတႄႉတႄႉ။ ပိူၼ်ႈမႃးဝႅင်ႇႁူဝ်ႉဝႅင်ႇၵၼ်ႈၵၼ်ၼႃႇ ဝႃႈပဵၼ်ထႆးဝႃႈ ဝႃႈပဵၼ်တႆးဝႃႈ ဝႃႈပဵၼ်မၢၼ်ႈဝႃႈ။ ၵွပ်ႈပိူဝ်ႈတႆးႁဝ်းၼႆႉ ပေႃးၵႂႃႇယူႇတီႈလႂ်ၼႆႉ မၼ်းယဵၼ်းဝႆးၼႃႇ တႆးၼႆႉ။ ပေႃးၵႂႃႇယူႇမိူင်းထႆးၵေႃႈ ပဵၼ်ထႆးပႅတ်ႈဢႃႈ။ ယူႇလၢႆပေႃႈဝုၼ်ႁေႃးဝႆႉ တြႃးၼႆႉ မၼ်းမီးဢၼ်ၼႃႇ တႆးဝႃႈ ယူႇမိူင်းထႆးဝႃႈ ႁိုင်ၵႂႃႇႁိုင်မႃးၼႆႉ တႆးယဵၼ်းပဵၼ်ထႆးပႅတ်ႈယဝ်ႉဝႃႈ။ တႆးယူႇမိူင်းမၢၼ်ႈၼႆႉ ႁိုင်ၵႂႃႇႁိုင်မႃး လၢတ်ႈၵႂၢမ်းမၢၼ်ႈတိၵ်းတိၵ်းၵေႃႈ တႆးပဵၼ်မၢၼ်ႈပႅတ်ႈယဝ်ႉဝႃႈ။ တႆးယူႇၼႂ်းမိူင်းၶႄႇ လၢတ်ႈၵႂၢမ်းၶႄႇတိၵ်းတိၵ်းၵေႃႈ ႁဵတ်းၵႂႃႇႁဵတ်းမႃး ပဵၼ်တႆးၶႄႇပႅတ်ႈဝႃႈ။ တီႈတႄႉၼႆႉ ဢၼ်ႁဝ်းပဵၼ်ထႆးဝႃႈ ပဵၼ်လၢဝ်းဝႃႈ ထႆးလႄႈသင် လၢဝ်းလႄႈသင် ၼႂ်းဝႅတ်ႉၼၢမ်းၵေႃႈ ယင်းမီး တႆးလမ် မၼ်းဝႃႈၼၼ်။ ၼႂ်းမိူင်းဢႃႇသမ်ႇၼၼ်ႉၵေႃႈ ပဵၼ်တႆးဢႃႈ ၼၼ်ႉၵေႃႈမီး။ တႆးၼႆႉ မၼ်းမီးပေႃးၸွတ်ႇပေႃးၸႄးမူတ်းဢိူဝ်ႈ။ ၸိူဝ်ႉၶိူဝ်းတႆးႁဝ်းၼႆႉ မၼ်းၼမ်ၼႃႇ။ မၼ်းမီးၼႂ်းသၢႆမၢႆၵူၼ်း ၼႂ်းယူႇ 7000 လၢၼ်ႉပၢႆၼႆႉ ၼႂ်းၵမ်ႇၽႃႇလူင်ႁူၺ်ႇၼႆႉၼႆႉ ဢၼ်ပဵၼ်ၶိူဝ်းတႆးႁဝ်းတႄႉတႄႉၼႆႉ မီးယူႇ 1000 လၢၼ်ႉပၢႆဝႃႈ။ တႆးႁဝ်းၼႆႉၵေႃႈ မၼ်းယႂ်ႇမၼ်းၵႂၢင်ႈၼင်ႇၵဝ်ႇ။ ႁဝ်းၵေႃႈပွင်ႇၵၼ်ၼၼ်ႉၼႆႉ ထႆးဢီႇသၢၼ်ၼႆႉၵေႃႈ ၶဝ်ၵေႃႈပဵၼ်ထႆးၼႃႇ ပဵၼ်ထႆးလၢဝ်းၼၼ်ႉၼႃႇ ၵႂၢမ်းမၼ်းၵေႃႈပွင်ႇၵၼ်ၼင်ႇၵဝ်ႇ။ မိူၼ်ၼင်ႇၶဝ်ဝႃႈ ပီၵိူတ်ႇၼၼ်ႉၼႃႇ မၼ်းပွင်ႇတင်းၽၢႆႇမိူင်းႁဝ်း တင်းပွတ်းဢွၵ်ႇၼႆႉၵမ်းလဵဝ်ဢႃႈ။ ဢၼ်ပိူၼ်ႈႁွင်ႉဝႃႈ ၸႂ်ပဝ်ႈ ယီႈမဝ်ႈ သီသႂ် သငႃႉ မျၢတ်ႈ သၼ်လွဝ်ႈ သဵတ်ႈၵႆႉၼၼ်ႉ ဢီႇသၢၼ်ၶဝ်ႁူႉလီဢၼ်ၼၼ်ႉ။ ၸႂ်ၵေႃႈပဵၼ်ၼူ ပဝ်ႈၵေႃႈပဵၼ်ဝူဝ်းၼၼ်ႉၼႃႇ။ ၸႂ်ပဝ်ႈယီႈၼၼ်ႉၼႃႇ ယီႈၵေႃႈပဵၼ်သိူဝ် မဝ်ႈၵေႃႈပဵၼ်ၵတၢႆႇ သီၵေႃႈပဵၼ်ၼၵႃးၼၼ်ႉၼႃႇ သႂ်ၵေႃႈပဵၼ်ငူး ငူးယႂ်ႇ ၶဝ်ဝႃႈ ငူးယႂ်ႇငူးလဵၵ်ႉၼၼ်ႉ သငႃႉၼႆႉၵေႃႈပဵၼ်မႃႉ မျၢတ်ႈၼႆႉၵေႃႈပဵၼ်ပႄႉ သၼ်ၼႆႉၵေႃႈပဵၼ်ဝွၵ်ႇပဵၼ်လိင်း လဝ်ႉၼႆႉပဵၼ်ၵႆႇ သႅတ်ႈၼႆႉၵေႃႈပဵၼ်မႃ ၵႆႉၼႆႉၵေႃႈပဵၼ်ၸၢင်ႉၼႃႇ။ ဢီႇသၢၼ်ၵေႃႈ ၶဝ်မီး ၶဝ်ဝႃႈၸိူင်ႉၼၼ်ၼႃႇ ၸႂ်ပဝ်ႈယီႈမဝ်ႈ သီသႂ် သငႃႉ မျၢတ်ႈ သၼ်လွဝ်ႈ သဵတ်ႈၵႆႉၼႃႇ။ ပေႃးထႆးၼႆႉၵေႃႈ ပီၸေႃး ပီသလူ ပီၶၢၼ် ပီမဝ်ႈ ပီသီ ယဝ်ႉၵေႃႈ ပီမဝ်ႈ ပီထေႃႇၼၼ်ႉၼႃႇ မလူင် မသဵင် မလူင် မသဵင် ပဵၼ်ပီငူးၼၼ်ႉၼႃႇ။ ယဝ်ႉၵေႃႈ ပေႃးၶႂ်ႈလိုမ်းဢႃႈၼႃႇ ထႆးၼႆႉၵေႃႈ ဢၼ်ၼႆႉၵေႃႈ ပဵၼ်ထႅင်ႈဢၼ်ၼိုင်ႈၼၼ်ႉၵႃႈ ႁဝ်းဝႃႈ ဢၢႆႈၸွင်ႇဝႃႈၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈတႆးၼၼ်ႉၼႃႇ ယူႇႁိုင်ၵႂႃႇႁိုင်မႃးၵေႃႈ ယဵၼ်းပဵၼ်ပိူၼ်ႈၼၼ်ႉၼႃႇ။ တီႈတႄႉမၼ်းၵေႃႈ ပဵၼ်တႆးဢၼ်ၼိုင်ႈဢၼ်လဵဝ်ၵၼ်ၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼႂ်းပၢင်တြႃးႁဝ်းၵမ်းၼႆႉၼႆႉၵေႃႈ တြႃးထႆးႁဝ်းၼႆႉၵေႃႈ ႁဝ်းၵေႃႈလႆႈႁေႃးဝႆႉ မီးဢၢၼ်ႇႁူဝ် 10 ႁူဝ်မၼ်း တၵႃႇထႆးၶဝ်ၵေႃႈ တုၵ်းယွၼ်းမႃးလၢႆပီယဝ်ႉဢႃႈ။ ၶဝ်ၵေႃႈဝႃႈ ႁေႃးတြႃးထႆးပၼ်ၽွင်ႈၼႆၵေႃႈ ၵွပ်ႈပိူဝ်ႈလုၵ်ႈၼွင်ႉတပႄး သၢႆဢၼတ်ႉတ တီႈဢၼ်ယူႇၼႂ်းမိူင်းထႆးၼႆႉၵေႃႈ ပေႃးၶႂ်ႈၸွတ်ႇၼင်ႇၵဝ်ႇ တီႈပေႃႈဝုၼ်ႁဝ်း လႆႈၵႂႃႇမၵ်းမၼ်ႈတႄႇဝႆႉၼၼ်ႉ မီးပဵၼ် 10 ပၢႆၼင်ႇၵဝ်ႇ။ ၵူၺ်းၵႃႈ မၼ်းမီးယူႇၸိူင်ႉၼၼ်သေတႃႉၼႆၵေႃႈ ဢၼ်ၵူၼ်းတီႈႁတ်းၶဝ်ႈမႃးႁေႃးတြႃးလႄႈ ၵပ်းၵၢႆႇလူၺ်ႈလွင်ႈဢၼတ်ႉတ တၢမ်သဵၼ်ႈတၢင်းပေႃႈဝုၼ်ၼႆႉ မၼ်းပႆႇမီးၽႂ်ႁေႃးလႆႈတႄႉတႄႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးပီၼႃႈထႃႈဢွၼ်မႃးတႄႉ ႁဝ်းၵေႃႈဢမ်ႇၸၢင်ႈဝႃႈ ၼႂ်းလုၵ်ႈၼွင်ႉတပႄး တီႈပဵၼ်လုၵ်ႈၼွင်ႉတပႄးၸဝ်ႈပူႇထီးႁဝ်းၼႆႉ ႁဝ်းတေလႆႈမႃးၸူးၵၼ်ၼႆလႄႈ တေလႆႈဢဝ်ၽၢႆႇ ဢၼ်ထမ်ႇမၵတိၵ ဢၼ်မေႃႁေႃးတြႃးၼႆႉၵေႃႈ ပေႃးမၼ်းသၢင်ႇထုၵ်ႇမႃးၼႆ တီႈယူႇတီႈသဝ်းႁဝ်းမီးမႃးယဝ်ႉၼႆၵေႃႈ ႁဝ်းၵေႃႈတေလႆႈမႃးၸူးၵၼ်ၼႃႇ။ တီႈပဵၼ်လုၵ်ႈၼွင်ႉတပႄး တီႈဢၼ်ယူႇၼႂ်းမိူင်းၼွၵ်ႈ ယူႇၼႂ်းမိူင်းဢိင်းၵလၢၼ်း လႄႈသင် ယူႇၼႂ်းမိူင်းထႆးၼၼ်ႉလႄႈသင်ၼႆၵေႃႈ တီႈဢၼ်ပိူၼ်ႈၸူပ်းပယူၵ်ႇ ၵဝ်ႈ ၽၢႆႇပရိယတ်ႉၵေႃႈတဵမ်ထူၼ်ႈ ၽၢႆႇပတိပတ်ႉၵေႃႈႁဵတ်းတႄႉၼႆလႄႈ ၽၢႆႇဢိင်းၵလဵတ်ႈၼႆၵေႃႈ ပိူၼ်ႈမေႃၼႆၵေႃႈ ၵွပ်ႈပိူဝ်ႈၼၼ် ႁဝ်းတေလႆႈမႃးၸူးၵၼ်ထႅင်ႈၵမ်းၼိုင်ႈ။ ပေႃးထိုင်ပီၼႃႈ ပီၼႆႉမႃး ႁဝ်းၵေႃႈဢမ်ႇၸၢင်ႈဝႃႈ ဢၼ်ၼႆႉၵေႃႈ မၼ်းဢမ်ႇၸၢင်ႈဝႃႈလႆႈၼင်ႇၵဝ်ႇ။ ပေႃးယဝ်ႉၼႆမႃးၼႆၵေႃႈ ႁဝ်းၵေႃႈတေလႆႈမႃးၸူး မၼ်းပဵၼ်သုၼ်ၵၢင် မၼ်းတိတ်းၼႄၸပ်းၼႂ်းမိူင်းတႃႈၶီႈလဵၵ်းလႄႈ မိူင်းထႆးၼႆႉ မၼ်းၶဝ်ႈၵႂႃႇႁႃၵၼ်ငၢႆႈယူႇ။ မၼ်းတေလႆႈၶဝ်ႈႁႃၵၼ်ၼၼ်ႉၼႃႇ။ ဢၼ်ၸႃႉပဵၼ်လုၵ်ႈၼွင်ႉတပႄးပေႃႈဝုၼ်တႄႉတႄႉ ဢၼ်ယၢင်ႈၸွမ်းသဵၼ်ႈတၢင်းပေႃႈဝုၼ်တႄႉတႄႉ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈထူပ်းၵၼ်ဝၼ်းၼိုင်ႈၸဝ်ႉၸဝ်ႉ။ ၵွပ်ႈပိူဝ်ႈၼၼ် ႁၼ်ဢၵျူဝ်းၽွၼ်းလီၸိူင်ႉၼႆၼႆၵေႃႈ ၸင်ႇတေလႆႈႁေႃး ၵႂၢမ်းထႆးၼၼ်ႉ တၵႃႇတႆးႁဝ်း တၵႃႇလိုဝ်ႉႁဝ်း တၵႃႇၶိုၼ်ႁဝ်း ၼႆၵေႃႈ ၵေႃႉလႂ်ၵေႃႈပွင်ႇမႃးလူး ၵႂၢမ်းထႆးၼႆႉ ႁဝ်းယူႇၸမ်မိူင်းထႆးၼၼ်ႉၼေႃႈ။ ႁဝ်းယင်းမေႃလၢတ်ႈထႅင်ႈၵွၼ်ႇၼႃႇ။ ပေႃးႁႂ်ႈပီႈၼွင်ႉထႆးၶဝ်မႃးလၢတ်ႈၵႂၢမ်းႁဝ်း ၶဝ်ဢမ်ႇမေႃၼၼ်ႉ၊ ၶဝ်လၢတ်ႈၵႂၢမ်းတႆးႁဝ်း ၶဝ်ဢမ်ႇမေႃ။ ႁဝ်းလႆႈမေႃၵႂၢမ်းၶဝ် ၶဝ်ဢမ်ႇမေႃၵႂၢမ်းႁဝ်း။ ၵႂၢမ်းဢီႇသၢၼ်ၼႆႉ မၼ်းလၢတ်ႈငၢႆႈၵွၼ်ႇၼႃႇ၊ ပေႃးႁဝ်းၵႂႃႇယူႇမွၵ်ႈၵမ်းၵေႃႈ ႁဝ်းၵေႃႈတေမေႃၵႂၢမ်းဢီႇသၢၼ်ၵေႃႈ။ မၼ်းၵေႃႈမိူၼ်ၵႂၢမ်းတႆးႁဝ်းၼၼ်ႉၼႃႇ ၵႂၢမ်းဢီသၢၼ်ၵေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၸင်ႇတေႁေႃးတြႃးလၢႆၽႃႇသႃႇၼၼ်ႉၼႃႇၼေႃႈ လၢႆ ၽၢၵ်ႇၵၢင် ၽႃႇသႃႇၶိုၼ်ၼႆႉ ပီႈၼွင်ႉထႆးၶဝ် ၶဝ်ဢမ်ႇပႆႇယၢမ်ႈယိၼ်းၼႆ ပွၵ်ႈၼၼ်ႉ ၵႂၢမ်းၶိုၼ် တြႃးၶိုၼ်ၼႆႉ ပဵၼ်ၸိူင်ႉၶဝ်ၵေႃႈ ဢမ်ႇပႆႇယၢမ်ႈယိၼ်းၼႃႇ၊ တႆးပဵၼ်ၸိူင်ႉၼႆ ၶဝ်လႆႈထွမ်ႇယိၼ်း ၶဝ်ၵေႃႈ ဢမ်ႇပႆႇယၢမ်ႈယိၼ်း။ ၵႂၢမ်းလိုဝ်ႉပဵၼ်ၸိူင်ႉႁိုဝ်ၼႆ ၵွပ်ႈပိူဝ်ႈတႆးႁဝ်းၼႆႉ ၶိူဝ်းမၼ်းၼမ်ၼႃႇလႄႈ မၼ်းမီးပဵၼ်လၢႆသိပ်း မီးပဵၼ် 30 ပၢႆ ၵေႃႈဝႃႈ 20 ပၢႆ 30 ၸိူင်ႉၼႆ။ ၵူၺ်းၵႃႈ ၵိၼ်ၶဝ်ႈမိူၼ်ၵၼ် ၵိၼ်ၼမ်ႉမိူၼ်ၵၼ် ၼွၼ်းမိူၼ်ၵၼ် ၵႂႃႇမိူၼ်ၵၼ်ၼၼ်ႉၼႃႇ၊ တၢင်းလၢတ်ႈတၢင်းၸႃၵေႃႈ မိူၼ်ၵၼ်ၼႃႇ၊ ၵိၼ်ၶဝ်ႈ ၵိၼ်ၼမ်ႉ ၼွၼ်း ၸိူင်ႉၼႆၵေႃႈ ၵႂၢမ်းမၼ်းၵေႃႈ ၶႂ်ႈမိူၼ်ၵၼ် မၼ်းပိူင်ႈၵၼ်ၵႃႈႁိုဝ်။ ၵူၺ်းၵႃႈ လမ်ႇမၼ်းလႄႈသင် သဵင်မၼ်းလႄႈသင်ၼႆႉ မၼ်းပိူင်ႈၵႂႃႇၸိူင်ႉၼၼ်ၵူၺ်းၵႃႈ၊ မၼ်းယူႇၸွမ်းမၼ်းလႆႈၼႆၵေႃႈ မၼ်းပဵၼ်ဢၼ်ၼၼ်ႉၵႂႃႇ။ မိူဝ်ႈၵူႈပွၵ်ႈၼႆႉၼႆႉ မိူဝ်ႈလဵဝ်ၼႆႉ ၶဝ်ႁွင်ႉဝႃႈ သုၶူဝ်ထႆးၼၼ်ႉၼႃႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁွင်ႉဝႃႈ သိင်ၶိူဝ်းတႆး ဝႃႈၼၼ်။ သိင်ၶိူဝ်းတႆးၼႆႉၼႃႇ ပေႃးၵႂၢမ်းမိူဝ်ႈၵွၼ်ႇတႄႉတႄႉၼႆႉ ပိူၼ်ႈႁွင်ႉသုၶူဝ်ထႆး ပိူၼ်ႈႁွင်ႉသိင်ၶိူဝ်းတႆးဝႃႈ။ ၸဝ်ႈ ပေႃႈၶုၼ်ရၢမ်းၶမ်းႁႅင်ၼႆႉၼႃႇ တီႈတႄႉမၼ်းၸႂ်ႈဝႃႈ ပေႃႈၶုၼ် လၢမ်းၵၢမ်ႇႁႅင်းဝႃႈၼၼ်။ မၼ်းပဵၼ်ပူႇလၢမ်း မၼ်းပဵၼ်ၵူၼ်းယူဝ်းယူဝ်း မၼ်းလႆႈၶတ်းၸႂ် ဢဝ်ဝၢၼ်ႈဢဝ်မိူင်းဢႃႈလႄႈ ၵၢမ်ႇမၼ်းႁႅင်းပူၼ်ႉတီႈ ပေႃးလႆႈပဵၼ်ၶုၼ်ၼၼ်ႉၼႃႇ။ ပူႇလၢမ်းပဵၼ်ၶုၼ်ၼႆႉ မၼ်းငၢႆႈငၢႆႈလူး။ ပိူၼ်ႈႁွင်ႉဝႃႈ ပူႇလၢမ်းၵၢမ်ႇႁႅင်းဝႃႈ။ ၵူၺ်းၵႃႈ ၵႂၢမ်းထႆးၶဝ်သမ်ႉဝႃႈ ပေႃႈၶုၼ်လၢမ်းၶမ်းႁႅင်ၼၼ်ႉၼႃႇ။ တီႈတႄႉမၼ်းပဵၼ်ပူႇလၢမ်းၵၢမ်ႇႁႅင်းဝႃႈၼၼ် ပေႃးပွင်ႇၵႂၢမ်းတႆးႁဝ်းတႄႉတႄႉ မၼ်းၶဝ်ပိၼ်ႇၵႂႃႇပိၼ်ႇမႃးၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵႂႃႇ ႁဝ်းဝႃႈ တီႈၼႂ်းပပ်ႉ ပေႃႈဝုၼ်ႇထီးႁဝ်းၶဵၼ်ဝႆႉမီးယူႇၼၼ်ႉ။ ၵပ်းၵၢႆႇလူၺ်ႈလွင်ႈ ၸဵင်း ၸဵင်းၼႆႉ မၼ်းဢမ်ႇၸႂ်ႈပဵၼ်ၸဵင်းဝႃႈ မၼ်းပဵၼ်ၵဵင်ဝႃႈ ၵဵင်မႂ်ႇ ၵဵင်ႁၢႆ ၵဵင်တူင်ႉ ၵဵင်တုင်ၼႆႉ ပွင်ႇဝႃႈ ၵဵင်တူင်ႉဝႃႈ ၵဵင်ၶမ်းဝႃႈ ၵဵင်ႁၢႆ ၵဵင်ႁၢႆၼႆႉ ပိူၼ်ႈႁွင်ႉဝႃႈ ၵဵင်ႁၢႆဝႃႈ ၵဵင်ဢၼ်ပိူၼ်ႈယိင်းၼၼ်ႉၼႃႇ ႁၢႆၼႆႉ ႁွင်ႉဝႃႈ ၵဵင်ႁၢႆဝႃႈၼၼ်။ ၼႂ်းပပ်ႉလိၵ်ႈပေႃႈဝုၼ်ႇႁဝ်းမီးဝႆႉယူႇ။ ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ယႃႇပေဝႃႈ ၸၢတ်ႈလင်ပၢၼ်ၵွၼ်ႇတိူဝ်ႉ ဢၼ်ႁဝ်းယၢမ်ႈပဵၼ်ပီႈပဵၼ်ၼွင်ႉမႃးၼၼ်ႉ တွၼ်ႈၼၼ်ႉ ၼႂ်းၽဝၸၢတ်ႈပၢၼ်ၼႆႉၵေႃႈ ၵမ်းၵေႃႈ မၼ်းမိူၼ်ၵၼ်ၼႃႇ။ ၸွင်ႇဝႃႈ မၼ်းပဵၼ်ၸိူင်ႉၼၼ်ၼႆလႄႈ ႁဝ်းၵေႃႈတေလႆႈႁေႃး ဝၼ်းၼႂ်းပၢင်တြႃး ပွၵ်ႈၵမ်းထူၼ်ႈ 13 ႁဝ်းၼႆႉၼႆၵေႃႈ ၵေႃႈႁဝ်းလႆႈႁေႃးလၢႆၽႃႇသႃႇ ထႆးလႄႈသင် မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ တႆးလႄႈသင် မိူင်းၼိူဝ် လိုဝ်ႉ ၶိုၼ် ၼႆၵေႃႈ ႁဝ်းၵေႃႈလႆႈႁေႃးမၢၼ်ႈဢီႈဢီႈတႄႉ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းဝၼ်းမိူဝ်ႈၼႆႉၼႆၵေႃႈ မိူၼ်ႁဝ်းဝႃႈၼၼ်ႉၼႃႇ ပဵၼ်ၶမ်ႈၶိုၼ်း ၵမ်းလိုၼ်းသုတ်း ယဝ်ႉၵေႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ ၼႆႉ ဢၼ်လႆႈလူႇတၢၼ်း သပ်ႉပလူႇ တင်းမူတ်းတင်းသဵင်ႈၼႆႉ ဢမ်ႇၶိုတ်းဢၼ်လႆႈလူႇတြႃးၼၼ်ႉၼႃႇ။ သပ်ႉပရသင်ႇ ထမ်ႇမရသင်ႇ ၸိၼႃႇတိ ၼႆႉ ဢရသႃႇ ဢၼ်တေၶႅမ်ႉလိူဝ်ပိူၼ်ႈၼၼ်ႉ ဢၼ်လႆႈမႃးၸိမ်းတူၺ်း ဢရသႃႇတြႃးၼႆႉ မၼ်းမီး မိူၼ်ႁဝ်းပျေႃႇၸွမ်း ဢရသႃႇတြႃးမိူဝ်ႈလဵဝ်ၼႃႇ။ မိူဝ်ႈၸဝ်ႉထၢမ်တၵႃႇၶဝ် တီႈၵႃႈၼႆႉယဝ်ႉ ပေႃးပွၵ်ႈတီႈမႃးၼႆႉ ဢမ်ႇၵႃႈၼႆႉ ၸဵပ်းၵေႃႈၸဵပ်းႁူဝ်သႄႈ ၵူၺ်းၵႃႈ ၵေႃႈသမ်ႉၸူမ်းၸဵပ်းႁူဝ်သႄႈၼႆဝႃႈ။ မၼ်းသမ်ႉၸဵပ်းထိုင်ဝၼ်းၼိုင်ႈၶိုၼ်းၼင်ႇၵဝ်ႇလူးၼေႃႈ၊ မၼ်းၸဵပ်းမိူဝ်ႈႁဝ်းၼင်ႈၵူၺ်းၼႃႇ။ ပေႃးႁဝ်းပေႃးၵေႃႈသမ်ႉၸဵပ်းၼင်ႇၵဝ်ႇ မၼ်းပဵၼ်တြႃးၼႃႇ။ ဢၼ်ၼႆႉ ၸူမ်းၸွမ်းတြႃးၼႆႉ မၼ်းပျေႃႇၼႃႇဝႃႈ၊ မၼ်းမီးဢရသႃႇလႂ်မႃးတႅၵ်ႈဝႃႈၼႆ ႁဝ်းၸူမ်းၸွမ်းတြႃးၼႆႉ။ ပေႃးဝႃႈ ပွၵ်ႈၵႂႃႇႁိူၼ်းၼႆႉ ၵေႃႉလႂ်ၵေႃႉၼၼ်ႉၵေႃႈ လူဝ်ႇႁႃၵိၼ်ၸဝ်ႉၵိၼ်ၶမ်ႈ လူဝ်ႇႁဵတ်းတၢင်းၵႃႉတၢင်းၶၢႆ လူဝ်ႇၶဝ်ႈၵၢတ်ႇၶဝ်ႈလီ လူဝ်ႇဢုပ်ႇလူဝ်ႇလၢတ်ႈ ပေႃးဢမ်ႇပႅတ်ႉၵေႃႈ သမ်ႉဢမ်ႇလႆႈၼႃႇ၊ ပေႃးသိုဝ်ႉယူဝ်းၵေႃႈ သမ်ႉၶႃႉၶၢႆဢမ်ႇလႆႈလူး။ ၵွပ်ႈပိူဝ်ႈၼၼ်ၼႆႉ ပေႃးပွၵ်ႈမိူဝ်း ၵိလေႇသႃႇၼႆႉ မၼ်းၼမ်ၶိုၼ်ႈၶိုၼ်ႈဢႃႈ။ ဢၼ်ႁဝ်းမႃးယူႇမိူဝ်ႈၽွင်းယၢမ်းလဵဝ်ၼႆႉ 10 ဝၼ်း 11 ဝၼ်းၼႆႉ မိူၼ်ၼင်ႇႁဝ်းမႃးသုၵ်ႈသီၵိလေႇသႃႇႁဝ်း၊ ပေႃးႁတ်းႁတ်းၵေႃႈ မၼ်းၸၢင်ႈၶၢတ်ႇၼင်ႇၵဝ်ႇ။ ၵူၺ်းၵႃႈ ႁဝ်းဢမ်ႇႁတ်းၼႆၵေႃႈ ပွၵ်ႈတီႈမႃးၵေႃႈ ထိုင်မၼ်းတၢႆၵေႃႈ မၼ်းၸဵပ်းယူႇလူးၼႆ ဝူၼ်ႉၸိူင်ႉၼႆ။ ၵိလေႇသႃႇၼၼ်ႉ မၼ်းတၢႆသေတႃႉၼႆၵေႃႈ မၼ်းၸဵပ်းယူႇၼင်ႇၵဝ်ႇ။ ႁဝ်းႁဵတ်းပေႃးမွၵ်ႈၶႃႈၼႆတႄႉၵေႃႈ ၸင်ႇဝႃႈ ဢၼ်ႁဝ်းပျေႃႇၸွမ်း ၵူႈၸိူဝ်ႉၵူႈလွင်ႈ ပျေႃႇၸွမ်းလုၵ်ႈၸွမ်းလၢင်း ပျေႃႇၸွမ်းဝၢၼ်ႈၸွမ်းမိူင်း ပျေႃႇၸွမ်းၸိူဝ်ႉၸွမ်းၶိူဝ်း ပျေႃႇၸွမ်းဢုတ်ႉၸႃႇၶူဝ်းၶွင်ယတၼႃႇၼႆၵေႃႈ မၼ်းပဵၼ်ဢၼ်ၵတ်းယဵၼ်သိူဝ်းသႃႇလႆႈဝႃႈ။ ဢၼ်ႁဝ်းပျေႃႇၸွမ်းတြႃးၼႆႉ မၼ်းမီးၽိတ်းမီးၽႆး မၼ်းမီးၽေးမီးယၢၼ်သင်ဝႃႈ။ ၵွပ်ႈပိူဝ်ႈႁဝ်းတေႃႇတိုၵ်းၵိလေႇသႃႇႁဝ်းၵူၺ်းၼႃႇ၊ တူၺ်းတၢင်းၽိတ်းၸဝ်ႈၵဝ်ႇၵူၺ်းၼႃႇ၊ ဢမ်ႇၸၢင်ႈၵႂႃႇတူၺ်းတၢင်းၽိတ်းပိူၼ်ႈလူး။ ပေႃးႁဝ်းပျေႃႇၸွမ်းၼႂ်းလေႃးၵၼႆႉ မၼ်းတိုၵ်ႉၵႂႃႇႁႃတၢင်းၽိတ်းပိူၼ်ႈတိၵ်းတိၵ်းဢႃႈ။ ပိူၼ်ႈလီလိူဝ်ၵဝ် ၵဝ်လီလိူဝ်ပိူၼ်ႈ၊ ပိူၼ်ႈပဵင်းၵဝ် ၵဝ်ပဵင်းပိူၼ်ႈ၊ ပိူၼ်ႈတူၵ်းယေႃႈလိူဝ်ၵဝ် ၵဝ်ၶႅၼ်ႇလိူဝ်ပိူၼ်ႈၼႃႇ။ ပေႃးပိူၼ်ႈမီးလိူဝ်ၵဝ် ၵဝ်သမ်ႉၼႃႇလူဝ်ႇပိူၼ်ႈ။ ပေႃးပိူၼ်ႈပဵင်းၵဝ်ၼႆသမ်ႉ ဢမ်ႇၶႂ်ႈပိူၼ်ႈပဵင်းၵဝ်။ ပေႃးပိူၼ်ႈတႅမ်ႇယေႃႈလိူဝ်ၵဝ် ၵဝ်သမ်ႉၶႂ်ႈထၢင်ႇလဵၵ်ႉပိူၼ်ႈၸိူင်ႉၼႆ။ ဢၼ်ၼၼ်ႉမၼ်းပဵၼ်ထုင်းၸၢင်ႇၶွင်လုၵ်ႈလေႃးၵ။ ၸင်ႇဝႃႈ လူဝ်ႇႁဵတ်းလူဝ်ႇႁႃ ၼင်ႇႁိုဝ်လႄႈ တေမၢၵ်ႈမီးလီပဵၼ်။ ႁၼ်ပိူၼ်ႈမီးလူတ်ႉ ၵေႃႈၶႂ်ႈမီး၊ မီးၵၼ်း ၵႃးမီးသွင်ၵၼ်း သၢမ်ၵၼ်း၊ မီးႁိူၼ်းၸၼ်ႉၼိုင်ႈ ႁၼ်ပိူၼ်ႈမီးၸၼ်ႉ ၶႂ်ႈမီးၸၼ်ႉ၊ ႁၼ်သွင်ၸၼ်ႉ ၶႂ်ႈႁဵတ်းသွင်ၸၼ်ႉ။ မၼ်းၶေႉၶဵင်ႇၵၼ်တိၵ်းတိၵ်း ၼႂ်းလုၵ်ႈလေႃးၵၼႆႉ။ ႁဵတ်းပိူဝ်ႈယူႇပိူဝ်ႈၵိၼ် ႁဵတ်းပိူဝ်ႈၼႃႈပိူဝ်ႈတႃၼၼ်ႉၼႃႇ။ ၶႂ်ႈမီးဢႃႇၼႃႇဢမ်းၼၢတ်ႈ ၶႂ်ႈမီးၸိုဝ်ႈမီးသဵင် ၶႂ်ႈမီးၼႃႈမီးတႃၼႃႇ။ ပေႃးယူႇၼႂ်းလုၵ်ႈလေႃးၵၼႆႉ မၼ်းလႆႈၶေႉၶဵင်ႇဢၼ်လႄႈ ႁိမ်ၵၼ် ၶေႉၶဵင်ႇၵၼ် ၵူႈၸိူဝ်ႉၵူႈလွင်ႈၼၼ်ႉၼႃႇ။ ၸင်ႇဝႃႈ ၵိလေႇသႃႇၼႆႉ မၼ်းၼမ်ၶိုၼ်ႈ ၼမ်ၶိုၼ်ႈ တိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းပျေႃႇၸွမ်းလေႃးၵၼႆႉ မၼ်းပျေႃႇလူၺ်ႈၼမ်ႉတႃ ပျေႃႇလူၺ်ႈလွင်ႈတၢင်းတုၵ်ႉၶ။ ၵႃႈၸူဝ်ႈတေလႆႈမႃးၼႆႉ တုၵ်ႉၶၼႃႇလူး။ မိူၼ်ႁဝ်းၶႂ်ႈလႆႈႁိူၼ်းၼိုင်ႈလင်လႄႈသင် ၶႂ်ႈလႆႈလူတ်ႉၼိုင်ႈလမ်းလႄႈသင် ပေႃးယူႇမိူင်းထႆးၶႅၼ်းႁၢႆႉဢႃႈ လႆႈၽွၼ်ႇဢဝ်လူး။ ၽွၼ်ႇၵႂႃႇၽွၼ်ႇမႃး လိူၼ်ၼိုင်ႈပွၵ်ႈၼိုင်ႈပွၵ်ႈ ႁဵတ်းၵႂႃႇႁဵတ်းမႃးၼႆႉ ၽွၼ်ႇပေႉမႃး ပိူၼ်ႈမႃးယိုတ်းပႅတ်ႈလႄႈ သုမ်းပႅတ်ႈလႄႈ။ ပေႃးတေသိုဝ်ႉႁိူၼ်းၵေႃႈ သမ်ႉလႆႈၽွၼ်ႇႁိူၼ်းၼၼ်ႉၼႃႇ။ ပေႃးမႃးဝူၼ်ႉတူၺ်း ၼႂ်းမိူင်းပိူၼ်ႈ ၼႂ်းမိူင်းႁဝ်း ပိူၼ်ႈၶိုၼ်ႈယႂ်ႇသေတႃႉၼႆၵေႃႈ ဢီႈသင်ၵေႃႈ ပိူၼ်ႈၽွၼ်ႇဢဝ်မူတ်းၼႃႇ၊ ပဵၼ်ၼီႈပဵၼ်သိၼ်ၵၼ်မူတ်းဢႃႈ။ မၼ်းဢမ်ႇၸႂ်ႈပျေႃႇမူၼ်ႈ။ ၵူၼ်းမီးငိုၼ်းၼမ်ၵေႃႈ ပဵၼ်ၼီႈၼမ်ဢႃႈ။ ယူႇလၢႆလႄႈ မၼ်းၽွၼ်ႇဢဝ်ၼၼ်ႉၼႃႇ။ ပေႃးယူႇမိူင်းႁဝ်းၼၼ်ႉၼႆႉ မၼ်းဢမ်ႇၸႂ်ႈၼႃႇ၊ ပေႃးမီးၵေႃႈသိုဝ်ႉ ပေႃးဢမ်ႇမီးၵေႃႈဢမ်ႇသိုဝ်ႉ ယင်းၶႅၼ်းၵၼ်ၼႃႇ ပေႃးတေဝႃႈတႄႉ။ ၵူၺ်းၵႃႈ ပေႃးၸိုၵ်းပိူၼ်ႈၼႆလႄႈ သိုဝ်ႉတႄႉၵေႃႈ မၼ်းဢမ်ႇလီၼင်ႇၵဝ်ႇ မၼ်းပဵၼ်တၢင်းမႆႈ။ ၵမ်ႈၼမ်တႄႉ မၼ်းဢမ်ႇသူႈပဵၼ်ၸိူင်ႉၼၼ်ၼင်ႇၵဝ်ႇ။ ႁဝ်းမီးၵႃႈၵေႃႈ ႁဝ်းသိုဝ်ႉၵႃႈၼၼ်ႉ၊ ႁဝ်းယူႇလႆႈၸိူင်ႉၵေႃႈ ႁဝ်းယူႇလႆႈၸိူင်ႉၼၼ်၊ ႁဝ်းဢမ်ႇၵႂႃႇမီးၼီႈမီးသိၼ်၊ ႁဝ်းဢမ်ႇလူဝ်ႇမႆႈၸႂ် တႃႇတေသႂ်ႇၶီႈသႂ်ႇလွၵ်ႇ။ ဢၼ်ၼႆႉ မၼ်းၵေႃႈၵတ်းယဵၼ်ၵႂႃႇ။ ၸင်ႇဝႃႈ ပျေႃႇၸွမ်းၼႂ်းလုၵ်ႈလေႃးၵၼႆႉ ၵႃႈၸူဝ်ႈႁဝ်းတေလႆႈ ဢၼ်ၶွင်ႁဝ်းၶႂ်ႈလႆႈမႃးၼႆႉ ၸႂ်ႉၶၢဝ်းယၢမ်း ဢၼ်ႁူဝ်လိူၼ်ႁူဝ်ပီမႃးလူး၊ ႁႃလွင်ႈတၢင်းတုၵ်ႉၶ ၼမ်ႉႁိူဝ်ႇပေႃးလႆ။ ပေႃးပဵၼ်ဢၼ်တုၵ်ႉၶၶၢၼ်ၸႂ် လူဝ်ႇႁဵတ်းလူဝ်ႇႁႃ ၼင်ႇႁိုဝ်လႄႈ ပေႃးတေလႆႈဢၼ်ယွင်ႈ ဢၼ်ႁၢင်ႈလီႁၢင်ႈငၢမ်း၊ ၼင်ႇႁိုဝ် ပေႃးတေလႆႈၶူဝ်းၼုင်ႈၶူဝ်းလီၶူဝ်းၶႅမ်ႉ၊ ၼင်ႇႁိုဝ်လႄႈ ပေႃးတေလႆႈသႂ်ႇၶူဝ်းငိုၼ်းၶူဝ်းၶမ်းဢၼ်ၶႅမ်ႉၼၼ်ႉ ႁဝ်းၵေႃႈႁဵတ်းႁႃမႃး ၸႂ်ႉၶၢဝ်းယၢမ်းဢၼ်ႁူဝ်ဝူင်ႈႁူဝ်လိူၼ်ႁူဝ်ပီ။ ပေႃးလႆႈမႃးယဝ်ႉ ပေႃးႁႃႉဢမ်ႇပေႃး သမ်ႉလူဝ်ႇႁႃဢၼ်မႂ်ႇ ၶႂ်ႈလႆႈဢၼ်မႂ်ႇထႅင်ႈ။ ပဵၼ်ၸိူင်ႉၼႆၵႂႃႇတိၵ်းတိၵ်းဢႃႈ ၼႂ်းလေႃးၵလူင်ၼႆႉ။ ၸင်ႇဝႃႈ ပျေႃႇၼႂ်းလေႃးၵၼႆႉ မၼ်းပျေႃႇမိူၼ်ဢၼ်ႁဝ်းမႃးလႆႈႁဵတ်းတြႃးဝႃႈ။ ပျေႃႇတြႃးၼႆႉ မၼ်းမီးဢရသႃႇ မၼ်းမီးဢၼ်တႅၵ်ႈဢဝ်ဢႃႈ။ ပေႃးၵေႃႉလႂ်လႆႈတူၺ်း တေႃႇထိုင်တုၵ်ႉၶ ပေႃးလပ်းၵႂႃႇ လူႉၵႂႃႇၵေႃႈ ပေႃးပျေႃႇဢဝ်ဢႃႈၼၼ်ႉ။ ဢမ်ႇၸႂ်ႈဝႃႈ လူႉၼမ်ၼမ် လူႉဢိတ်းလူႉဢွတ်းၵေႃႈ ပေႃးပျေႃႇဢဝ်ဢႃႈ။ ပေႃးမၼ်းလူႉၼမ်ၵေႃႈ ၶႅၼ်းပျေႃႇ ႁႃတီႈဝႃႈမၼ်းဢမ်ႇမီးဢႃႈ။ ပိူၼ်ႈႁွင်ႉဝႃႈ ဝေႇတၼႃႇဢိတ်း ဝေႇတၼႃႇဢွတ်း လူႉၵႂႃႇၵေႃႈ ပေႃးပျေႃႇဢႃႈ။ ပေႃးဝေႇတၼႃႇလူင် လူႉၵႂႃႇၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈ။ မၼ်းၶၢင်ႉလိူဝ်သင်သေဢိတ်းၵေႃႈ ၶႅၼ်းပျေႃႇတင်းၼၼ်ႉ။ ပေႃးဢတ်ႉတတူၵ်းပုတ်းၶၢတ်ႇၵႂႃႇၶႄႈတႄႉ ၶႅၼ်းပျေႃႇဝႃႈ ပျေႃႇတင်းဢၼ်ၼၼ်ႉ။ ပေႃးဢတ်ႉတ တိတ်ႉထိ ဝိၸိၵိတ်ႉသႃႇ ပေႃးမၵ်ႉၵိူတ်ႇၶိုၼ်ႈမႃး တတ်းပႅတ်ႈဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၶဝ်ႈၵႂႃႇတီႈပဵၼ်ၽူၼ်ၼၼ်ႉတႄႉ ၶႅၼ်းႁႃတီႈဝႃႈဢမ်ႇမီး တၢင်းပျေႃႇမၼ်းၼၼ်ႉ မၼ်းဢမ်ႇမီးတီႈတႅၵ်ႈဢႃႈ။ ၶိုဝ်းႁဝ်းပဵၼ်ၸဝ်ႈလူၵ်ႈၼႂ်းၵုၼ်ႁူၺ်ႇၼႆႉၼႆၵေႃႈ မၼ်းယင်းဢမ်ႇလႅၵ်ႈလႆႈၵွၼ်ႇ။ ၶိုဝ်းႁဝ်းဢုပ်ႉၼႂ်းမိူင်းၽီတင်းႁူၵ်းၶူင်းၼႆၵေႃႈ ယင်းဢမ်ႇပႆႇလႅၵ်ႈလႆႈၵွၼ်ႇ။ ၼႂ်းမိူင်းသၢင်တင်းမူတ်းတင်းသဵင်ႈၼႆႉ ႁဝ်းပဵၼ်ၸဝ်ႈဢၼ်လဵဝ်ၵၼ် ၼႂ်းသၸ်ႉၸဝႃႇလႃႇတင်းမူတ်းတင်းသဵင်ႈ ၼႂ်း 26 ၶူင်းၼႆႉ ႁဝ်းပဵၼ်ၶုၼ်ၵေႃႉလဵဝ်ၵၼ်ၼႆၵေႃႈ ယင်းဢမ်ႇပျေႃႇဢၼ်တီႈဢၼ်ႁဝ်းလႆႈၶိုတ်း ဢၼ်ဢဝ်ဢတ်ႉတ တိတ်ႉထိ လႄႈ ဝိၸိၵိတ်ႉသႃႇၼၼ်ႉ တူၵ်းၵႂႃႇၵွၼ်ႇဢႃႈ။ ဢရသႃႇတြႃးၼႆႉ မၼ်းမွၵ်ႈၶႃႈၼၼ်ႉ ၸင်ႇဝႃႈ သပ်ႉပရသင် ထမ်ႇမရသင် ၸိၼ်ႇၼႃႇတိ ၼၼ်ႉၼႃႇ။ ဢရသႃႇတင်းသဵင်ႈၼႆႉ မၼ်းၶိုတ်းဢရသႃႇတြႃးဝႃႈ။ သပ်ႉပရတိင် ထမ်ႇမရတိင် ၸိၼ်ႇၼႃႇတိ ဝႃႈ။ ဢရသႃႇလႄႈ ၵမ်းၼႆႉ သပ်ႉပရတိင် ထမ်ႇမရတိင် ၸိၼ်ႇၼႃႇတိ ဢၼ်ႁဝ်းပျေႃႇပျေႃႇ မူၼ်ႈမူၼ်ႈသိူဝ်းသိူဝ်း တင်းမူတ်းတင်းသဵင်ႈ ပဵၼ်မဵဝ်းႁိုဝ် ပဵၼ်ၶုၼ် ပဵၼ်ၸဝ်ႈ ပဵၼ်ၸွမ် ပဵၼ်မဵဝ်းႁိုဝ်ၵေႃႈ ဢၼ်ပျေႃႇမူၼ်ႈၸွမ်းလုၵ်ႈၸွမ်းလၢင်း ပျေႃႇမူၼ်ႈၸွမ်းဢုတ်ႉၸႃႇၶူဝ်းၶွင်ငိုၼ်းၶမ်း ပျေႃႇမူၼ်ႈၸွမ်းလွင်ႈႁေႃလွင်ႈႁိူၼ်း လွင်ႈၸိုဝ်ႈလွင်ႈသဵင်ၼၼ်ႉၼႆၵေႃႈ ပႆႇၶိုတ်းတီႈဢၼ်ႁဝ်းလႆႈပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းၸွမ်းတြႃးဝႃႈ။ ဢၼ်ႁဝ်းဝႃႈမိူဝ်ႈၸဝ်ႉၼႆႉ မၼ်းပဵၼ်ဢရသႃႇၼေႃႈ။ ဢၼ်ၼႆႉႁဝ်းသမ်ႉမႃးပဵၼ်လွင်ႈဢၼ်ပျေႃႇမူၼ်ႈ။ တြႃးၼႆႉ မၼ်းပျေႃႇမူၼ်ႈပေႃးတၢၼ်ႇၼၼ်ႉ။ သပ်ႉပတၼ်ႇႁႃႇ ၽႃႇယေႃး ၼၼ်ႉၵေႃႈလိုမ်းမႃးဝႃႈ ဢၼ်တီႈတုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉၼႆႉ ပေႃးမိူဝ်ႈလႂ်လႄႈ တၼ်ႇႁႃႇ တၼ်ႇႁႃႇ ဢုပႃႇတၢၼ်ႇသုတ်းယဝ်ႉၵေႃႈ ဢၼ်ၼၼ်ႉၼႃႇ ပႆႇထိုင်တီႈသုၶတႄႉတႄႉဝႃႈ။ ပေႃးတၼ်ႁႃမူတ်းယဝ်ႉၵေႃႈ ၼႂ်းသီႇၶေႃႈၼႆႉ ဢၼ်ၼႆႉ ၶုၼ်ၽီၶဝ် ဢွၼ်ၵၼ်လႄႇထၢမ် ၵွပ်ႈပိူဝ်ႈၶဝ်ၶႂ်ႈၶေႃႈထၢမ်ဝႃႈ လူႇတင်းသဵင်ႈၼႆႉ လူႇဢၼ်လႂ်မျၢတ်ႈလိူဝ်ပိူၼ်ႈ၊ ဢရသႃႇတင်းမူတ်းတင်းသဵင်ႈၼႆႉ ဢၼ်လႂ်ၶႅမ်ႉလိူဝ်ပိူၼ်ႈ၊ ပျေႃႇၸွမ်းဢီႈသင်လႄႈ သမ်ႉၶႅမ်ႉလိူဝ်ပိူၼ်ႈ။ ယဝ်ႉၵေႃႈ တီႈဢၼ်တုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇလႄႈ တီႈဢမ်ႇမီးတုၵ်ႉၶထႅင်ႈၼၼ်ႉ ပဵၼ်ဢၼ်လႂ်ၼႆ မီးသီႇၶေႃႈ ၶဝ်ဢွၼ်ၵၼ်လႄႇၵၼ်ထၢမ်ဢေႃႈ။ ၼႂ်းၶၢဝ်းတၢင်း 10 ပီပၢႆ ၼႂ်းမိူင်းၽီၼၼ်ႉ ၶဝ်ၸင်ႇတေဝႃႈ ပေႃးပဵၼ်ၼၼ်ၵေႃႈ ႁဝ်းမိူဝ်းထၢမ်ၶုၼ်ၽီသီႇၸဝ်ႈႁဝ်းလႄႈ ဢၼ်ယူႇၼႂ်းမိူင်းၸတုမႁႃႇရႃႇၸိၵၼၼ်ႉ။ ၵႂႃႇထၢမ်ၶုၼ်ၽီသီႇၸဝ်ႈ ၶုၼ်ၽီသီႇၸဝ်ႈၵေႃႈ ဢမ်ႇၸၢင်ႈတွပ်ႇၵႄႈလႆႈဝႃႈ။ ၸင်ႇတေၵႂႃႇထၢမ် ပေႃးၼၼ်ၵေႃႈ ႁဝ်းမိူဝ်းထၢမ်ၶုၼ်ဢိၼ်း ၶုၼ်မႃႇၶလႄႈဝႃႈ မၼ်းပဵၼ်ၸွမ်ၽီႁဝ်းလူး ပဵၼ်ၸွမ်သဝၼ်ၼၼ်ႉၼႃႇ။ ၶဝ်ၵေႃႈဢွၼ်ၵၼ်မိူဝ်းထၢမ်ဝႃႈ ၶုၼ်ဢိၼ်း ၶုၼ်သဵတ်ႈၸႃးၵေႃႈ ဢမ်ႇတွပ်ႇလႆႈၼင်ႇၵဝ်ႇဢႃႈ။ မဵဝ်းၸိူဝ်းၼႆႉ ဢမ်ႇၸၢင်ႈတွပ်ႇလႆႈဝႃႈ။ ဢၼ်တေတွပ်ႇလႆႈတႄႉမီး ပဵၼ်ၽႂ်လႃႇ။ ပဵၼ်ပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ ပွင်ႇမႃးလူး မိူဝ်ႈႁဝ်းဢွၼ်ၵၼ်မိူဝ်းထၢမ်။ ပေႃးထိုင်ၵၢင်ၶိုၼ်းတဵင်ႈမႃးၼႆႉ ၶဝ်ၵေႃႈလူင်းမႃးထၢမ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ၸင်ႇတေတွပ်ႇၵႄႈ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ တႃႇတေတွပ်ႇၵႄႈၸိူင်ႉၼႆတႄႉ ၵဝ်ပေႃးသၢင်ႈပႃႇရမီႇမႃးတဵမ်ထူၼ်ႈယဝ်ႉၼႆဝႃႈ။ တေႃႈၼင်ႇပၼ်ႁႃၶၼ်ၼၼ်ႉၵူၺ်းတႄႉၼႆဝႃႈ။ ၼႆႉ ၽြႃးပဵၼ်ၸဝ်ႈ ၸင်ႇတေတွပ်ႇမႃး မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ တီႈမၢင်ၵေႃႉတႄႉ ၶဝ်ဝႃႈ ပျေႃႇၸွမ်းလုၵ်ႈၸွမ်းလၢၼ်ၼႆႉ ၶႅမ်ႉ ဢယႃႇသဵင်ႈ မၼ်းၵေႃႈထဵင်ၵၼ်ၵႂႃႇထဵင်ၵၼ်မႃးၼၼ်ႉၼႃႇ။ ၵေႃႉလႂ်ၵေႃႈဝႃႈ ၵေႃႉၼၼ်ႉၸႂ်ႈၼၼ်ႉၼႃႇ။ ဢၼ်ၼႆႉၵေႃႈၶေႃႈၼိုင်ႈ၊ ဢၼ်ၼႆႉထႅင်ႈၶေႃႈၼိုင်ႈၼႆၵေႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်သင်ၼႆဝႃႈ မၼ်းမီးပုင်ႇၼႃးသီႇၵေႃႉၼၼ်ႉၵေႃႈ ပုင်ႇၼႃးသီႇၵေႃႉၶဝ်ထၢမ်ၵၼ် ၵေႃႉၵေႃႈသမ်ႉဝႃႈ ဢၼ်လီႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၶဝ်ႈဝႃႈ။ ဢၼ်လီႁၵ်ႉၼႃႇလိူဝ်ပိူၼ်ႈၼႃႇ ႁဝ်းၵိူတ်ႇမႃး ႁဝ်းလႆႈၵိၼ်ၶဝ်ႈလူးၼႆဝႃႈ။ ၵွပ်ႈပိူဝ်ႈမၼ်းပဵၼ်ၸဝ်ႈၼႃးၼၼ်ႉၼႃႇၼေႃႈ မၼ်းၵေႃႈဝႃႈ ဢၼ်လီႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၶဝ်ႈၼႆဝႃႈ။ ၵွပ်ႈပိူဝ်ႈႁဝ်းလႆႈၵိၼ်ၶဝ်ႈ ႁဝ်းၸင်ႇလႆႈယႂ်ႇမႃးပဵၼ်ၵူၼ်းဝႃႈ။ ပေႃးဢမ်ႇမီးၶဝ်ႈ ႁဝ်းဢမ်ႇယႂ်ႇၼႆဝႃႈ။ ဢၼ်ၵေႃႉဢၼ်ပဵၼ်ၸဝ်ႈၼႃးၼၼ်ႉ ၵေႃႉဢၼ်ပဵၼ်ၸဝ်ႈဝူဝ်းၼၼ်ႉၼႆႉ ဢၼ်လီႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ဝူဝ်းဝႃႈ။ ဝူဝ်းၼႆႉ လီႁၵ်ႉၸိူင်ႉႁိုဝ်။ ၼိုင်ႈ ပေႃးဢမ်ႇမီးဝူဝ်းၼႆႉ ၽႂ်တေထႆၼႃးမိူဝ်းၼႆဝႃႈ။ မိူဝ်ႈတေဢဝ်ၵူၼ်းထႆဢႃႈ တေပေႉလႆႈႁႃႉၵူၼ်းၼၼ်ႉဝႃႈ။ ၵွပ်ႈပိူဝ်ႈမီးဝူဝ်းၼႆႉ လႆႈထႆၼႃးဝႃႈ။ ၼႂ်းမိူင်းၵလႃးၼႆႉ ပိူၼ်ႈဢဝ်ဝူဝ်းထႆၼႃးၼၼ်ႉၼႃႇ။ ဝူဝ်းၼႆႉ မၼ်းလီႁၵ်ႉၵႃႈႁိုဝ်ၼႆ ၼိုင်ႈ ထႆၼႃးၵေႃႈလႆႈဝႃႈ။ သွင်မႃးၼႆၼႆႉ ပေႃးၶီႈမႃးယဝ်ႉၼႆ ၶီႈမၼ်းၵေႃႈဢမ်ႇပႅတ်ႈလၢႆဝႃႈ။ ၶီႈမၼ်းၵႂႃႇၼုၵ်းသႂ်ႇၽိူင်းယဝ်ႉၵေႃႈ ဢဝ်မႃးႁဵတ်းၽိုၼ်းၶဝ်လႆႈဝႃႈ။ ၶွင်မိူင်းၵလႃးၼႆႉ ၶဝ်ဢမ်ႇၽၼ်းမႆႉ။ ၶဝ်မႃးၼုၵ်းၼႂ်းၽိူင်းၶဝ် ၵေႃႈဢဝ်တၢၵ်ႇႁႅင်ႈဝႆႉ။ ပေႃးတၢၵ်ႇႁႅင်ႈဝႆႉ ဢဝ်သႂ်ႇၾႆး မိူၼ်ဢၼ်ႁဝ်းႁၢင်ႈၶဝ်ႈၶူပ်ႇၶဝ်ႈၶႅပ်ႇၼၼ်ႉၼႃႇ။ တၢင်းပွတ်းဢွၵ်ႇၶူင်းႁဝ်းၼၼ်ႉ ပိူၼ်ႈဢဝ်ႁၢင်ႈပဵၼ်ႁဵတ်းၶဝ်ႈၶူပ်ႇၶဝ်ႈၶႅပ်ႇဢဝ်ၼၼ်ႉ။ ပေႃးဢဝ်ၶီႈဝူဝ်းႁႅင်ႈၵႂႃႇတၢၵ်ႇဢဝ်ၼႆၵေႃႈ ဢဝ်ႁဵတ်းၽိုၼ်းႁဵတ်းၾႆးၵေႃႈလႆႈ၊ ဢဝ်သႂ်ႇဢူဝ်းၸႃႇၵေႃႈၶႅမ်ႉ။ ဢဝ်ပုၵ်ႇၽၵ်းပုၵ်ႇယိူဝ်ႈၵေႃႈ ဢဝ်သႂ်ႇဢူဝ်းၸႃႇၵေႃႈၶႅမ်ႉ၊ ၶီႈမၼ်းၵေႃႈဢမ်ႇပႅတ်ႈလၢႆဝႃႈ။ ၵေႃႈၼႆ သၢမ်မႃးၼႆ ၼူမ်းမၼ်းၵေႃႈသမ်ႉလႆႈၵိၼ်ထႅင်ႈဝႃႈ ၼူမ်းဝူဝ်းၼၼ်ႉ။ ထိုင်တီႈမၼ်းတၢႆယဝ်ႉ ၼင်မၼ်းၵေႃႈၸႂ်ႉလႆႈဝႃႈ၊ ၼိူဝ်ႉမၼ်းၵေႃႈယင်းၸၢင်ႈၵိၼ်လႆႈဝႃႈ။ ဝူဝ်းၼႆႉလီႁၵ်ႉလိူဝ်ပိူၼ်ႈဝႃႈ မၼ်းဝႃႈ။ မၼ်းၵေႃႈထုၵ်ႇႁၢင်ႈမၼ်းၼင်ႇၵဝ်ႇ။ ၵေႃႈၼႆ သၢမ်မႃးၼႆ ထႅင်ႈၵေႃႉသမ်ႉဝႃႈ ဢၼ်လီႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်လုၵ်ႈႁဝ်းဝႃႈ။ လုၵ်ႈႁဝ်းၼႆႉ လီႁၵ်ႉလိူဝ်ပိူၼ်ႈသဵင်ႈသဵင်ႈဢႃႈဝႃႈ။ ႁဵတ်းသင်လႄႈဝႃႈၼၼ်ၼႆ မၢင်ပွၵ်ႈႁဝ်းၵႂႃႇႁဵတ်းၵၢၼ်ႁိူဝ်ႉႁိူဝ်ႉမွႆႈမွႆႈမႃး ႁဵတ်းၵၢၼ်ႁိူဝ်ႉ ပေႃးယွႆႉ ၶႆႈပေႃးလႆမႃးၼၼ်ႉၼႆ ပေႃးႁဝ်းပွၵ်ႈမႃး ပေႃးႁၼ်လုၵ်ႈႁဝ်းႁွင်ႉသႂ်ႇၼႆ တၢင်းႁိူဝ်ႉတၢင်းမွႆႈၼႆႉ ပေႃးႁၢႆသဵင်ႈသဵင်ႈဝႃႈ ပေႃးလႆႈႁၼ်လုၵ်ႈဢွၼ်ႇၼႆႉ။ ဢၼ်ႁဝ်းယၢမ်ႈမီးလုၵ်ႈဢွၼ်ႇၵေႃႈ တေပဵၼ်ၸိူင်ႉၼၼ်ယူႇယဝ်ႉ။ ပေႃးၵႂႃႇႁဵတ်းၵႂႃႇႁႃ ၵႃႉၵႃႉၶၢႆၶၢႆၼႂ်းၵၢတ်ႇမႃးလႄႈသင် ၵႂႃႇႁဵတ်းႁႆႈႁဵတ်းသူၼ်ႁဵတ်းၼႃးမႃးလႄႈသင်ၼႆ ပေႃးပွၵ်ႈမႃး ပေႃးႁၼ်လုၵ်ႈဢွၼ်ႇႁဝ်း ပေႃးမွင်းပႂ်ႉဝႆႉတီႈၽၵ်းတူဢဝ်ၼႃႇ။ ပေႃးႁဝ်းၵႂႃႇၵၢတ်ႇမႃးၼႆၵေႃႈ ၶဝ်မွင်းဝႃႈ တႃႇတေၵိၼ်ၶဝ်ႈမုၼ်း မႄႈႁဝ်း ပေႃႈႁဝ်းတေသိုဝ်ႉသင်မႃးၽၢၵ်ႇႁဝ်းဢေႈၼႆ။ ပေႃးႁဝ်းမႃးၼႆ ၶဝ်ပေႃးႁွင်ႉသႂ်ႇႁဝ်းၼႃႇ ၶဝ်ၶႂ်ႈမႃးႁပ်ႉၶွင်တွၼ်ႈႁဝ်းၼၼ်ႉ ၶွင်ၵိၼ်ႁဝ်းၼၼ်ႉ။ ပေႃးဝႃႈလႆႈၵွတ်ႇလုၵ်ႈ လႆႈႁၼ်ၼႃႈလုၵ်ႈၵေႃႈ တၢင်းႁိူဝ်ႉတၢင်းမိူၺ်ႈၼၼ်ႉ ပေႃးႁၢႆမူတ်းယဝ်ႉဝႃႈ။ ၵေႃႈသမ်ႉၶႆႈၸႂ်ယူႇၼင်ႇၵဝ်ႇ။ ၵေႃႈၼႆ ပုင်ႇၼႃးထႅင်ႈၵေႃႉသမ်ႉဝႃႈ သူဝႃႈၼႆႉ မၼ်းယဝ်ႉဝႃႈ။ ၵဝ်ဝႃႈတႄႉ ပုင်ႇၼႃးၵေႃႉၼႆႉ မၼ်းသမ်ႉမီးပိင်ႇၺႃႇၼႃႇ။ ၽြႃးပဵၼ်ၸဝ်ႈၵေႃးတမၼႆႉ မီးယဝ်ႉ ဢၼ်ဝႃႈမၼ်းၸဝ်ႈဢမ်ႇတွပ်ႇၵႄႈလိတ်ႈလႆႈတႄႉ မီး ပျႅတ်ႉသၼႃႇပၼ်ႁႃၼႆႉ။ မီးမၼ်းၸဝ်ႈဝႆႉ ဢၼ်တေတွပ်ႇၵႄႈလႆႈၼၼ်ႉ။ ၶဝ်ၵေႃႈဢွၼ်ၵၼ်ၵႂႃႇႁႃၽြႃးၼၼ်ႉၼႃႇ၊ ၵေႃႉလႂ်ၵေႃႉၼၼ်ႉၵေႃႈ တၢင်ႇလဝ်ႈၼႄ။ ၽြႃးပဵၼ်ၸဝ်ႈဝႃႈ ဢမ်ႇၸႂ်ႈ ဢၼ်သူဝႃႈၼၼ်ႉၼႃႇ ၽိတ်းသဵင်ႈသဵင်ႈဢႃႈ။ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းဢေႃႈဝႃႈ။ ၸႂ်ႈဢမ်ႇၸႂ်ႈၵေႃႈ ဝူၼ်ႉတူၺ်းလီလီဢႃႈ။ ဢၼ်ႁၵ်ႉၼႃႇလိူဝ်သဵင်ႈၼႆႉ ပဵၼ်တူဝ်ႁဝ်းၼႆႉဢႃႈ။ ပေႃးမႃးဝူၼ်ႉထတ်းသၢင်တူၺ်းၼႆႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းဢႃႈ။ မိူၼ်ၼင်ႇမိူဝ်ႈပူၼ်ႉမႃး ၽႅၼ်ႇလိၼ်သၼ်ႇၼၼ်ႉ ပေႃးဝႃႈမၼ်းၵိုင်ႉၵၢင်ႉသၼ်ႇမႃးၼႆႉ မၼ်းလူဝ်ႇဢဝ်တူဝ်လွတ်ႈႁင်းၵူၺ်းဢႃႈ၊ မၼ်းလူဝ်ႇလႅၼ်ႈဢွၵ်ႇမႃးႁင်းၵူၺ်း၊ မၼ်းပႆႇၶုၵ်းၸႂ်လႆႈပေႃႈမႄႈ ပႆႇၶုၵ်းၸႂ်လႆႈလုၵ်ႈတီႈလႂ်တိူဝ်ႉ။ ပေႃးမိူဝ်ႈလႂ်မၼ်းဢွၵ်ႇမႃးတၢင်းၼွၵ်ႈ ၸင်ႇတေၶုၵ်းၸႂ်လႆႈ ဢေႃႈ လုၵ်ႈၵေႃႈမီးၼႂ်းႁိူၼ်း ပေႃႈမႄႈၵေႃႈယူႇၼႂ်းႁိူၼ်းၼႆ ၸင်ႇတေၶုၵ်းၸႂ်လႆႈဢႃႈ။ ပေႃးဢမ်ႇၼၼ်ၵေႃႈ ၾႆးၵိုင်ႉၵၢင်ႉမႆႈမႃးၼႆ ပေႃးမၼ်းႁူႉယဝ်ႉ ၾႆးမႆႈၼႆ မၼ်းတေဢဝ်တူဝ်မၼ်းလွတ်ႈဢွၼ်တၢင်း။ ပေႃးဢွၵ်ႇမႃးတၢင်းၼွၵ်ႈလွတ်ႈယဝ်ႉ မၼ်းၸင်ႇတေၶုၵ်းၸႂ်လႆႈဝႃႈ တၢင်းၼႂ်းၼႆႉမီးၽႂ်ၽွင်ႈ။ ဢၼ်ၼၼ်ႉၵေႃႈပိူင်ၼိုင်ႈ။ ၵမ်းၼႆႉ ထႅင်ႈပိူင်ၼိုင်ႈမႃးၼႆႉ ဢၼ်ႁဝ်းႁၵ်ႉၼႃႇလိူဝ်တူဝ်ႁဝ်း ဢၼ်ဝႃႈၼၼ်ႉ ၼိုင်ႈ ၽူႈၸၢႆးၵေႃႈလီ ၽူႈယိင်းၵေႃႈလီ။ ၽူႈၸၢႆးၼၼ်ႉၼႆႉ ပေႃးမၼ်းယူႇႁင်းၵူၺ်း ၵႂႃႇၵႃႉၵႃႉၶၢႆၶၢႆ ပေႃးလႆႈငိုၼ်းမႃး ပေႃးဢမ်ႇမီးလုၵ်ႈမီးမေး သမ်ႉဢမ်ႇမီးၽႂ်ၵဵပ်းပၼ် ဢမ်ႇမီးၽႂ်ထိင်းသိမ်းပၼ် ပေႃးၵႂႃႇဢႅဝ်ႇၵႂႃႇလႄႇၵေႃႈ သမ်ႉသဵင်ႈငိုၼ်းၼမ်။ ၵွပ်ႈပိူဝ်ႈၼၼ်ၼႆႉ မၼ်းလူဝ်ႇမီးၵေႃႉမီးၵူႈ။ ၵွပ်ႈပိူဝ်ႈသင်ၼႃႇ ပေႃးမၼ်းၵႂႃႇႁဵတ်းၵၢၼ်ႁဵတ်းငၢၼ်းမႃးၼႆႉၵေႃႈ မၼ်းလႆႈငိုၼ်းမႃး မေးလူဝ်ႇမေႃၵဵပ်းမေႃႁွမ် လိူဝ်သေၼၼ်ႉမႃးၼႆႉၵေႃႈ သမ်ႉလူဝ်ႇႁဵတ်းၶဝ်ႈႁဵတ်းၽၵ်းပၼ်တႄႉ။ မၼ်းၵေႃႈၶႂ်ႈသၢမ်းသႃႇၼၼ်ႉၼႃႇ။ ပေႃးတေၵုမ်ႇၵႃႈၵႂႃႇဢႅဝ်ႇပဵၼ်ဝၢဝ်ႇၼႆႉၵေႃႈ မၼ်းသဵင်ႈငိုၼ်းၼမ်လူး။ ၵွပ်ႈပိူဝ်ႈမၼ်း ၼိုင်ႈ ၵေႃႈဢမ်ႇလူဝ်ႇၵႂႃႇဢႅဝ်ႇ၊ သွင်မႃးၼႆႉ ၶဝ်ႈၽၵ်းလႆႈၵိၼ်၊ သၢမ်မႃးၼႆႉၵေႃႈ ဢမ်ႇလူဝ်ႇလႆႈၵႂႃႇတၢင်းလႂ်။ ၵွပ်ႈပိူဝ်ႈၼၼ်ဝႃႈ မၼ်းၸင်ႇတေမီးဝႃႈ။ ပေႃးတေဝႃႈလိုၵ်ႉလိုၵ်ႉတႄႉၵေႃႈ မၼ်းၵေႃႈ ၵွပ်ႈပိူဝ်ႈႁၵ်ႉတူဝ်ၸဝ်ႈၵဝ်ႇၼၼ်ႉၼႃႇ။ ၵေႃႈၼႆ သွင်မႃးၼႆႉ ပဵၼ်ၵူၼ်းယိင်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးယႂ်ႇၵႃႈသုင်မႃးယဝ်ႉၼႆၵေႃႈ သမ်ႉယူႇႁင်းၵူၺ်း ဢမ်ႇမီးၽူဝ်မီးၸဝ်ႈ ဢမ်ႇမီးၼႃႈတီႈ ဢမ်ႇမီးၵူႈမီးၵေႃႉၼႆၵေႃႈ ၵႂႃႇတၢင်းလႂ်ၵႂႃႇဢႅဝ်ႇၸွမ်းပိူၼ်ႈၼႆၵေႃႈ ပိူၼ်ႈသမ်ႉထၢင်ႇၽိတ်းၸိူင်ႉၼႆ။ ပေႃးပဵၼ်သၢဝ်ၼႆၵေႃႈ ပေႃးႁဝ်းမိူဝ်းယူႇ မိူဝ်းဢႅဝ်ႇၸွမ်းပိူၼ်ႈၼႆ ၵမ်းမေးပိူၼ်ႈၶၢင်ၼႆ ပဵၼ်သၢဝ် ပဵၼ်မႄႈမၢႆႈမႄႈႁၢင်ႉၼၼ်ႉၼႃႇ ပေႃးႁဝ်းၵႂႃႇလႄႇၸွမ်းပိူၼ်ႈ ၸိူင်ႉၼႆလႄႈသင်ၼႆႉ ပိူၼ်ႈမီးၵေႃႉမီးၵူႈၼႆႉ ပိူၼ်ႈၶၢင်သႂ်ႇႁဝ်းၸိူင်ႉၼႆၵေႃႈ ၸၢင်ႈမီး။ ပေႃးပဵၼ်ၼၼ်မႃးၼႆႉ ၵွပ်ႈပိူဝ်ႈသင်ၼႆ ယူႇႁင်းၵူၺ်း သမ်ႉပဵၼ်ၵူၼ်းယိင်း တီႈယူႇႁင်းၵူၺ်းၵေႃႈ ဢမ်ႇသၢင်ႇထုၵ်ႇ တီႈၵႂႃႇၶုတ်းႁႆႈၶုတ်းသူၼ် တီႈၵႂႃႇၵႃႉၵႂႃႇၶၢႆၵေႃႈ မၼ်းဢမ်ႇၸႂ်ႈမဵဝ်းမၼ်းၼႆႉ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းမီးၽူဝ်မီးၸဝ်ႈမႃးၼႆႉၵေႃႈ ၽူဝ်ၸဝ်ႈႁဝ်းၼႆႉ တေၸွႆႈႁဵတ်းၸွႆႈႁႃၸွႆႈလဵင်ႉ ႁဝ်းၵေႃႈတေသၢမ်းသႃႇၵႂႃႇဢိတ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇတေမီးဝႃႈ။ ၵမ်းၼႆႉ ပေႃးႁဝ်းမီးလုၵ်ႈလူးၼႆႉ ႁဝ်းမီးလုၵ်ႈၵၼ်ဝႃႈၼၼ် ပေႃးယူႇၸွမ်းၵၼ်မႃးသွင်ၵေႃႉ မၼ်းသမ်ႉထဝ်ႈၼႃႇ ၵူၼ်းႁဝ်းမၼ်းတေၼုမ်ႇသေႇသေႇလူး။ ႁဝ်းလူဝ်ႇမီးလုၵ်ႈမီးလၢင်းၼႃႇ ပေႃးႁဝ်းထဝ်ႈႁဝ်းၵႄႇမႃးၼႆႉ ဢမ်ႇမီးၽႂ်တူၺ်းႁဝ်း ဢမ်ႇမီးၽႂ်လဵင်ႉႁဝ်း ဢမ်ႇမီးၽႂ်လုမ်းလႃးႁဝ်းၼႆႉ တုၵ်ႉၶ။ ၸင်ႇတေမီးလုၵ်ႈဝႃႈ ၸင်ႇတေမီးလုၵ်ႈမီးလၢင်းဝႃႈၼၼ်။ ၵမ်းၼႆႉ ႁဝ်းမႃးဝူၼ်ႉတူၺ်းလီလီၼႆႉ ပေႃးႁဝ်းမီးမေး မေးသမ်ႉဝႃႈယၢပ်ႇလိူဝ်ၵမ်း ၶီႈဢႅဝ်ႇၶီႈလႄႇ ၶီႈၵိၼ် ဢႅဝ်ႇၵၢင်ၶမ်ႈၵၢင်ၶိုၼ်း လဵၼ်ႈၽၢႆႉလဵၼ်ႈတႅဝ်ႇ ပေႃးႁဝ်းႁူႉတင်ႈတႄႇၼၼ်ႉတႄႉ ႁဝ်းဢမ်ႇမီးဢႃႈ၊ ႁဝ်းၵေႃႈတေဢမ်ႇၶႂ်ႈမီးဢႃႈ။ ပေႃးဝႃႈပဵၼ်မေးၸိူင်ႉၼၼ်တႄႉ ၽႂ်ၵေႃႈတေဢမ်ႇသူးတွင်းမုင်ႈမွင်းၶႂ်ႈမီးဢႃႈၼၼ်ႉ။ ၵမ်းၼႆႉ ႁဝ်းပေႃးမီးၽူဝ်ၵေႃႈ မိူၼ်ၼၼ်ၼင်ႇၵဝ်ႇ။ သမ်ႉမိူဝ်ႈဢဝ်တႄႉ ဢမ်ႇပဵၼ်သင်ၼႃႇ၊ ထိုင်ဢဝ်မႃး သမ်ႉၶီႈဢႅဝ်ႇ ၶီႈလႄႇ ၶီႈၽိၼ်ႇ ၶီႈယႃႈ ၶီႈလဝ်ႈ ဢႅဝ်ႇၵၢင်ၶမ်ႈၵၢင်ၶိုၼ်း ၵၢၼ်ၵေႃႈဢမ်ႇႁဵတ်း။ သမ်ႉပွၵ်ႈမႃးၼႆႉ သမ်ႉၶီႈလႃႇၶီႈပေႃႉ သမ်ႉပေႃႉလုၵ်ႈပေႃႉမေးထႅင်ႈၼႆတႄႉ ပေႃးႁူႉတင်ႈတႄႇငဝ်ႈၵေႃႈ မၼ်းတေဢမ်ႇဢဝ်ဢႃႈ ၽူဝ်ၼၼ်ႉ။ တေဢဝ်မႃးႁဵတ်းသင်လႃႇၼႆ ပေႃးမၼ်းတေပဵၼ်ၸိူင်ႉၼႆ ၵွပ်ႈပိူဝ်ႈထၢင်ႇဝႃႈ မၼ်းတေမႃးၸွႆႈႁဝ်း တေမႃးလုမ်းလႃးႁဝ်း တေမႃးလဵင်ႉႁဝ်းလႄႈ ႁဝ်းၸင်ႇတေဢဝ်ၼၼ်ႉၼႃႇ။ ႁဝ်းဝႃႈပဵၼ်ၽူႈယိင်းၵႂႃႇ ပဵၼ်ၸိူင်ႉၼၼ်။ ႁဝ်းမီးလုၵ်ႈၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းမီးလုၵ်ႈၵေႃႈ ႁဝ်းၶႂ်ႈမီးလုၵ်ႈဢၼ်ထွမ်ႇၵႂၢမ်းဝႃႈငၢႆႈ။ ပေႃးဝႃႈမၼ်းလိူဝ်ယၢပ်ႇ ဝႃႈၵႂၢမ်းဝႃႈယၢပ်ႇၼႆတႄႉၵေႃႈ မၼ်းၵေႃႈတေဢမ်ႇမီးၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းဢမ်ႇႁူႉလႆႈၼၼ်ႉၼႃႇ။ ၵေႃႈထၢင်ႇဝႃႈတေမီးလုၵ်ႈထွမ်ႇၵႂၢမ်းဝႃႈငၢႆႈၼၼ်ႉၼႃႇ။ ၵူၺ်းၵႃႈ ထိုင်တေမီးမႃးၼႆႁမ်ႉ ၵၢၼ်ၵေႃႈဢမ်ႇၶႂ်ႈႁဵတ်း သမ်ႉမွင်းပႂ်ႉလႄႈ ပႂ်ႉထႃႈၵိၼ်ပေႃႈၵိၼ်မႄႈၵူၺ်း၊ သမ်ႉပဵၼ်ၵူၼ်းၶီႈလဝ်ႈ ၶီႈၽိၼ်ႇ ၶီႈယႃႈ သမ်ႉၶီႈပေႃႉ ၶီႈပုပ်ႉ ၶီႈတီ ၶီႈၸႂ်လမ် ၸိူင်ႉၼႆၼႆႉ ပဵၼ်ဢၼ်တုၵ်ႉၶ။ ပေႃးႁူႉဝႃႈတေမီးလုၵ်ႈၸိူင်ႉၼႆတႄႉၵေႃႈ ၵေႃႉလႂ်ၵေႃႈ ထၢင်ႇဝႃႈတေဢမ်ႇၶႂ်ႈမီးၼင်ႇၵဝ်ႇ။ ႁဝ်းဝႃႈ ၵမ်းၼႆႉ ပေႃးထိုင်တီႈသုတ်းမႃးၼႆတႄႉၵေႃႈ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈႁဝ်းႁၵ်ႉတူဝ်ႁဝ်းၼၼ်ႉၼႃႇ။ ပေႃးတေဝႃႈ ၵမ်းလိုၼ်းသုတ်းမႃးၼႆၵေႃႈ ၵွပ်ႈပိူဝ်ႈႁဝ်းႁၵ်ႉတူဝ်ႁဝ်းၵူၺ်းၼင်ႇၵဝ်ႇ ဢၼ်ႁဝ်းၶႂ်ႈမီးၼၼ်ႉ။ ပေႃးမီးလႄႈ မၼ်းသမ်ႉတေမႃးၶၼၢပ်ႈႁဝ်း တေမႃးတဵၵ်းတဵင်ႁဝ်း တေႁဵတ်းႁႂ်ႈႁဝ်းပဵၼ်ၼမ်ႉႁူၼမ်ႉတႃယွၼ်ႉမၼ်းတႄႉ တင်ႈတႄႇႁူဝ်ပိုင်းငဝ်ႈမၼ်းၵေႃႈ တိုၼ်းဢမ်ႇၶႂ်ႈမီးယဝ်ႉဢႃႈ ပေႃးႁူႉၸိူင်ႉၼၼ်။ ဢၼ်ၼႆႉၵေႃႈ ႁဝ်းဝႃႈ လွင်ႈဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်း ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးထိုင်တီႈၵမ်းလိုၼ်းသုတ်းမႃးၼႆႉ ႁဝ်းမိူၼ်မႃး ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈဢၼ်ႁဝ်းႁၵ်ႉတူဝ်ႁဝ်းၼႆႉ ႁဝ်းၸင်ႇလႆႈမႃးၵျၢင်ႉတိုဝ်းၵမ်တြႃးဝႆႉ ဝၢၼ်ႇၸိူဝ်ႉဝၢၼ်ႇၽၼ်းဝႆႉ ႁႃယႃႈယႃဝႆႉဝႆးဝႆး။ ပေႃးဝၼ်းၼိုင်ႈၸဝ်ႉၸဝ်ႉမႃး ပေႃးႁဝ်းပဵၼ်တႂ်ႈပဵၼ်ၼိူဝ်မႃးၼႆၸိုင် ဢမ်ႇမီးၽႂ်တေၸွႆႈႁဝ်းလႆႈ။ မိူဝ်ႈၵႃႈပၢၼ်ၽွင်းယၢမ်းလဵဝ် ၶႅၼ်းႁၢႆႉလူး။ မိူဝ်ႈၵူၼ်းၵူႈပွၵ်ႈၼႆႉ မီးလုၵ်ႈၵူႈသိပ်း ပဵၼ်သိပ်းပဵၼ်သိပ်းၵေႃႈ ယင်းလဵင်ႉလုၵ်ႈလႆႈ။ မိူဝ်ႈလဵဝ်တႄႉ ႁဝ်းပဵၼ်ပေႃႈပဵၼ်မႄႈ ႁဝ်းမီးလုၵ်ႈပဵၼ်သီႇႁႃႈၵေႃႉ ပဵၼ်သိပ်းသိပ်းၵေႃႉ ၶဝ်ယင်းဢမ်ႇလဵင်ႉႁဝ်းလႆႈ။ ယင်းယူႇၵေႃႉတီႈၵေႃႉတၢင်း။ ပေႃးထိုင်တီႈပဵၼ်မႃး မၢင်ၵေႃႉယင်းဢမ်ႇႁၼ်ဢႃႈ။ ပေႃႈမႄႈတၢႆၵႂႃႇ ပေႃႈမႄႈဢမ်ႇယူႇလီၵေႃႈ ၶဝ်ဢမ်ႇၸၢင်ႈမႃးလုမ်းလႃးၼင်ႇၵဝ်ႇ။ တၢင်ႇၵေႃႉၵေႃႈ တၢင်ႇၵႂႃႇမီးၼႃႈတီႈ တၢင်ႇၵေႃႉၵေႃႈ တၢင်ႇၵႂႃႇမီးလုၵ်ႈမီးၽူဝ်မီးမေးဢဝ်ၼႃႇ။ မၼ်းၵေႃႈပဵၼ်ပုၼ်ႈၽွၼ်းၽႂ်ပုၼ်ႈၽွၼ်းမၼ်းၼၼ်ႉၼႃႇ။ မၢင်ၵေႃႉၵေႃႈ တၢႆၵေႃႈတၢႆၵႂႃႇလၢႆလၢႆၸိူင်ႉၼၼ်ၼႃႇ ဢမ်ႇလႆႈႁၼ်ၼႃႈပေႃႈမႄႈမၼ်း ဢမ်ႇလႆႈႁၼ်ၼႃႈလုၵ်ႈလၢင်း ၵွပ်ႈပိူဝ်ႈယူႇၵေႃႉဝၢၼ်ႈၵေႃႉမိူင်းၼႆလႄႈ ဢမ်ႇၸၢင်ႈႁဵတ်းၸိူင်ႉၼၼ်ၼႃႇ။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ႁဝ်းတေပိုင်ႈသင်လႆႈတႄႉ။ ပေႃးထိုင်တီႈမိူဝ်ႈၸဵပ်း မိူဝ်ႈတုၵ်ႉၶၶၢၼ်ၸႂ်မႃးၼႆႉၵေႃႈ လိူဝ်သေတြႃး လိူဝ်သေဢၼ်ႁဝ်းလႆႈမႃးၽိုၵ်းဝႆႉၼႆႉ ဢမ်ႇမီးဢၼ်လႂ်ထႅင်ႈဢႃႈ။ ၵွပ်ႈပိူဝ်ႈၼၼ် ႁဝ်းလႆႈမႃးၽိုၵ်းၵျၢင်ႉတိုဝ်းၵမ်တြႃး ဢၼတ်ႉတဝိပသ်သၼႃႇၼႆႉ ၼႂ်းပၢင်တြႃးပွၵ်ႈၵမ်းထူၼ်ႈ 13 ႁဝ်းၵေႃႈဢွၼ်ၵၼ်မႃး မၢင်ၵေႃႉၵေႃႈမႃးတင်ႈတႄႇ 1 ထိုင် 13 ဢႃႈ။ ဢၼ်ၼႆႉၵေႃႈ မိူၼ်ႁဝ်းမႃးၽိုၵ်းဝႆႉ ဝၢၼ်ႇၸိူဝ်ႉဝၢၼ်ႇၽၼ်းဝႆႉ။ ၵမ်ႈၼမ်တႄႉ ဢၼ်ႁဵတ်းႁဵတ်းမႃးၵေႃႈ ဢၼ်ယၢမ်ႈႁဵတ်းလႆႈသွင်ၵေႃႈလႆႈမႃးၼႃႇ ဢၼ်ႁဝ်းယၢမ်ႈၽိုၵ်းၵၼ်မႃးၼၼ်ႉ။ မိူဝ်ႈၽိုၵ်းမႂ်ႇမႂ်ႇၼႆႉ 2 ၸူဝ်ႈမူင်းၵေႃႈ ဢမ်ႇလႆႈၵၼ်ၼေႃႈ။ ၵေႃႉၼႆႉၽိုၵ်းမႃးၵေႃႈ ၵေႃႉၼၼ်ႉၵေႃႈလႆႈ ၵေႃႉၼၼ်ႉၵေႃႈလႆႈမႃးၼႃႇ။ လီလႆႈမႃးယဝ်ႉၵေႃႈ ႁဝ်းဢမ်ႇၶၢတ်ႇ ၵေႃႈမႃးဢဝ်တိၵ်းတိၵ်းၼႆၵေႃႈ ဢၼ်ၼႆႉၵေႃႈပွင်ႇဝႃႈ ႁဝ်းလႆႈမႃးၽိုၵ်းဝႆႉယူႇသေႇသေႇ ႁဝ်းမႃးႁႃယႃႈယႃ ယေႃးၵႃႇ ယႃႈယႃဢမ်ႇတၢႆၼႆႉ ၼႆႉၵေႃႈ မၼ်းတေပဵၼ်ဢၵျူဝ်းဝၼ်းတၢင်းၼႃႈၵႂႃႇ။ ႁဝ်းတေဢမ်ႇၵႂႃႇၼႄးလုၵ်ႈၼႄးလၢၼ် ႁဝ်းတေဢမ်ႇၵႂႃႇၼႄးပီႈၼႄးၼွင်ႉ ႁဝ်းတေဢမ်ႇၵႂႃႇၼႄးၽူဝ်ၼႄးမေးသင်။ ၵွပ်ႈပိူဝ်ႈႁဝ်းဢဝ်တူဝ်လွတ်ႈလႆႈ ႁဝ်းပေႉတူဝ်လႆႈယဝ်ႉၼႆလႄႈ ထိုင်တီႈဝၼ်းၼိုင်ႈၸဝ်ႉၸဝ်ႉမႃးၼႆႉၵေႃႈ ငိုၼ်းၶမ်းၵေႃႈဢမ်ႇယႃလႆႈ လုၵ်ႈလၢၼ်ၵေႃႈဢမ်ႇၸၢင်ႈၸွႆႈလႆႈ။ ႁဵတ်းၵႂႃႇႁဵတ်းမႃး ဢမ်ႇသင်ႇထုၵ်ႇၶဝ် ၽိတ်းၵၼ်တင်းၵွၼ်ႇၼႃႇ။ ၼိင်ႈၵၼ်တူၺ်း ၼိင်ႈၶဝ်လုမ်းလႃးၼႆႉ ပေႃးႁဝ်းဢမ်ႇမေႃဢဝ်တြႃးၶဝ်ႈဢူၵ်းၶဝ်ႈၸႂ် ၸင်ႇဝႃႈၼႃႇ ႁဝ်းမႃးၼင်ႈလႄႈ ဢၼ်မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈမႃးၼၼ်ႉ မၼ်းၶၢမ်ႇလႆႈၵႃႈႁိုဝ်ၵေႃႈလီၵႃႈၼၼ်ႉ၊ မၼ်းယိူၼ်ႉလႆႈၵႃႈႁိုဝ်ၵေႃႈလီၵႃႈၼၼ်ႉ။ ၵွပ်ႈပိူဝ်ႈတၢင်းၼႃႈမႃးၼႆႉ ဝၼ်းၼိုင်ႈၸဝ်ႉၸဝ်ႉ ႁဝ်းတေၺႃး ႁဝ်းတိုၼ်းတေလႆႈထူပ်းမၼ်း မၼ်းဢမ်ႇမီးၽႂ်လွတ်ႈလႆႈ၊ တိုၼ်းတေလႆႈထူပ်းလႆႈၺႃး။ ပေႃးႁဝ်းဢမ်ႇၽိုၵ်းဝႆႉလႃးလႃးၼႆၼႆႉ ၸႂ်ႁဝ်းတေပဵၼ်ဢၵုသူဝ်ႇ တေၵႂႃႇၼႄးၵေႃႉၼၼ်ႉ ၼႄးၵေႃႉၼႆႉ လုၵ်ႈၵဝ်ယူႇတီႈၼၼ်ႈ ၵဝ်ၶႂ်ႈႁၼ်လုၵ်ႈၵဝ်ဢႃႈ၊ ပေႃးမၼ်းဢမ်ႇမႃးတႄႉ ၵဝ်ၵေႃႈၼွၼ်းၵေႃႈ တၢႆၵေႃႈတၢႆဢမ်ႇလပ်းၼႆၼႃႇ။ ၵမ်းႁွင်ႉႁႃလုၵ်ႈၵေႃႉၼႆႉ ၵမ်းႁွင်ႉႁႃလုၵ်ႈၵေႃႉၼၼ်ႉ ႁွင်ႉႁႃပီႈၵေႃႉၼႆႉ ႁွင်ႉႁႃၼွင်ႉၵေႃႉၼၼ်ႉၼႆႉ မၼ်းပိုင်ႈဢိင်မၼ်းလႆႈၼၼ်ႉၼႃႇ၊ မၼ်းသမ်ႉၶႂ်ႈပိုင်ႈပိူၼ်ႈၼၼ်ႉၼႃႇ။ ပေႃးဝႃႈမၼ်းမႃးပိုင်ႈထမ်းယဝ်ႉၼႆ ပေႃးမၼ်းၶဝ်ႈၸႂ်ၼႂ်းထမ်းတြႃးယဝ်ႉၼႆၵေႃႈ ဢမ်ႇမီးၽႂ်ၵေႃႈယဝ်ႉဢႃႈ။ မိူၼ်ႁဝ်းမႃးၽိုၵ်းယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ၽိုၵ်းယူႇၵေႃႉလဵဝ်ၼၼ်ႉၼႆႉ။ ႁဝ်းၵိူတ်ႇၵေႃႈၵိူတ်ႇမႃးၵေႃႉလဵဝ်လူး၊ တၢႆၵေႃႈသမ်ႉတေတၢႆၵႂႃႇၵေႃႉလဵဝ်ၵူၺ်းၼင်ႇၵဝ်ႇ။ ပေႃးႁဝ်းဢမ်ႇၽိုၵ်းဝႆႉမိူဝ်ႈလဵဝ်ၼႆႉ ႁဝ်းတေၽိုၵ်းဝႆႉမိူဝ်ႈလႂ်။ ထိုင်တီႈႁဝ်းတၢႆမႃးၼႆၵေႃႈ ဢူၵ်းၸႃႇၶူဝ်းၶွင်ငိုၼ်းၶမ်းႁဝ်း ပိူၼ်ႈဢမ်ႇပၼ်မိူဝ်း။ ႁဝ်းမီးႁိူၼ်းၵႃႈႁိုဝ် ႁဝ်းမီးမေးႁၢင်ႈလီၵႃႈႁိုဝ် ႁဝ်းမီးၽူဝ်ႁၢင်ႈလီၵႃႈႁိုဝ် ပေႃးႁဝ်းတၢႆၼႆၵေႃႈ ပိူၼ်ႈဢဝ်ၵူၺ်းၼင်ႇၵဝ်ႇ။ မၼ်းဢမ်ႇလိူဝ်လႆႈဢႃႈ။ ႁဝ်းမီးလုၵ်ႈႁၢင်ႈလီၵႃႈႁိုဝ်ၵေႃႈ ႁဝ်းဢမ်ႇၸၢင်ႈႁဵတ်းၸိူဝ်ႉဢႃႈ။ မၼ်းတေမီးယၢင်ႇတႄႉလႃႇ ၸိူင်ႉၼၼ်။ မၼ်းဢမ်ႇၸႂ်ႈၶွင်ႁဝ်းလူး၊ ႁဝ်းတၢႆလႄႈ ပိူၼ်ႈတေတၢႆၸွမ်းႁဝ်းၵေႃႈ ႁဝ်းဢမ်ႇၸႂ်ႈၼင်ႇၵဝ်ႇ။ ပိူၼ်ႈဝႆႉၵေႃႈ ဢမ်ႇလိူဝ်သေ 3 ဝၼ်းၵႃႈ။ 3 ဝၼ်းၼႆႉ ၼမ်ၼႃႇယဝ်ႉဢႃႈ။ မၢင်ၵေႃႉ ယၢမ်ႈပေႃးတူၺ်းမိုဝ်ႉတူၺ်းဝၼ်း သမ်ႉတေလႆႈ 8 ဝၼ်းၼႆႉၵမ်းလဵဝ်ဝႃႈ ၵေႃႈၵႃႈလႆႈပႅတ်ႈၼင်ႇၵဝ်ႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ၵေႃႈၼႆ ႁၵ်ႉတႄႉႁၵ်ႉၵၼ်ယူႇ ၼမ်ႉမူၼမ်ႉတႃ ပေႃးႁွင်ႉပေႃးႁႆႈ ၵေႃႈဢမ်ႇၶႂ်ႈ ၵွပ်ႈပိူဝ်ႈလႆႈတၢႆၽၢတ်ႇၵၼ်ၼႃႇၼေႃႈ။ ၵူၺ်းၵႃႈ ပေႃးႁၵ်ႉတၢၼ်ႇၼၼ်ႉၼႆ ႁႂ်ႈယူႇ ပေႃးၸိူင်ႉၼၼ်ၵေႃႈ ယႃႇပေဢဝ်ၵႂႃႇပႅတ်ႈယဝ်ႉဢႃႈ ယူႇႁိူၼ်းၼႆႉၼေႃႈ လုမ်းလႃးဝႆႉတီႈၼႆႈ ႁႂ်ႈဢမ်ႇၽွမ်ႉၼင်ႇၵဝ်ႇ ႁႂ်ႈဢမ်ႇၵူဝ်ၼင်ႇၵဝ်ႇ ၵေႃႈၵႃႈတေလႆႈဢဝ်ပႅတ်ႈၼင်ႇၵဝ်ႇ ႁၵ်ႉၵၼ်ၵႃႈႁိုဝ်ၵေႃႈ သမ်ႉတေလႆႈပႅတ်ႈၼင်ႇၵဝ်ႇ။ ပႅတ်ႈၵေႃႈ သမ်ႉတူႇသမ်ႉၼဝ်ႈၼႃႇၼေႃႈ ပဵၼ်ဢၼ်သုၵ်ႉသၵ်ႉမူတ်း ဢမ်ႇပဵၼ်ၵၢၼ်ပဵၼ်ငၢၼ်းယၢင်ႇဢႃႈ။ သမ်ႉဢမ်ႇၽွမ်ႉၼင်ႇၵဝ်ႇ ပေႃးတေႁႂ်ႈယူႇႁိုင်။ ၵေႃႈၼႆ ပေႃးၵႂႃႇၼႆ ပေႃးပွၵ်ႈမႃးၼႆ ပေႃးတိုၵ်ႉၵႂႃႇၽဝ်ပွၵ်ႈမႃးၵူၺ်း ၵမ်းယိၼ်းသဵင်မႅဝ်းႁွင်ႉဝႃႈ ၵမ်းယိၼ်းသဵင်မႃႁွၼ်ဝႃႈ ၵမ်းယိၼ်းသဵင်ၵွၵ်းၵွၵ်းၵၵ်းၵၵ်း မၼ်းမႃးယဝ်ႉၼၼ်ႉ မႃးၵဵပ်းႁွႆးတိၼ်ၼေႃႈ ၼႆဝႃႈၸိူင်ႉၼႆတင်းၵွၼ်ႇ။ ႁဵတ်းၵႂႃႇႁဵတ်းမႃး ၵႆႉၵႆႉယိၼ်းတိၵ်းတိၵ်း မၼ်းသၢင်ႇထုၵ်ႇဢႃႈ လူဝ်ႇၵႂႃႇပၢင်းမုၼ်ၸဝ်ႈမႃးဝၢၼ်းပဵၼ်လိၵ်ႈၵမ်းလဵဝ်ဢႃႈ။ ၵမ်းၸၢင်ႈလပ်းၸၢင်ႈၼွၼ်း ယွၼ်ႉမၼ်းၼႃႇ ႁဵတ်းၵႂႃႇႁဵတ်းမႃး ဢမ်ႇၸင်းၵၼ်ၼၼ်ႉ။ မိူဝ်ႈယူႇပဵၼ်တူဝ်လိပ်းတႄႉ ႁၵ်ႉၵၼ်ၼႃႇ၊ ႁၼ်ၼႃႈၵေႃႈ မွင်းႁၼ်ၼႃႈ၊ ပေႃးတၢႆမႃး သမ်ႉၵူဝ်ၵၼ်ၼႃႇ ၵမ်းၼႆႉ။ သမ်ႉႁႃ ဢမ်ႇၸၢင်ႈႁဵတ်းၸိူင်ႉ ဢမ်ႇပေႉလႆႈလူး ဢဝ်မုၼ်ၸဝ်ႈမႃးလိုပ်ႈမၼ်းၼႃႇ။ မုၼ်ၸဝ်ႈမႃးလိုပ်ႈဢႃႈ၊ မုၼ်ၸဝ်ႈၵေႃႈ သမ်ႉၵူဝ်မုၼ်ၸဝ်ႈၼင်ႇၵဝ်ႇ၊ မၼ်းယႃႇပေၵႂႃႇပိုင်ႈမုၼ်ၸဝ်ႈမၼ်းမူတ်းၼင်ႇၵဝ်ႇ။ ပေႃးပဵၼ်ၸဝ်ႈသြႃႇၼင်ႈၵျွင်းၸိူဝ်းၼႆႉ ၸဝ်ႈၸၢင်းၸဝ်ႈသၢင်ႇၶဝ် တၢႆၼႂ်းၵျွင်းၼႆၵေႃႈ ၵမ်းပေႃးယိၼ်းသဵင်တႂ်ႈသဵင်ၼိူဝ် ႁိူဝ်ႈ ၸဝ်ႈသြႃႇႁဝ်းမႃးဝႃႈ မုၼ်ၸဝ်ႈႁဝ်းမႃးၼၼ်ႉ မႃႁွမ်ပဵၼ်မူႇပဵၼ်ၽုင်မႃးၼႆတႄႉ သမ်ႉၵူဝ်ၼင်ႇၵဝ်ႇ။ မုၼ်ၸဝ်ႈၵေႃႈ သမ်ႉလႆႈၵႂႃႇပၢင်းမုၼ်ၸဝ်ႈ တၢင်ႇဝတ်ႉတၢင်ႇၵျွင်း မႃးဝၢၼ်းပိလိၵ်ႈၼင်ႇၵဝ်ႇ။ မုၼ်ၸဝ်ႈၵေႃႈ သမ်ႉၵူဝ်မုၼ်ၸဝ်ႈၶိုၼ်းၼင်ႇၵဝ်ႇၼႆ ပေႃးဢမ်ႇမီးတြႃး။ ဢမ်ႇၸႂ်ႈဝႃႈ ယႃႇပေၵႂႃႇပိုင်ႈမုၼ်ၸဝ်ႈ ဝႃႈမုၼ်ၸဝ်ႈမၼ်းတေပေႉလႆႈၼင်ႇၵဝ်ႇ။ မုၼ်ၸဝ်ႈၵေႃႈ သမ်ႉၶိုၼ်းၵူဝ်ၽီမုၼ်ၸဝ်ႈၶိုၼ်းၵူၺ်းၼင်ႇၵဝ်ႇ။ ပေႃးႁဝ်းဢမ်ႇမီးတြႃးၵေႃႈ ႁဝ်းဝႃႈ ပေႃးႁဝ်းမီးတြႃးတႄႉ မၼ်းပဵၼ်ထမ်ႇမတႃႇမၼ်း။ လွင်ႈတၢင်းၵိူတ်ႇတၢင်းတၢႆၼႆႉ ဢမ်ႇမီးၽႂ်ပူၼ်ႉလႆႈ။ ပေႃးႁဝ်းမေႃထဝ်ႈမေႃပဵၼ်မေႃတၢႆၼႆၵေႃႈ ႁဝ်းတေဢမ်ႇတုၵ်ႉၶ ႁဝ်းတေၵတ်းယဵၼ်ၼၼ်ႉ။ ဢၼ်ႁဝ်းမႃးၽိုၵ်းယူႇၽွင်းယၢမ်းလဵဝ်ၼႆႉ ယူႇလၢႆလႄႈ ယႃႇပေထၢင်ႇဝႃႈမၼ်းပဵၼ်လွင်ႈလဵၵ်ႉ ယႃႇပေထၢင်ႇဝႃႈမၼ်းပဵၼ်လွင်ႈဢၼ်ဢမ်ႇထုၵ်ႇလီႁဵတ်း။ ဢၼ်ႁဝ်းမႃးၵျၢင်ႉၽွင်းယၢမ်းလဵဝ်ၼၼ်ႉ မၼ်းပဵၼ်ဢၼ်လမ်ႇလွင်ႈတႄႉတႄႉ။ မၼ်းတေပဵၼ် လွင်ႈတၢင်းပႁုသုတၶွင်ႁဝ်း၊ လွင်ႈတၢင်းဢၼ်ႁဝ်းတေပဵၼ်ၶိူင်ႈ ဢၼ်ႁဝ်းတေပိုင်ႈဢိင်လႆႈတႄႉ ထမ်းတြႃးၼႆႉ။ ပေႃးႁဝ်းၵႆႉႁဵတ်းၵႆႉၵျၢင်ႉ ၵႆႉတိုဝ်းၵႆႉၵမ်တိၵ်းတိၵ်းၼႆၵေႃႈ ႁဝ်းၵေႃႈတေပိုင်ႈဢိင်မၼ်းလႆႈ။ ယွၼ်ႉပိူဝ်ႈၼၼ်လႄႈ မိူၼ်ႁဝ်းမႃးယူႇၼႂ်းလွႆသႅင်ယဝ်ႉ မႃးၺႃးလွႆဝီႇပုင်ႇလႃႉယဝ်ႉၼႆၵေႃႈ ယႃႇပေၵဵပ်းမၢၵ်ႇႁိၼ်လပ်းၽႃႉပွၵ်ႈႁိူၼ်းၼႃႇ။ လူဝ်ႇဢဝ်သႅင် ဢဝ်ၵႅဝ်ႈ ဢဝ်သႅင်ၸႅတ်ႈပွၵ်ႈ။ ၵူၺ်းၵႃႈ သႅင်ၸႅတ်ႈဢၼ်ဝႃႈၼၼ်ႉ ႁဝ်းသမ်ႉၵူဝ်ၵၼ်ၼေႃႈ၊ ၵမ်ႈၼမ်ၼႆႉ သႅင်တႄႉၼႆႉသမ်ႉၵူဝ်။ မၼ်းမိူၼ်ၸိူင်ႉၼႆ ၼႂ်းပဝ်ႇၵုၼ်ႇထီႇႁဝ်း ၶဵၼ်ဝႆႉၼႂ်းပပ်ႉလိၵ်ႈၼၼ်ႉၼႃႇ။ မၼ်းမီး ၸိူင်ႉႁိုဝ်ၼႆ ၼႂ်းမိူင်းမိူင်းၼိုင်ႈ ၼႂ်းဝၢၼ်ႈဝၢၼ်ႈၼိုင်ႈၼၼ်ႉ မၼ်းမီးမႁႃႇတုၵ်ႉၵတႃႉဝႃႈ၊ ပဵၼ်ဢၢႆႈတုၵ်ႉၵတႃႉဝႃႈ။ မၼ်းၵေႃႈ တေႃႈတႄႉလႆႈယူႇလႆႈသဝ်း ႁိူၼ်းလင်ၼၼ်ႉ။ တေႃႈတႄႉ ၶဝ်ၽူဝ်မေးၼၼ်ႉၵေႃႈ ပိူၼ်ႈပၼ်ၶဝ်ယူႇတီႈႁၢင်ဝၢၼ်ႈ။ ၶဝ်ၵေႃႈ ႁဵတ်းၵၢၼ်ၵိၼ် ဝၼ်းလႂ်ဝၼ်းၼၼ်ႉ ၵုမ်ႇဝၼ်းလႂ်ဝၼ်းၼၼ်ႉဝႃႈ၊ ပေႃးဢမ်ႇႁဵတ်းၵေႃႈ ဢိုပ်းဝႃႈ။ ၶဝ်ၵေႃႈ ၵႂႃႇႁႃပႅၵ်ႇႁႃၽိုၼ်းမႃးၶၢႆၸွမ်းဝၢၼ်ႈ၊ တေႃႈတႄႉ လႆႈၵိၼ်လႆႈဝႃႈၵႂႃႇ ဝၼ်းလႂ်ဝၼ်းၼၼ်ႉ။ ၵမ်းၼႆႉ ဢၼ်ၵေႃႉၵူၼ်းၸၢႆး ပဵၼ်တုၵ်ႉၵတႃႉ မၼ်းသမ်ႉၵႂႃႇႁႃၽိုၼ်း ၵႂႃႇႁႃမႆႉပႅၵ်ႇ ယူႇၼႂ်းထိူၼ်ႇၼႂ်းပႃႇ၊ မၼ်းသမ်ႉမႃးတီႈမႄႈၼမ်ႉ ၼမ်ႉလိၼ်းၼႆႉလႄႈ ၼမ်ႉႁွင်ႇၼႆႉ မႃးသုၵ်ႈၶႃ။ ယဝ်ႉၵေႃႈ မႃးႁၼ်မၢၵ်ႇႁိၼ် ႁူၺ်ႇၼိုင်ႈ၊ မၼ်းသမ်ႉၶႂ်ႈထူးသၢၼ်းဝႆႉ မၢၵ်ႇႁိၼ်ၼႆႉ၊ မၼ်းသမ်ႉၶႂ်ႈလႅင်လႄႈႁိူဝ်ႈဝႆႉဝႃႈ မၢၵ်ႇႁိၼ်ၼၼ်ႉ။ ၵေႃႈလႆႈ ပေႃးမၼ်း မၢၵ်ႇႁိၼ်ၼႆႉ ၸပ်းဢၼ်ၼႆႉ ၵဝ်တေဢဝ်ၵႂႃႇပၼ်မေးၵဝ်သီၶႃၵွၼ်ႇၼႆ။ မၼ်းၵေႃႈဢမ်ႇထၢင်ႇဝႃႈပဵၼ်သႅင်ၼႃႇ၊ မၼ်းဝႃႈပဵၼ်မၢၵ်ႇႁိၼ်သီၶႃဝႃႈ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းဢဝ်ပွၵ်ႈမႃးၶႃႈၼႆ၊ ပေႃးဢဝ်ပွၵ်ႈမႃး ဢဝ်ထိမ်ႈပႅတ်ႈတီႈ ထိမ်ႈလူမၼ်းၼၼ်ႉ ၵွပ်ႈပိူဝ်ႈမၼ်းၶမ်ဢဝ်ၼႃႇ။ ပေႃးပဵၼ်ၼၼ်မႃးၼႆ ၶဝ်ၵေႃႈ ၵိၼ်ၶဝ်ႈၵိၼ်သင်ယဝ်ႉ ဢွၼ်ၵၼ်ၼွၼ်းၼႃႇ၊ ၾႆးၵေႃႈဝွတ်ႇဢဝ်ၵမ်းၼႆႉ။ ပေႃးၾႆးဝွတ်ႇဢဝ်ၼႆ ထိုင်မၼ်းဢွၵ်ႇမႃး မႃးယဵဝ်ႈ မႃးၽၢႆႈဝၢဝ်ၼၼ်ႉ သမ်ႉႁၼ်မၢၵ်ႇႁိၼ်ၼၼ်ႉႁိူဝ်ႈဝႆႉဝႃႈ၊ ငဝ်းလႅင်းမၼ်းႁိူဝ်ႈဝႆႉလႅင်လႅင်ဝႃႈ။ မၢၵ်ႇႁိၼ်ၼႆႉ ပဵၼ်သင်ဢၼ်ၼႆႉၼႆဝႃႈ၊ ႁိူဝ်ႈဝႆႉလႃႇႁေၼႆ ဢဝ်ၵဵပ်းမႃးဝႃႈ။ မၼ်းၵေႃႈဢမ်ႇၸၢင်ႈတႅပ်းတတ်းႁင်းၵူၺ်းမၼ်းဝႃႈ။ လိူဝ်သေမုၼ်ၸဝ်ႈၵေႃႈ မၼ်းတေႁူႉဝႃႈ။ မီးမုၼ်ၸဝ်ႈၵေႃႈတေႁူႉၼႄႈၼႄႈ၊ ၵဝ်တေမိူဝ်းႁႃမုၼ်ၸဝ်ႈၵွၼ်ႇၼႆ။ မၼ်းၵေႃႈယပ်ႉမၢၵ်ႇႁိၼ်မၼ်းၼႆလႄႈ ၵႂႃႇႁႃမုၼ်ၸဝ်ႈတီႈၵျွင်းဝႃႈ။ မိူဝ်ႈၵူႈပွၵ်ႈပွၵ်ႈ ၵူၼ်းမိူဝ်ႈၵူႈပွၵ်ႈပွၵ်ႈၼႆႉ ပေႃးမီးသင်ၵေႃႈ ပိူၼ်ႈထၢမ်မုၼ်ၸဝ်ႈဢႃႈ၊ ၽူႈၵႄႇမုၼ်ၸဝ်ႈၸိူဝ်းၼႆႉ ၸရေးၸိူဝ်းၼႆႉ။ ပေႃးၵႂႃႇတွႆႇဢဝ်ၼႆၵေႃႈ မုၼ်ၸဝ်ႈဝႃႈ ႁဵတ်းသင်လႃႇဢၢႆႈ ဢၢႆႈတုၵ်ႉၵတႃႉ မိူဝ်းမႃးႁဵတ်းသင်ၼႆဝႃႈ၊ မီးလွင်ႈသင်ဝႃႈ။ ၶႃႈလႆႈမၢၵ်ႇႁိၼ်ထူးသၢၼ်းဝႆႉ ၸဝ်ႈသြႃႇႁဝ်းၼႆဝႃႈ။ မၼ်းမိူၼ်မၢၵ်ႇႁိၼ်ယူဝ်းယူဝ်းၼႆႉ မီးလၢႆလၢႆတူၺ်းလူးၼႆ ဢဝ်ဢွၵ်ႇမႃး။ တႄႉၵၼ်ၼေႃႈ ႁိူဝ်ႈဝႆႉမိူဝ်းၼႆႉ ဢမ်ႇသႂ်ႇၾႆးၵေႃႈ ႁိူဝ်ႈလူးၼႆၼႆဝႃႈ။ မၢၵ်ႇႁိၼ်သင်ၼႆႉ ၶႂ်ႈထူးသၢၼ်းဝႆႉၼႆၼႆဝႃႈ။ မၼ်းၵေႃႈဢမ်ႇၸၢင်ႈတႅပ်းတတ်းဝႃႈ မုၼ်ၸဝ်ႈၼၼ်ႉ ၸဝ်ႈသြႃႇၵျွင်းၼၼ်ႉ ၵႂႃႇႁွင်ႉၽူႈၵႄႇမႃးလႄႈ ၵႂႃႇႁွင်ႉၸရေးမႃးလႄႈၼႆဝႃႈ။ ၵႂႃႇႁွင်ႉၵူၼ်းဝၢၼ်ႈမႃးလႄႈၼႆ မၼ်းပဵၼ်သင်ၵေႃႈ ႁဝ်းလူဝ်ႇတူၺ်းဢဝ်ၼႆ လူဝ်ႇၸွႆႈၵၼ်တႅပ်းတတ်းဢဝ်ၼႆဝႃႈ။ ၵေႃႈၼႆ ပေႃးပဵၼ်ၼၼ်မႃးၼႆ ပူႇၵႄႇလႄႈသင် ၸရေးလႄႈသင် ၶွင်ၸရေးၵေႃႈ မၼ်းပဵၼ်ၸဝ်ႈၸၢင်းထၢၵ်ႈၵူၺ်းၼႃႇၼေႃႈ၊ ၸဝ်ႈသြႃႇထၢၵ်ႈၵူၺ်းလူး။ ပူႇၵႄႇၼႆၵေႃႈ ၵမ်ႈၼမ်ဝႃႈသမ်ႉ ပဵၼ်ၸဝ်ႈၸၢင်းထၢၵ်ႈၵူၺ်းၼင်ႇၵဝ်ႇ။ ဢၼ်ၵႂႃႇႁဵၼ်းလိၵ်ႈႁဵၼ်းလၢႆး ၸွမ်းဝၢၼ်ႈပိူၼ်ႈမိူင်းပိူၼ်ႈၵေႃႈ ပဵၼ်ၸဝ်ႈသြႃႇၸဝ်ႈၸၢင်းၼမ်ၼမ်ၵူၺ်းလူး။ မိူဝ်ႈၵူႈပွၵ်ႈပွၵ်ႈ ဝၢၼ်ႈၼွင်ၼႃးပၢင်ႇၼၼ်ႉ ၵူၼ်းဝၢၼ်ႈၵူၼ်းၶူင်ႇၼၼ်ႉလႄႈသင် ၵေႃႈၼႆ ပူႇၵၢင်ႉတူၺ်းၵႂႃႇတူၺ်းမႃးလႄႈ ၵဝ်ၶႃႈတူၺ်းတႄႉ မၢၵ်ႇႁိၼ်ၼႆႉ မၼ်းယဝ်ႉဝႃႈ၊ မၼ်းယဝ်ႉၸိူင်ႉႁိုဝ်လႃႇ ပူႇၵၢင်ႉ၊ မၢၵ်ႇႁိၼ်ၽိူဝ်ႉၼႆဝႃႈ။ ပေႃးဝႃႈၽိူဝ်ႉၼႆ ၵူဝ်ၵၼ်ဝႃႈၼႆ လႅၼ်ႈပၢႆႈမူတ်းမူတ်းဝႃႈ တင်းမုၼ်ၸဝ်ႈ တင်းပူႇၵၢင်ႉ တင်းၸရေး တင်းၵူၼ်းဝၢၼ်ႈၼႆႉ ၵႂႃႇၵေႃႉတီႈၵေႃႉတၢင်းဝႃႈ တႅၵ်ႇၵၼ်မူတ်းဝႃႈ ပေႃးၽိူဝ်ႉၼႆႉ ၵူဝ်ၼႃႇဝႃႈ မၢၵ်ႇႁိၼ်ၽိူဝ်ႉဢၼ်ဝႃႈၼၼ်ႉ ၵူဝ်ဝႃႈ လႅၼ်ႈပၢႆႈၵၼ်ဝႃႈ။ ပေႃးပဵၼ်ၼၼ် တုၵတၼၼ်ႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉၼၼ် မၼ်းပႃးမႃးၵႃႈၵႃႈလႄႈ ၵႂႃႇဝိုတ်ႉပႅတ်ႈ ဝိုတ်ႉတူၵ်းၼမ်ႉႁႂ်ႈပႅတ်ႈႁႂ်ႈဝႃႈ ၵႂႃႇဝိုတ်ႉၵႆၵႆဝႃႈ မၼ်းလီၵႂႃႇဝိုတ်ႉပႅတ်ႈႁႂ်ႈဝႃႈ ပဵၼ်မၢၵ်ႇႁိၼ်သႅင်တႄႉတႄႉဝႃႈ ၶဝ်သမ်ႉဝႃႈပဵၼ်မၢၵ်ႇႁိၼ်ၽိူဝ်ႉဝႃႈ မၼ်းပဵၼ်ၸိူင်ႉၼၼ်ၼႃႇ ႁဝ်းဝႃႈ သႅင်ဢၼ်ဝႃႈၼႆႉ ပဵၼ်သင်လႃႇ၊ ဢၼ်ႁဝ်းမႃးၼင်ႈတြႃး ၽွင်းယၢမ်းမိူဝ်ႈလဵဝ်ၼႆႉ ပေႃးမၼ်းၸဵပ်းၵႅၼ်ႇတူင်ႉတွတ်ႇမႃး ဢလူဝ်း ၵဝ်ၸဵပ်း ဢလူဝ်း ၸဵပ်းၵဝ် ၼၼ်ႉပဵၼ်မၢၵ်ႇႁိၼ်ၽိူဝ်ႉဝႃႈၼၼ်။ ႁဝ်းသမ်ႉၵူဝ်ၽိူဝ်ႉ ႁဝ်းၸွမ်း ႁဝ်းသမ်ႉၵူဝ်ၽီႁဝ်းဝႃႈၼၼ်။ ၶွင်လီမီးတီႈၸဵပ်း သမ်ႉမႃးၵူဝ်ဢႃႈ။ သမ်ႉၵုမ်ႇၵႃႈႁႃလွၵ်းလၢႆး ၵူႈၸိူဝ်ႉၵူႈလွင်ႈ ၶႂ်ႈပၢႆႈဝႃႈၼႆ၊ ၵမ်းဝိတ်းတၢင်းသၢႆႉ ၵမ်းဝိတ်းတၢင်းၶႂႃ ၵမ်းၵူမ်ႈတၢင်းၼႃႈ ၵမ်းၵႂႃႇတၢင်းလင်ဝႃႈၼႆ။ ၶႅမ်ႉဝႆႉၵၼ်ၼႃႇ။ ပွင်ႇဝႃႈ မၢၵ်ႇႁိၼ်ၽိူဝ်ႉဝႃႈၼၼ်။ တီႈတႄႉ မၼ်းပဵၼ်သႅင်လီဢႃႈ၊ ပေႃးတူၺ်းၵႂႃႇတီႈတႄႉ ပေႃးၸဵပ်းမၼ်းႁၢႆၵေႃႈ ၶႅမ်ႉဢဝ်ၼၼ်ႉ၊ ပေႃးတုၵ်ႉၶႁၢႆၵေႃႈ ၶႅမ်ႉဢႃႈ။ ဢၼ်ၼႆႉၵေႃႈ ပေႃးပွၵ်ႈၵႂႃႇႁိူၼ်းလႄႈသင်ၼႆႉ ဢၼ်ႁဝ်းမႃးထွမ်ႇၽွင်းယၢမ်းမိူဝ်ႈလဵဝ်ၼႆႉ ၼႆႉၵေႃႈ ယႃႇပေႁဵတ်းမိူၼ်ၼင်ႇ ပူႇၵၢင်ႉ၊ ယႃႇပေႁဵတ်းမိူၼ်ၼင်ႇ ဝုၼ်ၸဝ်ႈ၊ ယႃႇပေႁဵတ်းမိူၼ်ၼင်ႇ ပူႇၸရေး၊ ယႃႇပေႁဵတ်းမိူၼ်ၼင်ႇ ၵူၼ်းဝၢၼ်ႈ၊ ယႃႇပေႁဵတ်းမိူၼ်ၼင်ႇ ဢၢႆႈတုၵ်ႉၵတႃႉ။ ယႃႇပေႁဵတ်းမိူၼ်ၸိူင်ႉၼၼ်ၼႃႇ။ ပေႃးဢမ်ႇၸႂ်ႈၼႆ မၼ်းတေဝႃႈ မၢၵ်ႇႁိၼ်ၽိူဝ်ႉၼႆၼႃႇ။ ၵွပ်ႈပိူဝ်ႈသင်လႃႇ၊ ဝုၼ်ၸဝ်ႈၼႆႉ မၼ်းၵႆႉသွၼ်ႁဝ်းၽိတ်းဝႃႈ၊ ပၼ်မၢၵ်ႈပၼ်တြႃးတိၵ်းတိၵ်းၵၼ်ၼႃႇ၊ သမ်ႉဢမ်ႇႁဵတ်းလူး၊ သမ်ႉတေပၼ်လႆႈၸိူင်ႉႁိုဝ်လႃႇ။ ၸရေးၵေႃႈ သမ်ႉယွၼ်းမၢၵ်ႈတြႃး ၽူဝ်ႇတြႃးတိၵ်းတိၵ်းၼႃႇ၊ တြႃးမၼ်းပဵၼ်ၸိူင်ႉႁိုဝ်ၵေႃႈ သမ်ႉဢမ်ႇႁဵတ်းလူး၊ မၼ်းတေၵႂႃႇလႆႈလႃႇ။ ၸင်ႇဝႃႈ ပေႃးဝုၼ်ၸဝ်ႈၽိတ်း ၽူႈၼမ်းၽိတ်းၼႆၵေႃႈ ၼႂ်းၵျွင်းၼၼ်ႉၵေႃႈ ၽိတ်းသဵင်ႈသဵင်ႈဝႃႈ။ ပေႃးသင်ႇၶရၢတ်ႈၽိတ်းၼႆၵေႃႈ ဢၼ်ၵူၼ်းၼႂ်းဝၢၼ်ႈၼႂ်းမိူင်း ဢၼ်ၸႂ်ႉပဵၼ်သင်ႇၶႃႇရႁၢၼ်းၼႆႉ ၽိတ်းသဵင်ႈသဵင်ႈဝႃႈ၊ မၼ်းမီးတီႈၽူႈၼမ်းဝႃႈ။ ပေႃးပူႇၵၢင်ႉပူႇၵႄႇ သွၼ်ၽိတ်းၼႆၵေႃႈ ၵူၼ်းဝၢၼ်ႈၵူၼ်းၶူင်ၼႆႉ ၽိတ်းသဵင်ႈသဵင်ႈဝႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးပူႇၸရေးသွၼ်ၽိတ်းၼႆၵေႃႈ ၵူၼ်းထွမ်ႇၼၼ်ႉၵေႃႈ ၽိတ်းသဵင်ႈသဵင်ႈဝႃႈ။ မၢင်ၵေႃႉမၼ်းၵႆႉဝႃႈၼၼ်ၼႃႇ တေလႆႈလူႇပပ်ႉ မၼ်းမီးလူႇပပ်ႉ လေႃးၵၽဵတ်ႇဝူတ်ႈဝႃႈ သုတ်ႇမႁႃၼိပ်ႉပၢၼ်ႇဝႃႈ၊ ပေႃးလူႇတေလႆႈၵႂႃႇၼိပ်ႉပၢၼ်ႇဝႃႈ။ လေႃးၵၽဵတ်ႇဝူတ်ႈၼႆႉ ပေႃးမီးဝူတ်ႈသင် ဢဝ်တေႁၢႆသဵင်ႈသဵင်ႈ မၼ်းပဵၼ်လႆႈၼႃႇ။ တီႈတႄႉမၼ်းပဵၼ်သင်လႃႇၼႆ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈ ပူႇၸရေးမၼ်းၶႂ်ႈၶၢႆလိၵ်ႈၵၼ်ၼႃႇ။ ပေႃးဢမ်ႇႁဵတ်းၸိူင်ႉၼၼ်ၵေႃႈ သမ်ႉဢမ်ႇလႆႈၶၢႆလိၵ်ႈလူး။ ပေႃးဝႃႈ ပေႃးၵႂႃႇဝႃႈ သူလူဝ်ႇလႆႈလူႇပပ်ႉလိၵ်ႈၼႆႉ၊ ပေႃးသူလူႇပပ်ႉလိၵ်ႈၼႆႉ ဝူတ်ႈၵၢမ်ႇသူၼႆႉ တေမူတ်းသဵင်ႈဢႃႈ။ ပေႃးသူၶႂ်ႈလႆႈမၢၵ်ႈတြႃး ၽူဝ်ႇတြႃးၼႆႉ သူလူဝ်ႇလႆႈလူႇ သုတ်ႇမႁႃၼိပ်ႉပၢၼ်ႇၼႆၼႃႇ။ ဢၼ်ၼၼ်ႉဝႃႈ ၼၼ်ႉၼႃႇ ပေႃးႁဝ်းၵႂႃႇၸွမ်းၶဝ်ၵေႃႈ ၽိတ်းတိၵ်းတိၵ်းဝႃႈ။ မိူၼ်ၼင်ႇဝႃႈ မၢၵ်ႇႁိၼ်ၽိူဝ်ႉၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ႁဝ်းမႃးၺႃးလွႆဝီႇပုင်ႇလႃႉ ၺႃးလွႆသႅင် ႁဝ်းၵေႃႈဢဝ်သႅင်ပွၵ်ႈဢႃႈ။ ယႃႇပေဢဝ်မၢၵ်ႇႁိၼ်ပွၵ်ႈဢႃႈ။ ယႃႇပေၵဵပ်းမၢၵ်ႇႁိၼ်ပွၵ်ႈဢႃႈ။ ဢဝ်သႅင်ၸႅတ်ႈသႅင်လီပွၵ်ႈဢႃႈ။ သႅင်ၸႅတ်ႈသႅင်လီၵေႃႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ ဢၼ်ၸဵပ်းဢၼ်တုၵ်ႉၶၼၼ်ႉၼႃႇ ပဵၼ်တြႃး၊ ဢၼ်ၸဵပ်းဢၼ်တုၵ်ႉၶၼၼ်ႉၼႃႇ ပဵၼ်သႅင်လီ။ ၶွင်လီမီးတီႈတုၵ်ႉၶ၊ သႅင်လီမီးတီႈၸဵပ်း။ ပိူၼ်ႈႁွင်ႉဝႃႈ ที่สุดของเจ็บ ၼၼ်ႉၼႃႇ၊ ၵႂၢမ်းထႆးႁွင်ႉဝႃႈ ที่สุดของทุกข์ ၼၼ်ႉၼႃႇ၊ ที่สุดของเจ็บ ၼၼ်ႉၼႃႇ။ ถ้ามันที่สุดแล้วก็ มันก็เหมือนดอกไฟขึ้นท้องฟ้า ၼၼ်ႉၼႃႇ၊ ပေႃးယၢမ်းသုတ်းၵေႃႈ တူၵ်းၵမ်းလဵဝ်။ ပေႃးမၼ်းပႆႇที่สุดၼႆၵေႃႈ ၽိုၼ်ႉၵႂႃႇၽိုၼ်ႉမႃး ၶၢႆႉၵႂႃႇၶၢႆႉမႃး မိူၼ်ၼင်ႇႁဝ်းတင်ႈၼမ်ႉၼၼ်ႉၼႃႇ။ ၼမ်ႉၵေႃႈ မၼ်းလိူဝ်တီႈပွၵ်ႈဢႃႈ၊ ၼမ်ႉၵေႃႈ မၼ်းၽူတ်ႉတီႈပွၵ်ႈဢႃႈ။ မိူၼ်ႁဝ်းႁုင်ၶဝ်ႈၼၼ်ႉၼႃႇ၊ ႁဝ်းသမ်ႉၶႂ်ႈၵိၼ်ၶဝ်ႈ၊ သူၼ်းၵႂႃႇသူၼ်းမႃး ပေႃးမၼ်းႁႃတီႈၽူတ်ႉမႃး သမ်ႉယုၵ်ႉဢွၵ်ႇ၊ ၶဝ်ႈၵေႃႈ ဢမ်ႇလႆႈၵိၼ်တီႈပွၵ်ႈဢႃႈ။ ႁဵတ်းၵႂႃႇႁဵတ်းမႃး မိူၼ်ၼင်ႇၵႂၢႆးထႆၼႃးၼၼ်ႉၼႃႇ၊ ထႆယူႇတင်းပီတင်းပီ ဢမ်ႇလႆႈၵိၼ်ၶဝ်ႈတီႈပွၵ်ႈၼၼ်ႉၼႃႇ။ မိူၼ်ၵႂၢႆးထႆၼႃးဝႃႈ၊ ႁဵတ်းယူႇဢမ်ႇႁူႉ ဢမ်ႇႁူႉသမ်ႉႁဵတ်း ပွင်ႇဝႃႈငိူဝ်ႈဝႃႈ။ မိူၼ်ၵႂၢႆးထႆၼႃးၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ပႃယူႇၼႂ်းၼမ်ႉ ဢမ်ႇႁၼ်ၼမ်ႉဝႃႈ၊ ၼူၵ်ႉယူႇၵၢင်ႁၢဝ် ဢမ်ႇႁၼ်လူမ်းဝႃႈ။ မၼ်းမိူၼ်ၼၼ်ၼႃႇ။ ၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ် ယႃႇပေၵူဝ်ၸဵပ်း။ ပေႃးၵူဝ်ၸဵပ်းၵေႃႈ ပွင်ႇဝႃႈ ၵူဝ်ၽိူဝ်ႉၵဝ် ၵူဝ်ၽီၵဝ်။ ဢၼ်ၼႆႉ ႁဝ်းသမ်ႉလူဝ်ႇမႃးဢဝ်ၽိူဝ်ႉၵဝ်ဢွၵ်ႇ ၽီၵဝ်ဢွၵ်ႇ။ ပေႃးဝႃႈပဵၼ်ၽိူဝ်ႉပဵၼ်ၽီၼႆႉ မၼ်းသမ်ႉၵူဝ်ၼႃႇလူး။ တီႈတႄႉၼႆႉ ၸဵပ်းၼၼ်ႉပဵၼ်ၶွင်လီ မၼ်းပဵၼ်သႅင်ယတၼႃႇ၊ ႁဝ်းသမ်ႉၵူဝ်မၼ်းၼၼ်ႉၼႃႇ။ ပေႃးႁဝ်းဢမ်ႇၵူဝ်မၼ်းၵေႃႈ ႁဝ်းၵေႃႈလႆႈသႅင်လီယဝ်ႉ။ သႅင်မၼ်းမီးၵႃႈမီးၶၼ်ၼေႃႈ။ ယတၼႃႇ ဢၼ်ဝႃႈၼႆႉ လႆႈဢဝ် ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ပဵၼ်ယတၼႃႇ ၵႅဝ်ႈမျၢတ်ႈသၢမ်ပိူင်။ ယတၼႃႇ ၼႂ်းမိူင်းၵူၼ်းလႄႈသင် ၼႂ်းမိူင်းၽီလႄႈသင် မိူင်းၼၵႃးလႄႈသင် မိူင်းၵလူၼ်ႇလႄႈသင် မိူင်းသၢင်လႄႈသင် ယတၼႃႇၼၼ်ႉၼႆႉၵေႃႈ ပဵၼ်ယတၼႃႇလေႃးၵ။ ႁဵတ်းႁႂ်ႈၵူၼ်းႁဝ်း ပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်း ပိူၼ်ႈယင်းၸၢင်ႈမႃးယႃႉ မႃးလၵ်ႉ မႃးၸူၼ် ယင်းၸၢင်ႈမီးယၢၼ်ႇသူႇ။ ၵူၺ်းၵႃႈ ပေႃးႁဝ်းလႆႈယတၼႃႇ ၵႅဝ်ႈမျၢတ်ႈသၢမ်ပိူင် ဢၼ်ဝႃႈၼၼ်ႉ ဢၼ်တီႈမျၢတ်ႈလိူဝ် ယတၼႃႇၵႅဝ်ႈမျၢတ်ႈသၢမ်ပိူင် ဢၼ်ဝႃႈၼၼ်ႉ ဢမ်ႇမီးယဝ်ႉ။ ၸင်ႇဝႃႈ ယတၼႃႇၵႅဝ်ႈမျၢတ်ႈသၢမ်ပိူင်ၼၼ်ႉ ပဵၼ်ဢၼ်မျၢတ်ႈလွၼ်ႉတွၼ်းၵႄႈတႄႉ။ ပေႃးႁဝ်းၶဝ်ႈထိုင် သဵတ်ႈၸႃႇတြႃးယဝ်ႉ ဢွၵ်ႇ ဢဝ်ဢတ်ႉတတိတ်ႉထိ ဝိၸိၵိတ်ႉသႃႇ ဢွၵ်ႇလႆႈယဝ်ႉၼႆၵေႃႈ ႁဝ်းၵေႃႈမီး ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ယူႇၼႂ်းမၢၵ်ႇလမ်းႁူဝ်ၸႂ်ႁဝ်းဢႃႈ။ ပိူၼ်ႈႁွင်ႉဝႃႈ သီႇလဝိသုတ်ႉထိ တႃႇၼဝိသုတ်ႉထိ။ ပေႃးပဵၼ်သိၼ်ၵေႃႈ ပဵၼ်သိၼ်ဝိသုတ်ႉထိ ဢမ်ႇလူဝ်ႇၵႂႃႇႁႃယွၼ်းတီႈမုၼ်ၸဝ်ႈဢႃႈ၊ မၼ်းၵေႃႈတိုၼ်းပဵၼ်ၵႂႃႇႁင်းမၼ်းဢႃႈ။ မုၼ်ၸဝ်ႈၵေႃႈ မၼ်း မၢင်ၸဝ်ႈမၢင်ပႃးၵေႃႈ ယင်းဢမ်ႇမီးသိၼ်လူး ႁဝ်းဝႃႈ။ ၸႂ်ႈထိုင်ဝႃႈ မီးသိၼ်ယူႇ 227 လႄႈသင် မီးသိၼ် 10 ယူႇလႄႈသင်ၼႆ ပၼ်တၵႃႇႁဝ်းၶဝ်ၵေႃႈ ႁႃႈသဵၼ်ႈ ႁႃႈသဵၼ်ႈၵေႃႈ ႁၢႆမူတ်းယဝ်ႉဢႃႈ၊ သိၼ်ဢမ်ႇမီးယဝ်ႉဢႃႈ။ မၼ်းဢမ်ႇမီးတီႈမုၼ်ၸဝ်ႈ၊ မၼ်းမီးတီႈႁဝ်းမေႃၵမ်ဢဝ်။ ဢမ်ႇၸႂ်ႈဝႃႈ မုၼ်ၸဝ်ႈပၼ်ယဝ်ႉ တၵႃႇၵွႆႈလႆႈ ဢမ်ႇၸႂ်ႈ။ မိူၼ်ၼင်ႇ ၼေႃႇလွင်းၸဝ်ႈၶဝ်ၼၼ်ႉ ပေႃးထိုင်လိူၼ်မူၼ်းမႃးၼႆ ၶဝ်ၵေႃႈဢဝ်သိၼ် တိုၵ်ႉပဵၼ်ၵတၢႆႇ တူဝ်ပဵၼ်သတ်းတိရိတ်ႉသၢၼ်ႇၵူၺ်းၵေႃႈ ၶဝ်ယင်းမေႃဢဝ်သိၼ်ၼႃႇ။ ဢၼ်ၼၼ်ႉ ၶဝ်ဢမ်ႇၵႂႃႇယွၼ်းတီႈမုၼ်ၸဝ်ႈတီႈလႂ်၊ မၼ်းမီးတီႈႁဝ်းၵမ်ဢဝ်ဢႃႈ။ ပေႃးႁဝ်းၵမ်ၵေႃႈလႆႈဝႃႈ၊ မၼ်းဢမ်ႇမီးတီႈလႂ်ဝႃႈ။ ၵွပ်ႈပိူဝ်ႈၼၼ် ၼႂ်းပိူင်ဢၼ်တီႈႁဝ်းမႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းပၼ်ယဝ်ႉၵေႃႈ ဢဝ်ငၢႆႈငၢႆႈၼၼ်ႉၼႃႇ၊ သႃႇထု ဢိမင်ႇ ဢုပူဝ်ႇသထသီႇလင်ႇ ၼဝသီႇလင်ႇ ဢထိထႃႇမိ ၼႆၵေႃႈယဝ်ႉဢႃႈ။ ထိုင်ၼႂ်းဝၼ်းဢွၵ်ႇမႃးၼႆႉ ႁဝ်းၵေႃႈပူတ်းၼႆၵေႃႈယဝ်ႉဢႃႈ။ ပေႃးဢမ်ႇၸႂ်ႈၵုမ်ႇၵႃႈယွၼ်းသိၼ်ပၼ်သိၼ် ၵူႈဝၼ်းဝၼ်း တီႈတႄႉ မုၼ်ၸဝ်ႈၶႂ်ႈလႆႈငိုၼ်းတၵႃႇဝႆႉၼင်ႇၵဝ်ႇ။ ပေႃးဢမ်ႇၸႂ်ႈ ဢမ်ႇၸၢင်ႈႁဵတ်းၸိူဝ်ႉဢဝ်ယွၵ်ႇတၵႃႇလူးၼေႃႈ။ တၵႃႇၵေႃႈသမ်ႉဢမ်ႇႁူႉၼၼ်ႉၼႃႇ၊ မၢင်ၵေႃႉပႃးငိုၼ်းမႃး ပေႃးမူတ်းၼင်ႇၵဝ်ႇ။ လူဝ်ႇလွင်းၶၼ်သိၼ်ဝႃႈ၊ လူဝ်ႇလွင်းဢၼ်ၵႃႈႁေႃးတြႃးဝႃႈၼႆ။ ပေႃးမုၼ်ၸဝ်ႈပဵၼ်ၵူၼ်းႁေႃးတြႃးၵိၼ်ၼႆ ငိုၼ်းဢမ်ႇမီးတီႈဝႆႉဢဝ်ၼႆ။ ပေႃးဢဝ်ၶၼ်မႃးဝၢင်းဝႆႉတီႈၼႃႈၽြႃးၼႆ ယူႇလၢႆတူႈ ပေႃးတီႈၸႃႇႁဝ်းၵေႃႈဢမ်ႇဝႆႉ။ ႁဝ်းဢမ်ႇႁဵတ်းမိူၼ်ပိူၼ်ႈ။ ဢမ်ႇၸႂ်ႈဝႃႈ ႁဝ်းၵိူတ်ႇမႃး ႁဝ်းမႃးပဵၼ်မုၼ်ၸဝ်ႈလႄႈ ႁဝ်းမႃးႁႃဢဝ်ၽႃႈလိူင်ႁႃၵိၼ်ငိုၼ်း ဢမ်ႇၸႂ်ႈ။ ဢၼ်ၼႆႉၶိုဝ်း ပေႃးတၵႃႇႁဝ်းၶဝ် ပေႃးႁူႉပေႃးႁၼ်ဝႆႉ ပိူင်ႁဝ်းၼႆႉ ယူႇလၢႆ ႁဝ်းဢမ်ႇႁဵတ်း။ မၼ်းဢမ်ႇၸႂ်ႈ မဵဝ်းဢၼ်ၸႅတ်ႈၼႆႉ ႁဝ်းတေၵႂႃႇလႅၵ်ႈၶီႈ ႁဝ်းဢမ်ႇႁဵတ်း။ မိူၼ်ၼင်ႇ ၵႂၢမ်းၽၢၼ် 16 ၶေႃႈ မီးဝႆႉဢေႃႈၼႃႇ။ ဢဝ်ၼမ်ႉဢၼ်တူႇဢၼ်ၼဝ်ႈ သမ်ႉၵႂႃႇလႅၵ်ႈ၊ ဢဝ်ငိုၼ်းဢဝ်ၶမ်းၸႅတ်ႈ သမ်ႉၵႂႃႇလႅၵ်ႈ ၼမ်ႉဢၼ်တူႇဢၼ်ၼဝ်ႈဢႃႈ။ ၼႂ်းၵႂၢမ်းၽၢၼ် 16 ၶေႃႈ တီႈၶုၼ်ႁေႃၶမ်း ပသေၼ်တိ ၵုသလမင်း လႆႈၽၢၼ်ဝႆႉၼၼ်ႉ ၼႂ်း 16 ၶေႃႈၼႆႉ မၼ်းပႃးၶေႃႈၼိုင်ႈဝႃႈ ဢဝ်ငိုၼ်းတႅတ်ႈၶမ်းၵႅတ်ႈ ၸႅတ်ႈဢၼ်မီးၵႃႈမီးၶၼ် သမ်ႉၵႂႃႇလႅၵ်ႈဢဝ်ၶွင်တူႇၶွင်ၼဝ်ႈဢႃႈ။ ပွင်ႇဝႃႈ ဢဝ်ထမ်းတြႃးၽြႃးပဵၼ်ၸဝ်ႈၼႆႉ ၵႂႃႇလႅၵ်ႈဢဝ်ငိုၼ်းတၵႃႇဝႃႈ။ ယူႇလၢႆ တႃႇတေပိုတ်ႇပၢင်တြႃးၼိုင်ႈပွၵ်ႈ ႁဝ်းတေသမ်ႉတေလႆႈလူႇ ၼႂ်းဢၼ်ၽူႈႁေႃးတြႃးၼၼ်ႉၵႃႈႁိုဝ် သမ်ႉတေလႆႈပၢင်းမႃးလၢႆၸဝ်ႈ။ ယဝ်ႉၵေႃႈ ၶၼ်သိၼ် တၢၼ်ႇႁဝ်းတေလွင်းၶၼ်သိၼ်ၼၼ်ႉ တေလႆႈလွင်းၵူႈဝၼ်းဝၼ်း တေလႆႈႁပ်ႉသိၼ်ၵူႈဝၼ်းဝၼ်းၼႆလူး။ ဢၼ်ႁဝ်းတေဢမ်ႇႁဵတ်းၸိူင်ႉၼၼ် ႁဝ်းယွၼ်းမိူဝ်ႈပိုတ်ႇဢေႃႈၵေႃႈ ဝၢႆးမႃးၼႆႉ ႁဝ်းၵေႃႈပူင်ဝႆႉယဝ်ႉ။ ပေႃးဢမ်ႇၸႂ်ႈတၵႃႇႁဝ်းၶဝ် တေဝူၼ်ႉပွင်ႇၼၼ်ႉၼႃႇၼေႃႈ။ ႁဵတ်းသင်လႄႈ တီႈၼႆႈၼႆႉ သမ်ႉပၼ်သိၼ်ၵူႈဝၼ်းၼႆႉၼႆ တီႈတႄႉ ပိူၼ်ႈလူဝ်ႇပၼ်ၵူႈဝၼ်းလူးၼႆၼႃႇ။ တီႈတႄႉ ပေႃးတၵႃႇႁဝ်းဝူၼ်ႉပွင်ႇတူၺ်းလီလီတႄႉၵေႃႈ ပေႃးၶၼ်သိၼ်ၼႆႉၵေႃႈ မၼ်းလူဝ်ႇမီးၶၼ်ငိုၼ်းၼၼ်ႉၼႃႇၼေႃႈ။ လူဝ်ႇဢဝ်ၶၼ်ငိုၼ်းၼႆႉလႄႈ ဢဝ်တဵၼ်းသႂ်ႇမႃးလၢႆၵေႃႈ သမ်ႉဢမ်ႇႁၢင်ႈလီလူး၊ လူဝ်ႇဢဝ်ငိုၼ်းသႂ်ႇၸွမ်းၼၼ်ႉၼႃႇ။ တီႈၼႆႈ ႁဝ်းတေဢမ်ႇႁဵတ်းၼင်ႇၵဝ်ႇ။ တၢမ်ၸေႇတၼႃႇ ဢၼ်ပိူၼ်ႈလူႇပိူၼ်ႈတၢၼ်းၼႆႉၵေႃႈ ၵေႃႉၼိုင်ႈၵႃႈၼႆႉၵႃႈၼႆႉ၊ ပေႃးမႃးၶဝ်ႈပၢင်တြႃးႁဝ်းၼႆႉ ၵေႃႉၼိုင်ႈ 200 300 500 ႁဝ်းဢမ်ႇမီး၊ ဢဝ်တၢမ်ၸေႇတၼႃႇဝႃႈၵူၺ်း။ ဢၼ်ၸဝ်ႈတႃႇၼ ၶဝ်ႈသွမ်းၽၵ်းသွမ်းပိူၼ်ႈၼႆႉၵေႃႈ မၢင်ၵေႃႉၵေႃႈပဵၼ်လႆႈ ပဵၼ်ငဝ်ႈမၼ်း။ ႁဝ်းဝႃႈၼႂ်းပၢင်တြႃး ၸႂ်ႁဝ်းၼႆႉတႄႉၵေႃႈ ႁဝ်းသွၼ်ဝႆႉ ဝၼ်းလႂ် 8,000 ၼႆၼၼ်ႉၼႃႇ။ ယဝ်ႉၵေႃႈ ဢၼ်တၵႃႇပိူၼ်ႈပဵၼ်လႆႈ တၵႃႇလူင်မၼ်းၼႆႉၵေႃႈ ပိူၼ်ႈၵေႃႈၸူႉၵၼ် ဢိတ်းဢွတ်း 100 200 1,000 2,000 ဢဝ်တၢမ်ၸေႇတၼႃႇမၼ်းဝႃႈၵူၺ်းၼင်ႇၵဝ်ႇ။ ႁဝ်းဢမ်ႇမႃးၶၢၼ်းဝႃႈ ပေႃးမႃးၶဝ်ႈပၢင်တြႃးၼႆႉ တေလႆႈသႂ်ႇၵေႃႉၼႆႉၵေႃႉၼႆႉ ယဝ်ႉၵေႃႈ ပေႃးဢမ်ႇၵႃႈၼႆႉၵႃႈၼႆႉ ဢမ်ႇဢဝ် 100 ၵေႃႈလႆႈဢႃႈ၊ 40-50 ၵေႃႈလႆႈ၊ ဢဝ်ၸေႇတၼႃႇႁဝ်းဝႃႈၵေႃႈလႆႈဢႃႈ။ ႁဝ်းဢမ်ႇဢဝ်ပဵၼ်ပိူင်လူင်မၼ်း။ ဢၼ်ၼႆႉၵေႃႈ မိူၼ်ၼင်ႇတၵႃႇႁဝ်းၶဝ် ႁႂ်ႈပေႃးၵိူတ်ႇၸေႇတၼႃႇႁင်းၵူၺ်း၊ ဢမ်ႇၸႂ်ႈဝႃႈ ဝၢင်းၶပ်ႉလႄႈ ဢမ်ႇလႆႈလူႇတႄႉ ဢမ်ႇလႆႈ၊ ႁဝ်းဢမ်ႇမီးၼၼ်ႉၼႃႇ ယူႇလၢႆလႄႈ။ ႁဝ်းႁၼ်ၵေႃႈ ႁဝ်းၵေႃႈႁၼ်မႃးၼမ်၊ ပဵၼ်ၵေႃႈ ႁဝ်းၵေႃႈပဵၼ်မႃးၼမ်၊ ႁဵတ်းၵေႃႈ ႁဝ်းႁဵတ်းမႃးၼမ်ဢႃႈ ဢၼ်ႁဵတ်းၽိတ်းၼၼ်ႉ။ ယူႇလၢႆမိူၼ်ဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ မၼ်းပၼ်ၵၼ်လႆႈလူး ၼိပ်ႉပၢၼ်ႇၼႆႉ။ ပေႃးႁဝ်းၵုမ်ႇၵႂႃႇယွၼ်းသိၼ်ၵူႈဝၼ်းဝၼ်းၼႆႉ မၼ်းဢမ်ႇၸႂ်ႈမွၵ်ႇမႆႉတဵၼ်းဢၼ်လဵဝ်လူး မၼ်းသမ်ႉလူဝ်ႇလႆႈသႂ်ႇငိုၼ်းၼၼ်ႉၼႃႇ 20 500 ၼိုင်ႈႁႃႈၼႆႉ။ မိူၼ်တီႈၼႆႈဢၢၼ်ႇႁူဝ်ပၢၵ်ႇၼႆႉ တေလႆႈၵႃႈႁိုဝ်ဢဝ်လႃႇ။ ၵႃႈၼႂ်းဢၼ်ၸဝ်ႈႁေႃးတြႃးၼၼ်ႉလူး သမ်ႉတေလႆႈသႂ်ႇၵႃႈႁိုဝ်။ တီႈၵေႇသုတ်းမၼ်းၼႆႉ 5,000 ၼႃႇ 10,000 ၼႃႇၼႆႉ တေလႆႈပၼ်ၼႃႇ။ ႁဝ်းဢမ်ႇႁဵတ်းၸိူင်ႉၼၼ် ဢဝ်တၢမ်ၸေႇတၼႃႇတၵႃႇႁဝ်းၶဝ်ဝႃႈၵူၺ်း။ မီးၵေႃႈထုၵ်ႇ ဢမ်ႇမီးၵေႃႈဢမ်ႇပဵၼ်သင် ယူႇလၢႆလၢႆပိူင် ႁဝ်းႁဵတ်းမႃး ဢမ်ႇၸႂ်ႈဝႃႈႁဵတ်းမႃးမိူဝ်ႈလဵဝ် တင်ႈတႄႇမိူဝ်ႈလႂ်မႃး ဢၢၼ်ႇႁူဝ် 10 ပီပၢႆ ႁဝ်းၵေႃႈႁဵတ်းၸိူင်ႉၼႆဢႃႈ။ ပေႃးႁပ်ႉပွၵ်ႈလဵဝ်ၵေႃႈ ဝၢႆးမႃးၵေႃႈပူင်ၼႆ။ ပေႃးပူင်ယဝ်ႉၼႆၵေႃႈ ႁဝ်းၶႂ်ႈလူႇၵၼ်ႇတေႃးၵေႃႈ မီးတီႈၸေႇတၼႃႇၶွင်ႁဝ်းၵူၺ်း ယႃႇပေၼၵ်းဢူၵ်းၼၵ်းၸႂ်။ ပေႃးဢမ်ႇၸႂ်ႈၼႆ မၢင်ပွၵ်ႈၼႆႉ ႁဝ်းပၢင်းငိုၼ်းၵႂႃႇပဵၼ်ထူင်ပေႃးသဵင်ႈ ဢၼ်ၼႆႉၵေႃႈလီလူႇ ဢၼ်ၼၼ်ႉၵေႃႈလီလူႇၼႆ။ ဢၼ်ၼၼ်ႉၵေႃႈ မၼ်းပေႃးၶႅမ်ႉပေႃးလီၼၼ်ႉၼႃႇ။ မိူၼ်ၼင်ႇတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးတေႁေႃးတြႃးၼႆၵေႃႈ သမ်ႉလူဝ်ႇလႆႈလူႇၶၼ်တြႃးမၼ်းၼၼ်ႉၼႃႇ။ ၼႆႉ မိူၼ်ၼင်ႇၸဝ်ႈသြႃႇႁဝ်းႁေႃးဝၼ်းလႂ်သီႇပွၵ်ႈၼႆႉ ငိုၼ်းပေႃးဢမ်ႇၸၢင်ႈမီးတီႈဝႆႉဢေႃႈ။ ပေႃးတေဢဝ်ငိုၼ်းတႄႉ တီႈယူႇပေႃးဢမ်ႇမီးဢေႃႈ ငိုၼ်းဢၼ်တီႈဝႆႉၼၼ်ႉ မၼ်းၼမ်ၼႃႇဢေႃႈ။ ၵွပ်ႈပိူဝ်ႈႁဝ်းဢမ်ႇလူဝ်ႇ ႁဝ်းၶႂ်ႈႁႂ်ႈတၵႃႇႁဝ်းၶဝ် ၶတ်းၸႂ်လႄႈ ၵေႃႈဝႆႉၸႂ်လီ ၸႂ်ငၢမ်း ၸႂ်မႄးလႄႈ ၵေႃႈမႃးႁေႃးပၼ်တၵႃႇႁဝ်းၶဝ်ၼၼ်ႉၼႃႇ။ ယႃႇပေၶၢၼ်ႉထွမ်ႇၵေႃႈယဝ်ႉ။ ၶၢၼ်ႉၵေႃႈထွမ်ႇမႃး 10 ဝၼ်းၼၼ်ႉၼႃႇၼေႃႈ။ ၽုၵ်ႈမႃးတေပဵၼ်ဝၼ်းပွၵ်ႈၵၢဝ်ႇၼႃႇ။ ၵွပ်ႈပိူဝ်ႈၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈမႃးႁုပ်ႈၸူးႁူဝ်မူတ်းမူတ်းသဵင်ႈသဵင်ႈ လွင်ႈတၢင်းယိူင်းဢၢၼ်းသင်ပဵၼ်ၸိူင်ႉႁိုဝ် လီၵႂႃႇလီမႃး လွင်ႈပၵ်းပိူင်ၼႂ်းဝတ်ႉႁဝ်းၼႆႉ မၼ်းပဵၼ်ၸိူင်ႉၼႆ လွင်ႈယူႇလွင်ႈသဝ်း ႁဝ်းၵေႃႈတေႁဵတ်းဢၼ်သုၵ်ႉသၵ်ႉ ဢၼ်ၼႆႉၵေႃႈတေႁဵတ်း ဢၼ်ၼႃႈၵေႃႈလူဝ်ႇႁဵတ်း မဵတ်ႉတႃႇၼၼ်ႉ ဢၼ်ၼႃႈၵေႃႈလူဝ်ႇသူင်ႇ လၢႆးမၼ်းၼမ်ၼႃႇၵေႃႈသုၵ်ႉသၵ်ႉ။ ဢၼ်ႁဝ်းတေၽၵ်ႉၽွၼ်ႇတိုဝ်ႉၵေႃႈ ဢမ်ႇပေႃးမီးၼၼ်ႉၼႃႇ။ ဢၼ်ၼႆႉၵေႃႈတေႁဵတ်း ဢၼ်ၼႃႈၵေႃႈတေႁဵတ်းဝႃႈ မၼ်းသုၵ်ႉသၵ်ႉဢႃႈ မၼ်းပဵၼ်လၢႆးဢၼ်ယုင်ႈ။ သေဝႃႈႁဝ်းမႃးဝႆႈၽြႃးတြႃးသင်ႇၶႃႇၵၼ်ႇတေႃး ဢရိယႃႇၶဝ်ၵေႃႈ ပေႃးႁဝ်းဝႆႈၽြႃး ႁဝ်းၼင်ႈသမႃႇထိယဝ်ႉၵေႃႈ ႁဝ်းၵေႃႈသူင်ႇမဵတ်ႉတႃႇပွတ်းပွတ်း မိူၼ်ၼင်ႇႁဝ်းသူင်ႇၵူႈဝၼ်းဝၼ်းၼႆႉၵေႃႈယဝ်ႉဢႃႈ။ မၼ်းၵေႃႈႁႃတီႈဝႃႈမၼ်းဢမ်ႇမီးယဝ်ႉၼၼ်ႉ တင်းပေႃႈမႄႈႁဝ်းလႄႈ သြႃႇသုမႃးႁဝ်းလႄႈ ၸိူဝ်ႉၶိူဝ်း ပီႈၼွင်ႉႁဝ်းလႄႈ သတ်ႉတဝႃႇတင်းမူတ်းတင်းသဵင်ႈ မၼ်းပေႃးထိုင်သဵင်ႈသဵင်ႈယဝ်ႉဢႃႈ။ မၼ်းလူဝ်ႇဝႃႈ ၼိူဝ်ဢႃႇၵၢတ်ႇၵၢင်ႁၢဝ် မၼ်းလူဝ်ႇဝႃႈ ၼႂ်းၼမ်ႉၼႂ်းလိၼ်ဢႃႈ တူဝ်မီးရုပ်ႈၼၢမ်ႇၶၼ်ႇထႃႇ မၼ်းပေႃးထိုင်မူတ်းယဝ်ႉဢႃႈ။ ယူႇလၢႆလႄႈ မၼ်းၵမ်ႈၼမ်ၵေႃႈ မၼ်းသုၵ်ႉသၵ်ႉၼမ်ဢႃႈ။ ၸင်ႇဝႃႈ လၢႆးဢၼ်ႁဝ်းႁဵတ်းၵျၢင်ႉတိုဝ်းၵမ်ၼၼ်ႉ ဢဝ်ဢိတ်းဢိတ်း ႁဵတ်းၼမ်ၼမ်ဢႃႈ။ ၵမ်ႈၼမ်ၼႆႉ ထွမ်ႇၼမ်ၼမ် လၢတ်ႈၼမ်ၼမ် သမ်ႉႁဵတ်းဢိတ်းဢိတ်း သမ်ႉပၼ်ၼမ်ၼမ်ၼႆႉ မၼ်းတေမီးတီႈလႂ်ပၼ် ဢၼ်ႁဵတ်းသမ်ႉမီးဢိတ်းၵူၺ်းလူး။ ၵွပ်ႈပိူဝ်ႈၼၼ် ႁဝ်းႁၼ်မႃးၸိူင်ႉၼၼ်ၼႆလႄႈ ႁဝ်းဢမ်ႇၶႂ်ႈပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ် ယႃႇပေဝႆႉၸႂ်မိူၼ်ၼင်ႇမၢၵ်ႇႁိၼ်ၽိူဝ်ႉၼၼ်ႉ ႁႂ်ႈဝႆႉၸႂ်ၼင်ႇမိူၼ်ၸဝ်ႈမႁူဝ်သထႃႇဝႃႈ။ ၵွပ်ႈပိူဝ်ႈသင်ၼႆ ၼႂ်းမိူင်း မိူဝ်ႈၽြႃးပဵၼ်ၸဝ်ႈႁဝ်းတိုၵ်ႉသၢင်ႈပႃႇရမီႇ ပၺ်ႇၺႃႇပႃႇရမီႇယူႇၼၼ်ႉ မၼ်းၸဝ်ႈၶႂ်ႈၸၢမ်းတူၺ်းၺၢၼ်ႇပိင်ႇၺႃႇၵူၼ်းတင်းၼမ်ၼၼ်ႉၼႃႇ။ ၵေႃႉလႂ်မီးပိင်ႇၺႃႇ မီးပိင်ႇၺႃႇႁႃႉၼႆ မၼ်းၸင်ႇလႆႈမီးသႅင်ၵိုင်ႇမိူင်းဝႃႈ သႅင်မၼီႇၸေႃးတရၢတ်ႈဝႃႈ။ သႅင်ၼႆႉမၼ်းမီးၵၢမ်ႇမီးၶၼ်ၼႃႇဝႃႈ။ မၼ်းၸင်ႇတေဢဝ်ႁႂ်ႈၵူၼ်းမၼ်းၼႆႉ ဢဝ်ၵႂႃႇသိူင်ႇဝႆႉတီႈႁင်းၵႃဝႃႈ။ ၵေႃႈၼႆ ပေႃးထိုင်ၵၢင်ၼႂ်ၸဝ်ႉမႃးၼႆၼႆႉ သႅင်ၼႆႉမၼ်းၵႂႃႇပေႃႇတီႈၼွင်ၼမ်ႉဝႃႈ။ ငဝ်းသႅင်ႁိူဝ်ႈၼၼ်ႉ ၸင်ႇတေႁွင်ႉၵူၼ်း ၼႂ်းႁေႃမၼ်းမႃးဢွၼ်တၢင်း ႁွင်ႉၼၢင်းတေႇဝီႇၶဝ် ႁွင်ႉၼၢင်းၸုမ်းလူင်ၶဝ် ၵႂႃႇတူၺ်းလူးၼႆဝႃႈ။ ပိူၼ်ႈလိုဝ်းၵၼ်ဝႃႈ သႅင်ၼႆႉမီးၼႂ်းၼွင်ဝႃႈ။ ပေႃးၶဝ်မိူဝ်းတူၺ်းၵေႃႈ ဢေႃႈ ၸႂ်ႈတႄႉၶႃႈဢေႃႈ ၸဝ်ႈႁဝ်းမီးၼႂ်းၼွင်ၼႆဝႃႈ။ ၽႂ်ၵေႃႈဝႃႈမီးၼႂ်းၼွင်ဝႃႈ။ ၸင်ႇတေမီး ဢမၢတ်ႈယူႇသီႇၵေႃႉၼၼ်ႉ ၶဝ်ၵေႃႈဝႃႈၶဝ်ၵတ်ႉၶဝ်ၶႅၼ်ႇၼႃႇဝႃႈ။ ၶဝ်ဝႃႈၶဝ်ၵတ်ႉၶဝ်ၶႅၼ်ႇၼႃႇ ၶဝ်ၵေႃႈသၢၼ်ၶတ်း ဢမ်ႇပဵင်းပေႃးၸႂ်ၸဝ်ႈမႁူဝ်သထႃႉၼၼ်ႉသေသေ။ ၵွပ်ႈပိူဝ်ႈၼၼ်ၼႆလႄႈ ၶဝ်မိူဝ်းတူၺ်းၵေႃႈ မႃးပွၵ်ႈၶိုၼ်းမႃးဝႆႈသႃၽြႃး ဢၼ်ၶုၼ်ႁေႃၶမ်းဝႃႈ ဢေႃႈ မီးတႄႉၶႃႈဢေႃႈ မီးၼႂ်းၼွင်ဢေႃႈ ၼႆဝႃႈ။ ပေႃးပဵၼ်ၼၼ်ၼႆ ပေႃးသူဢမ်ႇလႆႈမႃးတႄႉ ဢမ်ႇလႆႈ သူတေၺႃးတၢမ်ႇ ၼႆဝႃႈ။ မီးၼႂ်းၼွင်ၵေႃႈ သူလူဝ်ႇၵႂႃႇဢဝ်မႃးႁႂ်ႈလႆႈ ၼႆဝႃႈ။ ၶဝ်ၵေႃႈၵႂႃႇႁဵတ်းၸိူင်ႉၼၼ်ၼႆ တေဢဝ်မႃးလႆႈ ၼႆဝႃႈ။ ၸႂ်ႉၵူၼ်းငူမ်းဝႃႈၵၼ်ၼႆ ငူမ်းၵႂႃႇငူမ်းမႃး ငူမ်းၵႂႃႇငူမ်းမႃးၼႆ ၶုၼ်ဢဝ်လူး ပေႃးၶုၼ်ဢဝ်ၼႆ သႅင်သမ်ႉႁၢႆဝႃႈ။ ၽီမၼ်းဢမ်ႇၶႂ်ႈပၼ်ဢၼ်ၼႆႉ ၼႆဝႃႈ။ ၶဝ်ၵေႃႈယုင်း သပႃႉယုင်းၼၼ်ႉၼေႃႈ တိူင်ႇၽီၼမ်ႉၽီလိၼ် မိူၼ်ႁဝ်းယုင်းၵၼ်ၼၼ်ႉၼႃႇ။ ႁဵတ်းၸိူင်ႉၵေႃႈဢမ်ႇလႆႈဝႃႈ ၵမ်းလိုၼ်းသုတ်းမႃး ပေႃးၸိူင်ႉၼၼ် ၶၢင်ႇဢွၵ်ႇၼႆ ၼႆဝႃႈ။ ပေႃးၶၢင်ႇၼမ်ႉမၼ်းဢွၵ်ႇတႄႉ ႁူႉဝႃႈမၼ်းတိုၼ်းတေမီးဢႃႈ ၼႆဝႃႈ။ ၶၢင်ႇၵႂႃႇၶၢင်ႇမႃးတႄႉ ဢမ်ႇမီးဝႃႈ သႅင်ၼၼ်ႉ။ ပေႃးၼမ်ႉႁႅင်ႈၵေႃႈ သမ်ႉဢမ်ႇမီးဝႃႈ။ ၶဝ်ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဝႃႈ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃး ၵူၼ်းဝၢၼ်ႈၵူၼ်းမိူင်းၼႆႉ ပျႃႉသၼ်ႇတႃႉ ၵမ်းၼႆႉ ပထူင်ႉၼၼ်ႉၼႃႇ ၵႂၢမ်းထႆးဝႃႈၼၼ်ႉ။ ပိူၼ်ႈပဵၼ်ႁဵတ်းၵၢၼ်ႁဵတ်းငၢၼ်း ပဵၼ်ႁဵတ်းႁႆႈႁဵတ်းသူၼ် ဢမ်ႇပဵၼ်ၵႃႉပဵၼ်ၶၢႆ ၵုမ်ႇၵႃႈလူဝ်ႇၵႂႃႇႁႃငူမ်းၼမ်ႉႁႂ်ႈလႆႈ ဢဝ်သႅင်မႃးၼၼ်ႉ။ ဢမၢတ်ႈၶဝ်သီႇၵေႃႉၼႆႉ ပိူၼ်ႈပျႃႉသၼ်ႇတႃႉၶဝ်ၵမ်းၼႆႉ ၶဝ်ဢမ်ႇၸၢင်ႈႁဵတ်းၸိူဝ်းယွမ်းၵႃႉၼႃႇၵမ်းၼႆႉ။ ၵမ်းၼႆႉ ၶုၼ်ႁေႃၶမ်းၸင်ႇတေၸႂ်ႉမႁူဝ်သထႃႉၵႂႃႇ မိူဝ်းၵႂႃႇႁႃတူၺ်းလူး သႅင်မီးတီႈလႂ်တႄႉ။ မၼ်းၵေႃႈဢဝ်လုၵ်ႈၼွင်ႉတပဵင်း မိူဝ်းႁဝ်းမိူဝ်း ဢွၼ်ၵၼ်တူၺ်း။ ၵမ်းၼႆႉ ပေႃးဝႃႈမၼ်းၵႂႃႇတူၺ်းၼႂ်းၼွင် မီးၼႂ်းၼွင်တႄႉ ၵမ်းၼႆႉ မၼ်းၵႂႃႇၸႂ်ႉလုၵ်ႈၼွင်ႉ ၵႂႃႇဢဝ်ၼမ်ႉသႂ်ႇဝၢၼ်ႇတူၺ်းလူး။ ပေႃးဢဝ်ၼမ်ႉသႂ်ႇၼႂ်းဝၢၼ်ႇ သမ်ႉမီးၼႂ်းဝၢၼ်ႇဝႃႈ။ ပေႃးၸိူင်ႉၼၼ်ၼႆ သႅင်မၼ်းမီးၼႂ်းၼွင်ၼႆဝႃႈ။ ၸိူင်ႉႁိုဝ်ၵေႃႈ မၼ်းတေမီးၼႂ်းတူၼ်ႈမႆႉတူၼ်ႈၼိုင်ႈဢႃႈ။ ပေႃးၶဝ်လႅင်းတူၺ်းၵႂႃႇၼႂ်းတူၼ်ႈမႆႉတၢၼ်ၼၼ်ႉ ၸင်ႇလႆႈမီးႁၢင်ႈၵႃဝႆႉဝႃႈ။ ပေႃးၸိူင်ႉၼၼ်ၵေႃႈ မၼ်းႁႂ်ႈလုၵ်ႈၼွင်ႉမၼ်းၶိုၼ်ႈၵႂႃႇတူၺ်းႁၢင်ႈၵႃၼႆႉ။ ပေႃးၶိုၼ်ႈၵႂႃႇတူၺ်းၵေႃႈ သႅင်ၼႆႉမီးတီႈႁၢင်ႈၵႃဝႃႈ။ ၵွပ်ႈပိူဝ်ႈဝႃႈ သၢႆလႅတ်ႇမၼ်းထွင်ႇ သႅင်ၼႆႉလႄႈ ငဝ်းႁိူဝ်ႈမၼ်းၼႆႉ မၼ်းတူၵ်းဝႆႉတီႈၼွင်ဢႃႈ။ သႅင်ၼႆႉမၼ်းမီးတီႈၼွင် သႅင်ၼႆႉမၼ်းမီးတီႈႁၢင်ႈၵႃ။ ပေႃးပဵၼ်ၼၼ်မႃးၵေႃႈ လႆႈဢဝ်သႅင်မႃး မႁူဝ်သထႃႉၼၼ်ႉ ဢဝ်မႃးဢၢပ်ႈပၼ်ၶုၼ်ႁေႃၶမ်း။ ၶုၼ်ႁေႃၶမ်းၵေႃႈ ယုၵ်ႉယွင်ႈမၼ်း ၽူႈမီးပိၺ်ႇၺႃႇတၢင်းႁူႉတၢင်းမေႃၼႆႉ တႃႇတေၶိုတ်းပိၺ်ႇၺႃႇတၢင်းႁူႉတၢင်းမေႃ မႁူဝ်သထႃႉၼႆႉ ဢမ်ႇမီးယဝ်ႉၼႆ။ ၶုၼ်ႁေႃၶမ်းၵေႃႈ ယုၵ်ႉယွင်ႈပၼ်မႃး ႁႂ်ႈဝႆႉၸႂ်မိူၼ်ၼင်ႇ ၸဝ်ႈမႁူဝ်သထႃႉဝႃႈ။ မိူၼ်ႁဝ်းမႃးႁႃၵၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵိလေႇသႃႇၼႆႉ မၼ်းမီးတီႈၸဵပ်း၊ ၵိလေႇသႃႇၼႆႉ မၼ်းမီးတီႈၸဵပ်း ဢၼ်မႆႈ ဢၼ်ၵႅၼ်ႇ ဢၼ်ပူတ်ႇ ဢၼ်ၼၢဝ် မၼ်းမီးတီႈၼၼ်ႈ။ မိူၼ်ၼင်ႇ ၵိလေႇသႃႇၼႆႉ မၼ်းမီးၼႂ်းၼွင်၊ ၼႂ်းၼွင်မၼ်းပဵၼ်ၽွၼ်းဢၵျူဝ်းတုၵ်ႉၶၵူၺ်း။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ မၼ်းမီးတီႈႁၢင်ႈၵႃ၊ သႅင်ၼႆႉမီးတီႈႁၢင်ႈၵႃ။ ႁဝ်းလူဝ်ႇႁႃႁဵတ်ႇႁၢၵ်ႈငဝ်ႈမၼ်းၼၼ်ႉၼႃႇ။ ႁဵတ်ႇႁၢၵ်ႈငဝ်ႈမၼ်းၼၼ်ႉ ပဵၼ်ၼႃႇ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ်။ ဢၼ်ၼၼ်ႉၼႃႇ ပဵၼ်သႅင်။ ပေႃးဢဝ်ၼၼ်ႉဢွၵ်ႇလႅဝ်ၵေႃႈ လႆႈသႅင်ဢႃႈ။ ဢၼ်ၼႆႉၵေႃႈ ၽိုၵ်းတူၺ်းဢႃႈ။ ၸဵပ်းၼၼ်ႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ တုၵ်ႉၶၼႃႇ တုၵ်ႉၶၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ဢၼတ်ႉတၼၼ်ႉၼႃႇ ပဵၼ်သႅင်။ ဢၼ်ၸဵပ်းၼႆႉ ယႃႇပေၶိုဝ်းမၼ်းႁၢႆ။ ဢၼ်ၸဵပ်း ဢၼ်ၵႅၼ်ႇ ဢၼ်တူင်ႉ ဢၼ်တွတ်ႇ ဢၼ်ၼဵတ်း ဢၼ်သၼ်ႇၼႆႉ ယႃႇပေၶိုဝ်းမၼ်းႁၢႆ။ မၼ်းဢမ်ႇၸႂ်ႈပဵၼ်ၽွၼ်းမၼ်း မၼ်းဢမ်ႇၸႂ်ႈပဵၼ်ႁဵတ်ႇမၼ်းၼၼ်ႉ။ ႁဵတ်ႇတီႈႁဵတ်းႁႂ်ႈမၼ်းၸဵပ်း ဢၵျွင်းတီႈႁဵတ်းႁႂ်ႈမၼ်းၸဵပ်း ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႃႈ မီးႁူဝ်ၵဝ်ၸဵပ်း မီးၶႃၵဝ်ၸဵပ်း မီးမိုဝ်းၵဝ်ၸဵပ်း မီးဢႅဝ်ၵဝ်ၸဵပ်း မီးတွင်ႉၵဝ်ၸဵပ်း မီးၸႂ်ၵဝ်ၸဵပ်း ၵဝ်ၼႆႉၸဵပ်းၼႃႇ။ သႅင်ၼႆႉ မၼ်းမီးတီႈႁူဝ် တီႈၶႃ တီႈမိုဝ်း တီႈတူဝ် ဢၼ်ႁဝ်းယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉၼႃႇ မီးတီႈၼၼ်ႈၼႃႇ။ မီးတီႈတၼ်ႇႁႃႇ မီးတီႈဢတ်ႉတ လေႃးၽ မႃႇၼၼၼ်ႉၼႃႇ။ ဝႃႈတႄႉၵေႃႈ မီးတီႈဢတ်ႉတတူဝ်ၼၼ်ႉ။ ဢတ်ႉတဝႃႈပဵၼ်ၵဝ် မီးၵဝ်၊ ဢတ်ႉတဝႃႈ မႃႇၼဝႃႈပဵၼ်ၵဝ် ၵဝ်ပဵၼ် ၼႆၼႃႇ။ မႃႇၼဝႃႈမီးၵဝ် ၵဝ်မီး၊ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်၊ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီး။ ပေႃးတေဢဝ်ၵၢၼ်ႁဵတ်းမၼ်းဝႃႈတႄႉတႄႉ ပေႃးႁဝ်းၼင်ႈတြႃးၵႂႃႇၼႆၵေႃႈ ပေႃးမၼ်းၸဵပ်းမႃးတီႈတူဝ်ၼႆၵေႃႈ ၵွပ်ႈပိူဝ်ႈမီးတူဝ်လႄႈ ၸင်ႇလႆႈမီးၸဵပ်း။ ဢလူဝ်ႇ ၶႃၵဝ်ၸဵပ်းၼႃႇ၊ ၶႃၼႆႉမၼ်းမီး ၶႃၼႆႉမၼ်းပဵၼ်ဢၵျွင်းတုၵ်ႉၶ၊ ၸဵပ်းၼႆႉမၼ်းပဵၼ်ဢၵျူဝ်းတုၵ်ႉၶ။ ပွင်ႇဝႃႈ သႅင်ၼႆႉမၼ်းမီးတီႈၼွင်ၼႆႉ၊ သႅင်ၼႆႉမၼ်းမီးတီႈႁၢင်ႈၵႃ။ ၵိလေႇသႃႇၼႆႉမၼ်းမီးတီႈၸဵပ်း၊ ၵိလေႇသႃႇၼႆႉမၼ်းမီးတီႈဢၼ်ဢဝ်မႃးပဵၼ်ၸဵပ်း၊ ဢဝ်မႃးပဵၼ်ႁူဝ်ၵဝ် ၶႃၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢဝ်မႃးပဵၼ်ၶၼ်ႇထႃႇၶွင်ၵဝ်။ သႅင်ၼႆႉမၼ်းမီးတီႈၼၼ်ႈ၊ ဢၼ်ၸဵပ်း ဢၼ်ၵႅၼ်ႇ ဢၼ်တူင်ႉ ဢၼ်တႅတ်ႇတွတ်ႇ ဢၼ်ၼဵတ်း ဢၼ်သၼ်ႇၼၼ်ႉ မၼ်းပဵၼ်ၽွၼ်းဢၵျူဝ်းမၼ်း၊ မၼ်းဢမ်ႇၸႂ်ႈပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ၶႂ်ႈႁဵတ်းၸိူင်ႉႁိုဝ်ႁဵတ်း ၶႂ်ႈယႃႉၸိူင်ႉႁိုဝ်ယႃႉ ၶႂ်ႈၵဝ်းၸိူင်ႉႁိုဝ်ၵဝ်း မိူၼ်ၼင်ႇၶၢင်ႇၼွင်ၼၼ်ႉ။ ပေႃးၶၢင်ႇႁႅင်ႈယဝ်ႉ သႅင်ဢမ်ႇမီး၊ ပေႃးၼမ်ႉမႃးၶိုၼ်းသမ်ႉ သႅင်သမ်ႉၵိူတ်ႇၶိုၼ်းထႅင်ႈ။ ၵွပ်ႈပိူဝ်ႈသႅင်မၼ်းမီးတီႈၼွင်၊ သႅင်မၼ်းမီးတီႈႁၢင်ႈၵႃ၊ ႁဝ်းၵေႃႈသမ်ႉလူဝ်ႇႁႃတီႈႁၢင်ႈၵႃၼၼ်ႉၼႃႇ။ ႁဵတ်ႇမၼ်းတႄႉတႄႉပဵၼ်ၸိူင်ႉၼၼ်။ ၵႂၢမ်းယိုတ်းမၼ်ႈထိုဝ်မၼ်ႈ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼႃႇ မီးတီႈၼၼ်ႈၼႃႇ။ ၸင်ႇဝႃႈ လၢႆးႁဵတ်းၵျၢင်ႉတိုဝ်းၵမ်မၼ်းတႄႉတႄႉၼႆၵေႃႈ ပေႃးႁဝ်းၼင်ႈ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးတီႈတူဝ်ၼႆၵေႃႈ ႁူဝ်ၸဵပ်း ႁူဝ်ၼႆႉပဵၼ်ဢၵျွင်း ၸဵပ်းၼႆႉပဵၼ်ဢၵျူဝ်းၼၼ်ႉၼႃႇ။ ၶႃၸဵပ်း ၶႃၼႆႉပဵၼ်ႁဵတ်ႇ ၸဵပ်းၼၼ်ႉပဵၼ်ၽွၼ်း။ ဢႅဝ်ၸဵပ်း ဢႅဝ်ၼၼ်ႉပဵၼ်ႁဵတ်ႇ ၸဵပ်းၼၼ်ႉပဵၼ်ၽွၼ်း။ တွင်ႉၸဵပ်း တွင်ႉၼၼ်ႉပဵၼ်ႁဵတ်ႇ ၸဵပ်းၼၼ်ႉပဵၼ်ၽွၼ်း။ ၸႂ်ၸဵပ်း ၸႂ်ၼၼ်ႉပဵၼ်ႁဵတ်ႇ ၸဵပ်းၼၼ်ႉပဵၼ်ၽွၼ်း။ ၵဝ်ၸဵပ်း ၵဝ်ၼၼ်ႉပဵၼ်ႁဵတ်ႇ ၸဵပ်းၼၼ်ႉပဵၼ်ၽွၼ်း။ ႁဵတ်းၸိူင်ႉၼႆတိၵ်းတိၵ်း ဢၵျွင်းၼႆႉ တူဝ်သမုတယသဵတ်ႈၸႃႇလႄႈ တုၵ်ႉၶသဵတ်ႈၸႃႇၼႆႉ ၶဝ်ၵႂႃႇၸွမ်းၵၼ်တိၵ်းတိၵ်းဢႃႈ။ မိူၼ်ၼင်ႇ သႅင်လႄႈငဝ်းသႅင်ၼၼ်ႉၼႃႇ ၵႂႃႇၸွမ်းၵၼ်တိၵ်းတိၵ်းဢႃႈ။ ပေႃးလႆႈသႅင်ၶဝ် ငဝ်းမၼ်းၵေႃႈႁၢႆဢႃႈ၊ ငဝ်းၼႂ်းၼွင်ၼၼ်ႉၵေႃႈႁၢႆပႅတ်ႈဢႃႈ မိူၼ်ၼၼ်ၼႃႇ။ ၼႆႉၵေႃႈ ႁႂ်ႈႁဝ်းပေႃးသွၵ်ႈႁႃႁႂ်ႈလႆႈ။ သႅင်လီၶွင်လီမီးတီႈၸဵပ်း၊ သႅင်လီၶွင်လီမီးတီႈတုၵ်ႉၶ၊ သႅင်လီၶွင်လီ ပေႃးဢဝ်ႁဵတ်ႇႁၢင်ႈဢၵျွင်းတုၵ်ႉၶလႆႈယဝ်ႉၼႆၵေႃႈ ၽွၼ်းဢၵျူဝ်းတုၵ်ႉၶၼၼ်ႉၵေႃႈ လပ်းၵႂႃႇ။ ပေႃးၽွၼ်းဢၵျူဝ်းတုၵ်ႉၶလပ်းၵႂႃႇယဝ်ႉၵေႃႈ ၽွၼ်းဢၵျူဝ်းသုၶၼႆႉၵေႃႈ ၵိူတ်ႇၶိုၼ်ႈမႃး။ ပေႃးၵိူတ်ႇၶိုၼ်ႈမႃးၵေႃႈ လႆႈသႅင်ဢႃႈ။ မိူၼ်ၼင်ႇၸဝ်ႈမႁူဝ်သထႃး လႆႈသႅင်မႃး မိူၼ်ၼၼ်ၼႃႇ။ ပေႃးႁဝ်းၶႂ်ႈသၢမ်းသႃႇၵေႃႈ ဝႆႉၸႂ် ႁဵတ်းမိူၼ်ၼင်ႇ ယိူင်းမိူၼ်ၼင်ႇၸဝ်ႈမႁူဝ်သထႃးဝႃႈ။ ယႃႇပေၵႂႃႇယိူင်းမိူၼ် ယႃႇပေၵႂႃႇယိူင်းတုၵ်ႉၵတ၊ ယႃႇပေၵႂႃႇယိူင်းပူႇၵႄႇပူႇၵၢင်ႉ၊ ယႃႇပေၵႂႃႇယိူင်းၸေးလေးဝႃႈ၊ ယႃႇပေၵႂႃႇယိူင်းမုၼ်ၸဝ်ႈဝႃႈ၊ ယႃႇပေၵႂႃႇယိူင်းဢၼ်ပဵၼ်မၢၵ်ႇႁိၼ်ၽိူဝ်ႉၼၼ်ႉၼႃႇ။ ႁႂ်ႈယိူင်းၸဝ်ႈမႁူဝ်သထႃး တီႈဢၼ်လႆႈသႅင်တႄႉဝႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ ႁဝ်းတေလႆႈသႅင်တႄႉ ပိူၼ်ႈႁွင်ႉဝႃႈ ယတၼႃႇၼၼ်ႉၼႃႇ။ ၽြႃးယတၼႃႇ၊ တြႃးယတၼႃႇ၊ သင်ႇၶႃႇယတၼႃႇ ပိူၼ်ႈႁွင်ႉဝႃႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ။ ဝိၸိၵိတ်ႉသႃႇၼႆႉ မၼ်းယုမ်ႇၽိတ်းယုမ်ႇပိူင်ႈဢႃႈ။ ၼႂ်းၽြႃးတြႃးသင်ႇၶႃႇၼႆႉ ဢၼ်မျၢတ်ႈလိူဝ်သေၽြႃးတြႃးသင်ႇၶႃႇၼႆႉ မၼ်းဢမ်ႇမီးဢႃႈ။ ပိူၼ်ႈႁွင်ႉဝႃႈ ၸိူင်ႉၼႆ ႁွင်ႉဝႃႈ သတ်ႉထႃႇဝိသုတ်ႉထိ။ ပေႃးပဵၼ်ဢရိယႃႇၼႆႉ မၼ်းယုမ်ႇၽိတ်းယုမ်ႇပိူင်ႈဢႃႈ။ ၵႂႃႇယုမ်ႇတႂ်ႈယုမ်ႇၼိူဝ် ယုမ်ႇၽီႁူၺ်ႈၽီလွႆ ဝႆႈၽီႁူၺ်ႈၽီလွႆ ဝႆႈၶုၼ်ၽီၶုၼ်သၢင်ၵေႃႈ မၼ်းယုမ်ႇလိူဝ်သေဢၼ် ၽြႃးတြႃးသင်ႇၶႃႇဢႃႈ။ ၽြႃးတြႃးသင်ႇၶႃႇၼႆႉ မျၢတ်ႈလိူဝ်ပိူၼ်ႈတင်းသဵင်ႈ ၼႂ်းၸၵ်ႉၵဝလႃႇတင်းမူတ်းတင်းသဵင်ႈၼႆႉ ၸင်ႇလႆႈႁွင်ႉဝႃႈပဵၼ် သတ်ႉထႃႇဝိသုတ်ႉထိဝႃႈ။ ပေႃးပဵၼ်ဢရိယႃႇၼႆႉ ပေႃးဢမ်ႇပႆႇပဵၼ်ဢရိယႃႇၼၼ်ႉ ယင်းတိုၵ်ႉပဵၼ် သတ်ႉထႃႇပတုပတၢၼ်ႇဝႃႈ သီလပတုပတၢၼ်ႇဝႃႈ မၼ်းတိုၵ်ႉပဵၼ်သိၼ်ဢတု တိုၵ်ႉပဵၼ်တႃႇၼဢတုဝႃႈ တႃႇၼၶႂ်ႈလႆႈဝႃႈ သီလၶႂ်ႈလႆႈဝႃႈ။ ပေႃးပဵၼ်ဝိသုတ်ႉထိၼႆႉ မၼ်းဢမ်ႇၶႂ်ႈလႆႈဢႃႈ မၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉၶွင်မၼ်းၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၵမ်းမိူဝ်ႈၵွၼ်ႇဢွၼ်တၢင်း ပိူၼ်ႈဝႃႈဝႆႉ ဢၼ်မၼ်းႁၵ်ႉလုၵ်ႈႁၵ်ႉ ဢၼ်မၼ်းႁၵ်ႉပေႃႈႁၵ်ႉမႄႈၼႆႉ ယႃႇပေယုမ်ႇဝႃႈ ပေႃးမၼ်းပႆႇယၢမ်ႈမီးလုၵ်ႈတိူဝ်ႉ။ ဢၼ်ဝႃႈမၼ်းႁၵ်ႉပေႃႈႁၵ်ႉမႄႈၼၼ်ႉ ပေႃးမၼ်းပႆႇယၢမ်ႈမီးလုၵ်ႈ ပႆႇယၢမ်ႈမီးလုၵ်ႈတိူဝ်ႉၼၼ်ႉ ယႃႇပေၼႅတ်ႈယုမ်ႇဝႃႈ။ ဢၼ်မၼ်းယုမ်ႇယမ်ၵိူဝ်းလီ ၽြႃးတြႃးသင်ႇၶႃႇၼၼ်ႉၼႆၵေႃႈ ပေႃးမၼ်းပႆႇပဵၼ်ဢရိယႃႇတိူဝ်ႉၵေႃႈ ယႃႇပေယုမ်ႇဝႃႈ။ မၼ်းယင်းၸင်ႇမေႃၽိတ်းမေႃပိူင်ႈ ႁဵတ်းၵႂႃႇႁဵတ်းမႃး ၶဝ်ႈဝတ်ႉၶဝ်ႈဝႃးမႃး သမ်ႉၶႂ်ႈလႆႈလူး ပေႃးလူႇပေႃးတၢၼ်းၼႆႉ တေမၢၵ်ႈမီးလီပဵၼ် တေၶိုၼ်ႈယႂ်ႇမႂ်ႇသုင်ဝႃႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇဝႃႈ တေတိူဝ်ႉထီႇတိူဝ်ႉႁူၺ်ဝႃႈ ၸိူင်ႉၼႆ။ ပေႃးမၼ်းၵႆႉမႃးဝႆႈ မၼ်းသမ်ႉမႃးလူႇငိုၼ်း မၼ်းဢမ်ႇၸႂ်ႈမႃးလွၵ်းလွၵ်းလၢႆလၢႆလူးၼေႃႈ ႁဵတ်းၵႂႃႇႁဵတ်းမႃး ငိုၼ်းသဵင်ႈၼႃႇ ၵမ်းၼႆႉ ႁဵတ်းၵႂႃႇႁဵတ်းမႃး ဢိမ်ႇဢႃႈ ဝတ်ႉၵေႃႈဢမ်ႇၶႂ်ႈၶဝ်ႈဢႃႈ။ ၶွင်ဝႃႈ မုၼ်ၸဝ်ႈသမ်ႉ ဢဝ်မႃးလႄႈ ဢဝ်မႃးလႄႈ တိၵ်းတိၵ်းၼၼ်ႉၼေႃႈ။ သႃႇသၼႃႇပိူၼ်ႈသမ်ႉ မႃးဢဝ်လႄႈ မႃးဢဝ်လႄႈ ၼႆ တိၵ်းတိၵ်းလူး။ ႁဵတ်းၵႂႃႇႁဵတ်းမႃး သႃႇသၼႃႇပုတ်ႉထႁဝ်းၼၼ်ႉ မၼ်းတေႁၢႆဝၢႆးၵႂႃႇ၊ သႃႇသၼႃႇပိူၼ်ႈသမ်ႉ တေၶိုၼ်ႈယႂ်ႇၵႂႃႇ။ ၵွပ်ႈပိူဝ်ႈသင်လႃႇ သႃႇသၼႃႇႁဝ်းၼႆႉ ပေႃးႁၼ်ၼႃႈတၵႃႇၼႆၵေႃႈ ဢဝ်မႃးၽွင်ႈလူး၊ ႁဵတ်းဢၼ်ၼၼ်ႉ ႁဵတ်းဢၼ်ၼၼ်ႉလူး ၼႆၵေႃႈ ပိူၼ်ႈၶႂ်ႈၵၢၼ်ႉပႅတ်ႈၼၼ်ႉၼႃႇ။ ပေႃးမၼ်းပႆႇပဵၼ်ဢရိယႃႇၼႆ သတ်ႉထႃးမၼ်းမေႃသိူမ်ႇဢႃႈ၊ တႃႇၼမၼ်းမေႃသိူမ်ႇဢႃႈ။ မၼ်းပဵၼ်ၼႆ ပေႃးပဵၼ်ဢရိယႃႇလႄႈ ဝႃႈၵေႃႈ မၼ်းတိုၼ်းလူႇ၊ ပေႃးဝႃႈၶႅၼ်း ၵႃႈမီးၵေႃႈ ၵႃႈလူႇၵွၼ်ႇဝႃႈ။ သင်ဝႃႈ ၶႂ်ႈၵိၼ်လိူတ်ႈၼႆၵေႃႈ ယင်းတေထိူဝ်ပၼ်ဝႃႈ၊ ၶႂ်ႈၵိၼ်ၼိူဝ်ႉၼႆၵေႃႈ ယင်းတေထိူဝ်ပၼ်ဝႃႈ။ ပေႃးပဵၼ်ဢရိယႃႇၼႆ သတ်ႉထႃးတၢၼ်ႇၼၼ်ႉဝႃႈ ၸင်ႇႁွင်ႉပဵၼ် သတ်ႉထႃႇဝိသုတ်ႉထိ ဝႃႈၼၼ်။ တႃႇၼၵေႃႈ ပဵၼ်တႃႇၼဝိသုတ်ႉထိဝႃႈ၊ တႃႇၼ ဢမ်ႇယိုတ်ႈယပ်းၵပ်းမၼ်းဝႃႈ၊ လူႇယဝ်ႉၵေႃႈယဝ်ႉဢႃႈ၊ ဢမ်ႇၶႂ်ႈလႆႈၵုသူဝ်ႇၼႆ လူႇယဝ်ႉၵေႃႈ ႁွင်ႉဝႃႈ တႃႇၼဝိသုတ်ႉထိၼၼ်ႉ။ ၵွပ်ႈပိူဝ်ႈၵုသူဝ်ႇမႂ်ႇမၼ်းလႆႈယဝ်ႉၼႃႇ ဢၼ်မၼ်းလူႇမၼ်းတၢၼ်း ပဵၼ်ၵုသူဝ်ႇၵဝ်ႇဝႆႉလူး၊ ဢၼ်မၼ်းတေၵႂႃႇႁပ်ႉပွႆႇတၢင်းၼႃႈၼႆႉ မၼ်းပဵၼ်ၵုသူဝ်ႇမႂ်ႇ ၵုသူဝ်ႇဢရိယႃႇ မျၢတ်ႈလွၼ်ႉတွၼ်းၵႄႈၼႃႇလူး။ မိူၼ်ၼင်ႇၼၢင်းဝိသႃၶႃႇၶဝ် မိူၼ်ၼင်ႇဢၼႃႇထပိၼ်ႇတိၵသထေးၶဝ်ၼၼ်ႉ ၶဝ်လူႇၵေႃႈလူႇၸိူင်ႉၼၼ်ၵူၺ်း။ ၶဝ်ၵႂႃႇၸၢမ်ႇပွႆႇၵုသူဝ်ႇမႂ်ႇၶဝ်ယဝ်ႉဢႃႈ၊ ၵုသူဝ်ႇဢၼ်ၶဝ်လႆႈလူႇဝႆႉၼၼ်ႉ ဢၼ်ၵဝ်ႇၼၼ်ႉ ၶဝ်ဢမ်ႇၸႂ်ႈသေလၢႆဢႃႈ၊ ၵႃႈမီးၵႃႈလူႇ ဢမ်ႇတုမ်ႉတိူဝ်ႉၸႂ်၊ ၽၢၼ်ၵေႃႈဢမ်ႇတုမ်ႉတိူဝ်ႉၸႂ်။ မိူၼ်ၼင်ႇဢၼႃႇထပိၼ်ႇတိၵသထေးၼၼ်ႉ ၼႂ်းဝုတ်ႉထုႁဝ်းၵေႃႈ လႆႈယိၼ်းလႆႈထွမ်ႇ။ ဢၼ်ၼႆႉ မၼ်းလီၶႂ်ႈလႆႈႁိုဝ်ၼႆ မၼ်းလီၶႂ်ႈၸဵၼ်းၸႃးႁိုဝ် မၼ်းလီၶတ်းၸႂ်ႁိုဝ် ဢၼ်တီႈဝႃႈမႃးတင်းသဵင်ႈၼႆႉ မၼ်းလီဢဝ်တႄႉတႄႉ မၼ်းဢမ်ႇမီးဢၼ်လႂ်တႅၵ်ႈၼိူင်းလႆႈၼႃႇ။ ႁဝ်းမီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼမ်ၵႃႈႁိုဝ်ၵေႃႈ ဢမ်ႇၸၢင်ႈတႅၵ်ႈလႆႈ။ ႁဝ်းမီးဝၢၼ်ႈမိူင်းၼမ်ၵႃႈႁိုဝ် မီးတီႈလိၼ်တီႈယူႇတီႈသဝ်းၼမ်ၵႃႈႁိုဝ် ႁႂ်ႈပိူၼ်ႈႁဝ်းပေႃးဢုပ်ႉလူင်ၵမ်ႇၽႃႇၵေႃႈ ယင်းဢမ်ႇတႅၵ်ႈလႆႈၼင်ႇၵဝ်ႇ။ တၢၼ်ႇႁဝ်းတေလႆႈထူပ်းတြႃးၼႆႉ မၼ်းပဵၼ်ဢၼ်ယၢပ်ႇတႄႉတႄႉ။ လႄႈၵွပ်ႈပိူဝ်ႈၼၼ်ၼႆ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ၵႂႃႇ ဢဝ်ၵႂႃႇၸႂ်ႉတိုဝ်းၵမ်ၵႂႃႇ ယူႇတီႈလႂ်သဝ်းတီႈလႂ်ၵေႃႈ ႁႂ်ႈၶုၵ်းၸႂ်လႆႈ။ ပေႃးၸဵပ်းမႃးမိူဝ်ႈလႂ်ၼႆၵေႃႈ ပဵၼ်သႅင်ဢၼ်ၼၼ်ႉ သႅင်လီဢၼ်ၼၼ်ႉ ယႃႇပေဝႃႈပဵၼ်ၽိူဝ်ႉၵေႃႈယဝ်ႉ ယႃႇပေၵူဝ်ၵေႃႈယဝ်ႉ ယႃႇပေၵူဝ်ၽိူဝ်ႉၵဝ်ၽီၵဝ် သမ်ႉၶိုၼ်းၵူဝ်ၵဝ်ၶိုၼ်းဢၼ်ၼၼ်ႉ ပေႃးၵူဝ်ၸဵပ်းၵေႃႈ ၵူဝ်ၽိူဝ်ႉၵဝ်ၶိုၼ်း ၵူဝ်ၽီၵဝ်ၶိုၼ်းဢႃႈ လူဝ်ႇဢဝ်ၽိူဝ်ႉၵဝ်ၽီၵဝ်ဢွၵ်ႇဢႃႈ။ ပေႃးဢွၵ်ႇလႆႈယဝ်ႉၵေႃႈ လႆႈသႅင် ယူႇတီႈလႂ် သဝ်းတီႈလႂ် သၢမ်းသႃႇၵတ်းယဵၼ်ၼေႃႈ။ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉတူၺ်းလီလီၼေႃႈ။ ႁႂ်ႈႁဝ်းမေႃၽႃႇမေႃဝၢင်း လွင်ႈတူဝ်လႄႈသင် လွင်ႈၸႂ်လႄႈသင် လွင်ႈၸဵပ်းလႄႈသင် ယႃႇပေတိတ်းၸပ်းၵပ်းမၼ်း မၼ်းဢမ်ႇၸႂ်ႈၶွင်ႁဝ်း ႁေၸိူဝ်ႉႁေလွင်ႈႁေဢၼ်ၼၼ်ႉ ပွႆႇၽႃႇဝၢင်းပႅတ်ႈသဵင်ႈသဵင်ႈဢေႈ။ ယႃႇပေၶႂ်ႈလႆႈၶႂ်ႈမီး ၶႂ်ႈၵိူတ်ႇၶႂ်ႈပဵၼ်ၶႂ်ႈတၢႆထႅင်ႈ။ လႆႈၶတ်းၸႂ်ႁင်းၽႂ်ႁင်းမၼ်း။ မႃးၽိုၵ်းဝႆႉလီယဝ်ႉၼႆၵေႃႈ ပွၵ်ႈၵႂႃႇႁိူၼ်းၵေႃႈ ယႃႇပေႁၢင်ႉ။ လူဝ်ႇၵႆႉငွမ်းလီလီ ဢဝ်ၵႆႇၼႆႉ မၼ်းၸင်ႇတေၶႆႇ မၼ်းၸင်ႇတေတႅၵ်ႇဢွၵ်ႇမႃးပဵၼ်တူဝ်။ ၵမ်းငွမ်းငွမ်းလုၵ်ႉလုၵ်ႉၵေႃႈ ပဵၼ်ၶႆႇႁၢင်ႉဢႃႈ။ ၵုမ်ႇၵႃႈပဵၼ်ၶႆႇႁၢင်ႉၼႆႉ တေဢမ်ႇသင်ႇထုၵ်ႇဢဝ်။ ပေႃးႁဝ်းပေႃးမႃးၶဝ်ႈပဵၼ်ႁႃႈပွၵ်ႈႁူၵ်းပွၵ်ႈၵေႃႈ တူၺ်းၼႆႉ မၢင်ၵေႃႉၵေႃႈ ပေႃးပဵၼ် 12 13 ပွၵ်ႈၵေႃႈ ယင်းၶႆႇႁၢင်ႉၵေႃႈ ယင်းတိုၵ်ႉမီးယူႇၼႃႇ။ ၵမ်းငွမ်းဢေႈ ၵမ်းလုၵ်ႉဢေႈၵေႃႈ ၵမ်းပဵၼ်ၶႆႇႁၢင်ႉဢႃႈ။ တြႃးၵေႃႈ မိူၼ်ၼၼ်ၼင်ႇၵဝ်ႇ မၼ်းတေပဵၼ်တြႃးႁၢင်ႉပႅတ်ႈဢႃႈ။ တြႃးတီႈၼႆႈ ၶႅမ်ႉဢႃႈ မိူၼ်ၵၼ်ဢႃႈ၊ တြႃးတီႈၼႆႈလီ တီႈၼႆႈၶႅမ်ႉဢႃႈ၊ မၼ်းၵဵဝ်ႇၵပ်းတီႈယူႇ။ တြႃးၼၼ်ႉ မၼ်းမီးတီႈတူဝ်ႁဝ်း ၸႂ်ႁဝ်းၵူၺ်း။ မၼ်းမိူၼ်မႃၶီႈႁဝ်ႈဢႃႈ၊ မၼ်းၵေႃႈၵႂႃႇၼႄးတီႈယူႇတိၵ်းတိၵ်းဝႃႈၼၼ်။ ၵႂႃႇတၢင်းဢွၵ်ႇၵေႃႈဝႃႈ တီႈၼႆႈၶူမ်းၼႃႇ ဢမ်ႇၶႅမ်ႉ။ ၵမ်းၼႆႉမႃးႁဵတ်းတၢင်းတူၵ်း တၢင်းတူၵ်းၼႆႉၵေႃႈၶူမ်းၼႃႇ ဢမ်ႇၶႅမ်ႉ။ ၵႂႃႇတၢင်းႁွင်ႇ ၵမ်းၼိုင်ႈၼႆႉ မၼ်းၶူမ်းၼႃႇ ဢမ်ႇၶႅမ်ႉ။ ၵႂႃႇတၢင်းၸၢၼ်း သမ်ႉဝႃႈတၢင်းၸၢၼ်းၶူမ်းဢႃႈၼႆ။ တၢင်းလႂ်ၵေႃႈ မၼ်းဢမ်ႇၶႅမ်ႉဝႃႈ၊ မၼ်းဝႃႈမၼ်းၶူမ်းသဵင်ႈသဵင်ႈဝႃႈ၊ ယူႇတီႈလႂ်ၵေႃႈ ၸႂ်ဢမ်ႇယဵၼ် ဢမ်ႇၵတ်းယဵၼ်လႆႈဝႃႈ။ တီႈတႄႉ မၼ်းပဵၼ်ႁဝ်ႈ မၼ်းပဵၼ်ၶီႈႁဝ်ႈ မၼ်းဢမ်ႇႁူႉ။ မၼ်းသမ်ႉၵႂႃႇၼႄးတီႈဝႃႈ မၼ်းဢမ်ႇၶႅမ်ႉဢႃႈ၊ တီႈတႄႉ တူဝ်မၼ်းဢမ်ႇၶႅမ်ႉၵူၺ်းၼင်ႇၵဝ်ႇ၊ တူဝ်မၼ်းပဵၼ်ၶီႈႁဝ်ႈၼၼ်ႉၼႃႇ။ ယႃႇပေႁဵတ်းမိူၼ်ၼင်ႇမႃၶီႈႁဝ်ႈဢႃႈ။ ပေႃးႁဝ်းႁဵတ်းတႄႉ ၸၢင်ႈတႄႉ တိုဝ်းၵမ်တႄႉ ဢၼ်တြႃးၼႆႉ မၼ်းမီးၵူႈတီႈဢႃႈ။ ပေႃးႁဝ်းယူႇလႆႈႁဵတ်းလႆႈ မၼ်းမီးတီႈၸႂ်ႁဝ်းၵူၺ်း။ ၵူၺ်းၵႃႈ ႁဝ်းႁဵတ်းႁင်းၵူၺ်းၵေႃႈ မိူၼ်ဝႃႈၼၼ်ၼႃႇ၊ ဢဝ်ၸႂ်ႁဝ်းဝႃႈ ပေႃးႁဵတ်းတီႈၼွၼ်းၶႅၼ်းႁၢႆႉဢႃႈ၊ ႁဵတ်းၵႂႃႇႁဵတ်းမႃး ပေႃးၶိတ်းၼွၼ်းၼႆယဝ်ႉၼႆ။ ႁဵတ်းတီႈႁိူၼ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဵတ်းၵႂႃႇႁဵတ်းမႃး ပေႃးယိၼ်းသဵင်တႂ်ႈသဵင်ၼိူဝ် ပိူၼ်ႈမႃးဢႅဝ်ႇမႃးလႄႇမႃးၵေႃႈ ဢမ်ႇတၼ်းထိုင်ဢႃႈ 2 ၸူဝ်ႈမူင်းၼႆႉ ၶႂ်ႈလုၵ်ႉပႅတ်ႈဢႃႈ။ ႁဵတ်းၵႂႃႇႁဵတ်းမႃး ယွမ်းတိၵ်းတိၵ်းဢႃႈ။ ပေႃးယူႇတီႈႁိူၼ်းႁင်းၵူၺ်းၼႆႉၼႃႇ 2 ၸူဝ်ႈမူင်း၊ ပေႃးမိူဝ်ႈၽုၵ်ႈမႃး ယွမ်း 5 မိၼိတ်ႉ၊ မိူဝ်ႈႁိုဝ်းမႃး ယွမ်း 10 မိၼိတ်ႉ၊ ႁဵတ်းၵႂႃႇႁဵတ်းမႃး ယွမ်းၶႂၢႆးၼိုင်ႈ၊ ႁဵတ်းၵႂႃႇႁဵတ်းမႃး 2 ၸူဝ်ႈမူင်းၵေႃႈ ဢမ်ႇၼင်ႈလႆႈ၊ 1 ၸူဝ်ႈမူင်းၶႂၢႆးၵေႃႈ ဢမ်ႇၼင်ႈလႆႈ၊ ပဵၼ်ၸူဝ်ႈမူင်းပႅတ်ႈ။ တႃႇမၼ်းတေမိူၼ်မၢၼ်ႇမၢၼ်ႇ ဢၼ်ႁဝ်းမႃးႁဵတ်းၸၢင်ႈတိုဝ်းၵမ်ယူႇမိူဝ်ႈလဵဝ်ၼႆႉ မၼ်းတိုၼ်းဢမ်ႇမီးဢႃႈ။ မၼ်းႁဵတ်းယၢပ်ႇၼႃႇ ပေႃးႁဝ်းယူႇႁင်းၵူၺ်းၼႆႉ။ ပေႃးႁဝ်းမႃးႁဵတ်းၸွမ်းၵၼ်ၼႆႉၵေႃႈ ၸုင်ၸၼ်ၵၼ်ၼၼ်ႉၼႃႇ။ ဢေႃႈ ပိူၼ်ႈၵေႃႈႁဵတ်းလႆႈ ၵဝ်ၵေႃႈႁဵတ်းလႆႈ၊ ပိူၼ်ႈၼင်ႈလႆႈ ၵဝ်ၼင်ႈလႆႈ၊ ပိူၼ်ႈယိူၼ်ႉလႆႈ ၵဝ်ယိူၼ်ႉလႆႈ၊ ပိူၼ်ႈၵႄႇ ဢသၢၵ်ႈပိူၼ်ႈၼမ်လူး၊ ဢသၢၵ်ႈၵဝ်ၼမ်လူး ဢၼ်ပိူၼ်ႈၼမ်လိူဝ်ၵဝ်ၵေႃႈမီး၊ ဢသၢၵ်ႈပိူၼ်ႈၼုမ်ႇ ဢၼ်ပိူၼ်ႈၼုမ်ႇလိူဝ်ၵဝ်ၵေႃႈမီး၊ ပိူၼ်ႈပီး ဢၼ်ပိူၼ်ႈပီးလိူဝ်ၵဝ်ၵေႃႈမီး၊ ပိူၼ်ႈယွမ် ဢၼ်ၵဝ်ယွမ်လိူဝ်ပိူၼ်ႈၵေႃႈမီး။ ပိူၼ်ႈပဵၼ်မုၼ်ၸဝ်ႈလူးၼႆ မုၼ်ၸဝ်ႈၵေႃႈၸဵပ်းၼင်ႇၵဝ်ႇ။ ပိူၼ်ႈပဵၼ်မႄႈၶၢဝ်ၼႆ ဢမ်ႇပဵၼ်သင် မႄႈၶၢဝ်ၵေႃႈၸဵပ်းၼင်ႇၵဝ်ႇ။ ပိူၼ်ႈပဵၼ်ၵူၼ်းၸၢႆးၼေႃႈ ၵူၼ်းၸၢႆးၵေႃႈၸဵပ်းၼင်ႇၵဝ်ႇ။ ပိူၼ်ႈပဵၼ်ၽူႈယိင်းလူး ၽူႈယိင်းၵေႃႈၸဵပ်းၼင်ႇၵဝ်ႇ။ ယူႇတီႈၵၼ်ၼႆႉၵၼ် ၸဵပ်းမိူၼ်ၵၼ်သဵင်ႈသဵင်ႈဢႃႈ။ ဝေႇလႃႇမၼ်းတေၶႃႇမႃး ဢမ်ႇၶႃႇမႃး တေယိူၼ်ႉယိူၼ်ႉၼႃႇ တေပွင်ႇပွင်ႇဢႃႈ မၼ်းမီးတီႈတူဝ်ၽႂ်ၸႂ်မၼ်း။ ၼႆၵေႃႈ တီႈတႄႉ ပေႃးမၼ်းပွင်ႇၼႆၵေႃႈ မၼ်းတေၵႂႃႇလႆႈငၢႆႈ၊ ပေႃးမၼ်းဢမ်ႇပွင်ႇၼႆၵေႃႈ မၼ်းၵႂႃႇလႆႈယၢပ်ႇၼၼ်ႉၼႃႇ။ ၵုမ်ႇၵႃႈမွင်းၶိင်ႇ မွင်းၶၢဝ်း မွင်းယၢမ်း မၼ်းမိူဝ်ႈလႂ်တေထိုင် မိူဝ်ႈလႂ်တေထိုင် မိူဝ်ႈလႂ်တေထိုင်ၸူဝ်ႈမူင်း မိူဝ်ႈလႂ်တေထိုင် မိူဝ်ႈလႂ်တေယဝ်ႉ မိူဝ်ႈလႂ်တေထိုင်ဝၼ်းထီႉ 11 ၼၼ်ႉၼႃႇ ၸမ်မႃးလွႆးလွႆးဢဝ်ၼႃႇ။ သမ်ႉမုင်ႈမွင်းဝၼ်းၵေႃႈ သမ်ႉမီးၼင်ႇၵဝ်ႇ။ ဢလူဝ်း မၢင်ၵေႃႉဢမ်ႇယၢမ်ႈမႃးၼၼ်ႉၼေႃႈ။ ထၢင်ႇဝႃႈၼင်ႈၼႆ ၶႂ်ႈႁဵတ်းၸိူင်ႉ ၶႂ်ႈၵႂႃႇၸိူင်ႉၵေႃႈလႆႈၼႃႇ။ ဢလူဝ်း ဢၼ်ၼႆႉၼင်ႈတႄႉၼင်ႈၼႃႇ မၼ်းၵေႃႈ ပေႃးႁူႉၸိူင်ႉၼႆၵေႃႈ ဢမ်ႇမႃးၼႆႉ တေၶႂ်ႈမီးၼင်ႇၵဝ်ႇ မၢင်ၵေႃႉၼႆႉ။ ၵူၺ်းၵႃႈ ဢၼ်ယၢမ်ႈႁဵတ်းတႄႉ တေဢမ်ႇၶၢင်းၼင်ႇၵဝ်ႇ၊ ဢၼ်ပႆႇယၢမ်ႈႁဵတ်းႁေပွၵ်ႈၼၼ်ႉၼႃႇ ဢလူဝ်း ၸူၼ်းၵၼ်မႃးတုၵ်ႉၶၵၼ်ၼႆႉ မၼ်းၵေႃႈ ပေႃးတေၵႂႃႇၵေႃႈ သမ်ႉဢမ်ႇမီးသရေႇ။ ဢၼ်ၼႆႉတႄႉ မၼ်းႁူႉယူႇၼႂ်းၸႂ်ၽႂ်ၸႂ်မၼ်းၼၼ်ႉၼေႃႈ၊ မၼ်းဢမ်ႇၸၢင်ႈလၢတ်ႈဢွၵ်ႇသူပ်းလႆႈလူး။ ပေႃးမၼ်းလၢတ်ႈဢွၵ်ႇသူပ်းလႆႈတႄႉ ဢူၼ်မူတ်းယဝ်ႉၼႆ ၼႂ်းထမ်ႇမယုင်ႇႁဝ်းၼႆႉ။ တၢင်းပုၼ်ႉၵေႃႈလၢတ်ႈ တၢင်းပုၼ်ႉၵေႃႈလၢတ်ႈယဝ်ႉ။ မၼ်းလၢတ်ႈလႆႈၼၼ်ႉၼေႃႈ။ ၸၢင်ႈႁဵတ်းၸိူင်ႉဝႆႉၼႂ်းၸႂ်ၵေႃႈယဝ်ႉ။ တေဢၢႆပိူၼ်ႈၼႃႇ ပေႃးလၢတ်ႈၵေႃႈၼေႃႈ။ မုၼ်ၸဝ်ႈၶႂ်ႈလၢတ်ႈၼမ်ၼႃႇ ၼၼ်ႉ မုၼ်ၸဝ်ႈၼႆႉ တၵႃႇမၼ်းထၢင်ႇယႂ်ႇ မုၼ်ၸဝ်ႈၼေႃႈ။ မုၼ်ၸဝ်ႈၼႆႉ ပိူၼ်ႈတၵ်ႉသဵင်ႈ ၼိမ်ဝႃႈၼိမ်ၼႆႉ ၼႂ်းၸႂ်ၶဝ်ၼႆႉ သုၵ်ႉသၵ်ႉၼႃႇၼၼ်ႉ။ ဢလူဝ်း မိူဝ်ႈလႂ်တေထိုင်ၼႆႉ ၵဝ်တေလႆႈၵႂႃႇႁိူၼ်းဝႆးဝႆးဢႃႈ၊ ၵဝ်တေလႆႈၵႂႃႇဝၢၼ်ႈၵဝ်မိူင်းၵဝ်ဝႆးဝႆးဢႃႈ ၼႆ မုၼ်ၸဝ်ႈၵေႃႈ။ မိူဝ်ႈလႂ်ၵဝ်တေလႆႈယင်ႉဢႃႈၼႆ ၼႆ ၼင်ႇၵဝ်ႇ မုၼ်ၸဝ်ႈၵေႃႈၼႃႇ။ မႄႈၶၢဝ်ၵေႃႈ ၼၼ်ႉၼၼ်ႉ ၼင်ႇၵဝ်ႇ ဢလူဝ်း ၵဝ်တေလႆႈမိူဝ်းဢႅဝ်ႇဝၢၼ်ႈၵဝ်မိူင်းၵဝ်ဢႃႈ။ ယႃႇပေထၢင်ႇယႂ်ႇၽႂ်ဝႃႈၼႆ။ မိူၼ်ၵၼ်ၵူႈၵေႃႉဢႃႈ။ မၼ်းဢမ်ႇမီးဝုၼ်ၸဝ်ႈ မၼ်းဢမ်ႇမီးမႄႈၶၢဝ် မၼ်းဢမ်ႇမီးၽူႈယိင်းၽူႈၸၢႆး။ ၽူႈၸၢႆးၵေႃႈ ၼင်ႇၼၼ်ၼင်ႇၵဝ်ႇ၊ ၶဝ်ဝူၼ်ႉၼႂ်းၸႂ်ၼင်ႇၵဝ်ႇဝႃႈ ပိူၼ်ႈပဵၼ်ၵူၼ်းယိင်းတႄႉၵေႃႈ ယိူၼ်ႉလႆႈ မၼ်းၵေႃႈ ပိူၼ်ႈယၢမ်ႈမီးလုၵ်ႈလူး၊ ႁဝ်းတႄႉ ဢမ်ႇၶိုတ်းၶဝ်ၼႃႇ ၼႆၼႃႇ။ ၼႂ်းၸႂ်ၶဝ်တႄႉ သူပ်းတႄႉ ၶဝ်ဢမ်ႇလၢတ်ႈဢွၵ်ႇၼင်ႇၵဝ်ႇ၊ မႃႇၼယႂ်ႇလူး ၵူၼ်းၸၢႆးၼႆႉ။ ပေႃးတေၵႂႃႇထၢင်ႇ ပေႃးထၢင်ႇလဵၵ်ႉၸဝ်ႈၵဝ်ႇ သမ်ႉထၢင်ႇယႂ်ႇပိူၼ်ႈ သမ်ႉဢမ်ႇၶႂ်ႈလၢတ်ႈၼင်ႇၵဝ်ႇၼႆ ၽူႈၸၢႆးၼႆႉ မၼ်းၵေႃႈဝူၼ်ႉၼႂ်းၸႂ်ၵူၺ်းၼင်ႇၵဝ်ႇ။ ၵူၼ်းယိင်းၵေႃႈ မိူၼ်ၼင်ႇၵဝ်ႇ သမ်ႉထၢင်ႇယႂ်ႇၵူၼ်းၸၢႆးၼင်ႇၵဝ်ႇ။ ၵူၼ်းၸၢႆးၼႆႉ ပိူၼ်ႈႁဵတ်းလႆႈလူးၼႆၼႃႇ၊ ၶႅင်ႁႅင်းလူး မီးႁႅင်းလူး၊ မႄႈယိင်းႁဝ်းၼႆႉ မၼ်းဢူၼ်ႈဢွၼ်ႇၼႃႇ ဢမ်ႇႁဵတ်းလႆႈၼႆ။ ယႃႇပေၵႂႃႇထၢင်ႇယႂ်ႇၶဝ် ၵူၼ်းၸၢႆးၼၼ်ႉ၊ ႁဝ်းလူဝ်ႇထၢင်ႇယႂ်ႇႁဝ်း။ ၶဝ်သမ်ႉထၢင်ႇယႂ်ႇႁဝ်းၼင်ႇၵဝ်ႇ။ ၵူၺ်းၵႃႈ ႁဝ်းၵေႃႈသမ်ႉဢမ်ႇႁတ်းလၢတ်ႈဢႃႈ မႄႈယိင်းဢၼ်ၼွင်ႉ။ ၵေႃႈ ပေႃးၵႂႃႇလၢတ်ႈၼႆႉ မၼ်းၼၼ်ႉ မၼ်းၵေႃႈ ၵူၼ်းၸၢႆးၶဝ် ယင်းဢမ်ႇၶႂ်ႈႁဵတ်းၵႃႈႁိုဝ်။ မီးၵႃႈၵူၼ်းယိင်းႁဝ်းၵူၺ်း၊ တၢၼ်းၵေႃႈ ပဵၼ်ၵူၼ်းယိင်းႁဝ်းဢႃႈ၊ ၶဝ်ႈဝတ်ႉၶဝ်ႈဝႃး ပဵၼ်ၽူႈယိင်းဢႃႈ၊ ႁဵတ်းၵၢၼ်ႁဵတ်းငၢၼ်းၵေႃႈ ပဵၼ်ၽူႈယိင်းဢႃႈ၊ ၼင်ႈတြႃးၵေႃႈ ပဵၼ်ၽူႈယိင်းဢႃႈ။ ၵူၼ်းၸၢႆးၼႆႉ ၶၢၼ်ႉၼႃႇ၊ ႁဵတ်းၵုမ်ႇၵႃႈႁဵတ်း ဢၼ်မိူၵ်ႈဢၼ်လိူင်ႇၵၼ် မိူဝ်ႈၵွၼ်ႇၼႆႉ ၵမ်ႈၼမ်ၼႆႉ ၶႂ်ႈဝႃႈၸိူင်ႉၼၼ်ၵူၺ်းၼင်ႇၵဝ်ႇ။ ယႃႇပေထၢင်ႇယႂ်ႇၼင်ႇၵဝ်ႇဝႃႈ၊ ၽူႈယိင်းၵေႃႈ ယႃႇပေထၢင်ႇယႂ်ႇၽူႈၸၢႆးဝႃႈ၊ ၽူႈၸၢႆးၵေႃႈ ယႃႇပေထၢင်ႇယႂ်ႇၽူႈယိင်းဝႃႈ။ ဝုၼ်ၸဝ်ႈၵေႃႈ ယႃႇပေထၢင်ႇယႂ်ႇမႄႈၶၢဝ်ဝႃႈ၊ မႄႈၶၢဝ် ယႃႇပေထၢင်ႇယႂ်ႇဝုၼ်ၸဝ်ႈဝႃႈ၊ ၵူၼ်းႁိူၼ်းၵေႃႈ ယႃႇပေထၢင်ႇယႂ်ႇဝုၼ်ၸဝ်ႈဝႃႈ။ မိူၼ်ၵၼ်သဵင်ႈသဵင်ႈၼင်ႇၵဝ်ႇ။ ၽႂ်ဢမ်ႇႁူႉၼႂ်းၽႂ်ၵူၺ်း။ ပေႃးႁူႉမႃး မၼ်းလီၶူဝ်ၼႃႇ။ မိူၼ်ၼင်ႇ ပိူၼ်ႈၵႆႉမီးၼၼ်ႉၼႃႇ၊ ဝုၼ်ၸဝ်ႈပဵၼ်ၵူၼ်းႁေႃးတြႃးဝႃႈ၊ ၵႂႃႇပၼ်သင်ႇဝေႇၵတြႃး၊ ပေႃးပိူၼ်ႈတေတၢႆမႃးၼႆ သင်မေႃပၼ်ၼႃႇဝႃႈ တြႃးၼႆႉ၊ မေႃပၼ်မေႃဝွၵ်ႇပၼ်ပိူၼ်ႈၼႃႇ။ ၵႂႃႇႁေႃးႁႂ်ႈပိူၼ်ႈပေႃးလႆႈၵတ်းယဵၼ်ၵႂႃႇ။ ၵမ်းၼႆႉ ထိုင်ဝၼ်းၼိုင်ႈမႃး မႄႈသမ်ႉတၢႆဝႃႈ၊ လိုမ်းပႅတ်ႈမူတ်းယဝ်ႉဝႃႈ၊ ပဵၼ်ဢၼ်ႁႆႈဢၼ်ႁွင်ႉ ဢၼ်ၶေႃးၶူမ် ၸႂ်ဢမ်ႇလီသေဢိတ်း၊ ပဵၼ်ၼမ်ႉႁူၼမ်ႉတႃ ႁဵတ်းသင်လႃႇၸဝ်ႈ ၼႆဝႃႈ။ ႁဵတ်းသင်လႄႈ ၸဝ်ႈႁဝ်းၵႂႃႇႁေႃးပၼ်ပိူၼ်ႈလႆႈ၊ ၸဝ်ႈႁဝ်းၼၼ်ႉ ထိုင်တီႈမႄႈၸဝ်ႈႁဝ်းပဵၼ်မႃးၸိူင်ႉၼႆၼႆႉ ၸဝ်ႈႁဝ်းပေႃးဢမ်ႇမေႃဝႆႉဝၢင်းၸႂ်ႁႃႉ။ မၼ်းပဵၼ်မႄႈသူၼႆႉ ပဵၼ်မႄႈၵဝ်လူး ၼႆဝႃႈ။ ပေႃးထိုင်တီႈတႄႉတႄႉမႃး ပေႃးဢမ်ႇထူပ်းဢမ်ႇႁူႉၼၼ်ႉၼႃႇ ဢမ်ႇတူၵ်းတူဝ်ၸဝ်ႈၵဝ်ႇ ဢမ်ႇႁူႉ ၵုမ်ႇၵႃႈဝႃႈပိူၼ်ႈၼၼ်ႉၼႃႇၼေႃႈ၊ တူဝ်ၸဝ်ႈၵဝ်ႇသမ်ႉဢမ်ႇႁူႉၼၼ်ႉၼႃႇ၊ ၵုမ်ႇၵႃႈတူၺ်းၶီႈတႃပိူၼ်ႈၵူၺ်း ၶီႈတႃၸဝ်ႈၵဝ်ႇ ႁဝ်းဢမ်ႇႁၼ်ၼၼ်ႉၼႃႇ။ မၼ်းပဵၼ်ၼၼ်ဝႃႈ ပေႃးႁဝ်းဢမ်ႇမေႃၽိုၵ်းမေႃဝၢင်း။ ၵမ်းၼႆႉ ထိုင်တီႈမိူဝ်ႈႁဝ်းပဵၼ်မႃးၵေႃႈ မိူၼ်ၼၼ်ၼင်ႇၵဝ်ႇ၊ မၼ်းၵေႃႈမီးဝႃႈ ၼႂ်းဝုၼ်ၸဝ်ႈၼႆႉၵေႃႈ မေႃႁေႃးတြႃး မေႃဝႃႈ မေႃသင်ႇ မေႃသွၼ်ပၼ်ပိူၼ်ႈ။ ၵမ်းၼႆႉ ထိုင်မိူဝ်ႈတူဝ်ၸဝ်ႈၵဝ်ႇပဵၼ်မႃးၼႆႉ ပဵၼ်ဢၼ်ႁွင်ႉဢၼ်သၼ်ႇဢၼ်ႁႆႈ ပဵၼ်ဢၼ်ႁွင်ႉဢၼ်ပဝ်ႇ ပေႃးၸဵပ်းၼႆၵေႃႈ ပေႃးၶႂ်ႈႁွင်ႉ ဝူၼ်ႉၵႂႃႇတူဝ်ဝတ်ႉတူဝ်ႁိူၼ်း ပိူၼ်ႈပေႃးယိၼ်းမူတ်းဝႃႈ ဢလူဝ်း ဝုၼ်ၸဝ်ႈၼႆႉ ႁဵတ်းပဵၼ်တၢၼ်ႇလႂ်တၢၼ်ႇလႂ်ၼႆ ၵေႃႈလီၵႂႃႇဝွၵ်ႇပၼ်မၼ်းၵေႃႈ မၼ်းသမ်ႉမေႃသွၼ်ပိူၼ်ႈယူႇ။ ၵူၺ်းၵႃႈ ထိုင်တီႈတူဝ်မၼ်းပဵၼ်မႃးၼႆႉ ပေႃးဢမ်ႇမေႃယိူၼ်ႉၼႆ ၵေႃႈၵႂႃႇဝႃႈဝုၼ်ၸဝ်ႈ ဢလူဝ်း သူဢမ်ႇမႃးပဵၼ်ၵဝ် သူဢမ်ႇႁူႉ ၼႆဝႃႈ။ ၵဝ်ၸဵပ်းၼႆ တြႃးၸဝ်ႈႁဝ်းပွင်ႇ တြႃး တြႃးယင်းဢႃႈ ၼႆဝႃႈ။ မီးၼႃႈတီႈလူဝ်ႇႁေႃး ႁေႃးၵူၺ်း ၼႆဝႃႈ။ ပေႃးဢမ်ႇႁေႃး ဢမ်ႇလႆႈလူး ၼႆဝႃႈ။ ပဵၼ်ၼၼ်ၼင်ႇၵဝ်ႇ ပေႃးဢမ်ႇမႃးၽိုၵ်းတႄႉတႄႉၼႆႉ ဢဝ်ယူႇလႆႈလူဝ်ႇႁဵတ်းဢဝ် ယႃႇပေလၢတ်ႈၼမ်။ ၵမ်ႈၼမ် ၵူၼ်းႁဝ်းမၼ်းလၢတ်ႈၼမ် မၼ်းႁေႃးၼမ် ၶႂ်ႈဢဝ်ၸႂ်တၵႃႇၼၼ်ႉၼႃႇၼေႃႈ။ ၼင်ႇႁိုဝ်တၵႃႇပေႃးတေယုမ်ႉယုမ်ႉၶူဝ်ၶူဝ် ၼင်ႇႁိုဝ်တၵႃႇပေႃးတေၸူၵ်းထူင် တီႈတႄႉၼႆႉ မၼ်းမေႃဢဝ်ၸႂ်ၼႃႇ ဝုၼ်ၸဝ်ႈၼႆႉ။ ထိုင်တီႈပဵၼ်မႃးၼႆႉ ဢမ်ႇယိူၼ်ႉလႆႈဢႃႈ ၵမ်းၼႆႉ။ ပွင်ႇဝႃႈ ဝုၼ်ၸဝ်ႈၼႆႉ ၵိၼ်ၸၢင်ႈ ပႂ်ႉၸွင်းပၼ်တၵႃႇ။ မိူဝ်ႈလဵဝ်ၼႆႉ ၶႃႈႁဝ်းၶဝ် တေၵႂႃႇၼႃးလၢႆး တေၵႂႃႇပဵၼ်သတ်းတိရိတ်ႉသၢၼ်ႇ ၵႂႃႇပဵၼ်ပိၵ်ႉတႃႇ ၶႃႈၶဝ်ဢမ်ႇတၼ်းၶႃႈ။ ၶႅၼ်းတေႃႈ ႁပ်ႉၸၢင်ႈဢၼ်ၼႆႉ မိူဝ်းပၼ်ၶႃႈၶဝ်ၽွင်ႈ ၼႆဝႃႈ။ ပွင်ႇဝႃႈၸိူင်ႉၼၼ်မႃး။ ပေႃးႁဝ်းပဵၼ်ဝုၼ်ၸဝ်ႈ ပေႃးႁဝ်းယူႇဝတ်ႉယူႇဝႃး ပရိယတ်ႉၵေႃႈဢမ်ႇသွၼ် ပတိပတ်ႉၵေႃႈဢမ်ႇႁဵတ်း ၼႆႉ ၼႂ်းမိလိၼ်ႇတပၼ်ႁႃၵေႃႈ မီးဝႆႉဢဝ်လူး။ ဝုၼ်ၸဝ်ႈၼႆႉ မၼ်းမီးလၢႆပႃးၶႃႈ ၸဝ်ႈႁဝ်းၼႆႉ။ ပေႃးတေဝႃႈ ဝုၼ်ၸဝ်ႈတႄႉတႄႉ မီးသွင်ၸဝ်ႈၶႃႈဢေႃႈ။ ၸဝ်ႈၼၵသဵင်ႇ ဝႃႈတီႈမိလိၼ်ႇတၼၼ်ႉ သွင်ၸဝ်ႈပဵၼ်ၸိူင်ႉႁိုဝ်ၶႃႈလႃႇ။ ဝုၼ်ၸဝ်ႈပႃးၼိုင်ႈၼႆႉၵေႃႈ ပိူဝ်ႈၶႂ်ႈႁဵၼ်းဢဝ်ပၢႆးႁူႉပၢႆးမေႃပရိယတ်ႉၼႆလႄႈ ၶဝ်ႈမႃးၼႂ်းသႃႇသၼႃႇ။ ဢၼ်ၼႆႉ ဝုၼ်ၸဝ်ႈပႃးၼိုင်ႈဝႃႈ။ ဝုၼ်ၸဝ်ႈထူၼ်ႈသွင်ၶႃႈလူးၼႆႉ ၵေႃႈပိူဝ်ႈၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ မိူၼ်ၼင်ႇပုတ်ႉထၶမ်းၽြႃးပဵၼ်ၸဝ်ႈႁေႃးဝႆႉလႄႈ ၶဝ်ႈမႃးၼႂ်းသႃႇသၼႃႇပႃးၼိုင်ႈ ၼႆဝႃႈ။ ၵေႃႈၼႆ ဝုၼ်ၸဝ်ႈထႅင်ႈပၢင်းၼၼ်ႉၼႆသမ်ႉ ထဝ်ႈၼႃႇၵႄႇၼႃႇ ယူႇႁေႃယူႇႁိူၼ်းၵေႃႈ ပေႃးလုၵ်ႈတဝ်ႈဢမ်ႇၶႂ်ႈလုမ်းလႃးဝႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်ႈမႃးၼႂ်းသႃႇသၼႃႇလႄႈ ၵေႃႈၶႅၼ်းၼႆႉၼိုင်ႈဢၼ်ၼႃႇ။ တႄႇယူႇလႄႈ မၢင်ၵေႃႉ ၵူၼ်းႁဝ်းၵႆႉဝႃႈ ပေႃးထဝ်ႈမႃးၵေႃႈ ပဵၼ်ဝုၼ်ၸဝ်ႈယဝ်ႉလူး။ ၵူၺ်းၵႃႈ ဝုၼ်ၸဝ်ႈႁဝ်းတီႈၼႆႈတႄႉ ဢမ်ႇမီးၼႃႇ။ ဝုၼ်ၸဝ်ႈႁဝ်းတီႈၼႆႈ ႁဵတ်းတြႃးၵၼ်သဵင်ႈသဵင်ႈဢႃႈ၊ ဢမ်ႇၸႂ်ႈဝႃႈ မီးလုၵ်ႈမီးလၢင်းလဵင်ႉ လႆႈမႃးပဵၼ်ဝုၼ်ၸဝ်ႈ ဢမ်ႇၸႂ်ႈ။ ဢၼ်ၼႆႉပဵၼ်ၵူၼ်းႁဵတ်းၵၢၼ်တြႃးၵၼ်သဵင်ႈသဵင်ႈဢႃႈၼေႃႈ။ ဢမ်ႇၸႂ်ႈပဵၼ်ဝုၼ်ၸဝ်ႈၼႆႉ မီးလုၵ်ႈမီးလၢင်းလဵင်ႉ မႃးပၢႆႈမႃးႁဵတ်းဝုၼ်ၸဝ်ႈ ဢမ်ႇၸႂ်ႈၼင်ႇၵဝ်ႇ။ ၵေႃႈၼႂ်းဝုၼ်ၸဝ်ႈထီႉသီႇၼၼ်ႉၼႆႉ သမ်ႉပဵၼ်ႁိုဝ်လႃႇ၊ ၶႂ်ႈႁဵတ်းပၢႆးမၢၵ်ႈမီးလီပဵၼ်ဝႃႈ ၶဝ်ႈမႃးၼႂ်းသႃႇသၼႃႇ မႃးတူၺ်းပေႇတၢင်ႇၵႃႇလ ႁဵတ်းတဵၼ်းႁဵတ်းဢၢင်း ၸိူဝ်းၼႆႉ သိုပ်ႇမင်ႇၵလႃႇ ႁႅင်ပၼ်တၵႃႇ လူဝ်ႇလႆႈငိုၼ်းၼၼ်ႉၼႃႇၼေႃႈ။ ပေႃးပိူၼ်ႈမႃးႁဵတ်းမႃးသင် ႁဝ်းလူဝ်ႇလႆႈငိုၼ်းၼမ်။ ဢၼ်ၼႆႉ ပုၼ်ႈၸဝ်ႈပႃးၼိုင်ႈဝႃႈ ၶႂ်ႈႁဵတ်းပၢႆးမၢၵ်ႈမီးလီပဵၼ် ၵႃႉၶၢႆၼႃႈတီႈလၵ်းထၢၼ် ၵႃႉၶၢႆတိုၵ်းလိၼ်တိုၵ်းသင် ၸိူဝ်းၼၼ်ႉၼေႃႈ။ ႁဵတ်းပၢႆးမၢၵ်ႈမီးလီပဵၼ် ႁဵတ်းပူႇသလႃႇၼၼ်ႉၼႃႇ။ ဢၼ်ၼႆႉ ပုၼ်ႈၸဝ်ႈပႃးၼိုင်ႈဝႃႈ။ ၵေႃႈၼႆ ပုၼ်ႈၸဝ်ႈထႅင်ႈပႃးၼိုင်ႈသမ်ႉၼႆၵေႃႈ ပိူဝ်ႈယူႇႁေႃယူႇႁိူၼ်း ဝႃႈယၢပ်ႇလိူဝ်ၵမ်း ပေႃႈမႄႈသင်ႇသွၼ်ဢမ်ႇလႆႈ ဝႃႈယၢပ်ႇလိူဝ်ၵမ်း ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆၵေႃႈ ၵႃႈၵႃႈလႆႈမႃးယူႇၼႂ်းၽႃႈလိူင်သင်ႇၵၢၼ်းဝႃႈ ပေႃႈမႄႈၵႃႈၵႃႈလႆႈပၼ်မႃးယူႇ။ ဢၼ်ၼႆႉၵေႃႈ ၵေႃႉၼိုင်ႈဝႃႈ။ ၵေႃႈၼႆ ထႅင်ႈၵေႃႉၼိုင်ႈၼႆႉ ၼႆႁႃႉ ပဵၼ်ႁိုဝ်လႃႇ ပၢႆႈသိုၵ်းဝႃႈ။ ၵွပ်ႈပိူဝ်ႈပၢႆႈသိုၵ်း ပိူၼ်ႈၵဵပ်းသိုၵ်းၼမ် ၶႂ်ႈပဵၼ်သိုၵ်းၼၼ်ႉၼႃႇ မႃးဝူတ်ႈပဵၼ်ပုၼ်ႈၸဝ်ႈဝႃႈ။ ဢၼ်ၼႆႉဝႃႈ မိူဝ်ႈၵႃႈပၢၼ် မိူဝ်ႈမိလိၼ်ႇတႃႉၼႆႉၵေႃႈ ယင်းမီး။ ပေႃးၵႃႈပၢၼ်ႁဝ်း ၽွင်းယၢမ်းလဵဝ်ၼႆႉ သမ်ႉမီးမႃးတင်းသွင်ၸဝ်ႈဝႃႈ။ သွင်ၸဝ်ႈၸိူင်ႉႁိုဝ်ၼႆ ၸဝ်ႈၼိုင်ႈၼၼ်ႉၼႆႉ ပဵၼ်ၸိူင်ႉႁိုဝ်ၼႆ ၵွပ်ႈပိူဝ်ႈၶႂ်ႈၵႄႈၶေႃႈဝႃႈ ပဵၼ်ၵူၼ်းႁေႃၵူၼ်းႁိူၼ်းၵေႃႈ ႁဵတ်းသင်ၵေႃႈ ဢမ်ႇမၢၵ်ႈမီးလီပဵၼ် ၵႂႃႇဝူတ်ႈပဵၼ်ပုၼ်ႈၸဝ်ႈ 3 ဝၼ်း 7 ဝၼ်းၼႆႉ မၼ်းတေၵႄႈၶေႃႈ တေႁဵတ်းၵၢၼ်ဢွင်ႇမႅၼ်ႈဢိတ်းၼိုင်ႈၵႂႃႇၼႆဝႃႈ။ ဢၼ်ၼႆႉၼမ်ၼႃႇ ပုၼ်ႈၸဝ်ႈၶႂ်ႈၵႄႈၶေႃႈၵႄႈၼၢမ်း ၽိတ်းၵႂႃႇလႄႈ ၽိတ်းၶေႃႈလႄႈ ၵႂႃႇဝူတ်ႈပဵၼ်ပုၼ်ႈၸဝ်ႈပုၼ်ႈၸၢင်းလႄႈ ဢၼ်ၼႆႉၵေႃႈမီးဝႃႈၼႆ။ ၵေႃႈၼႆ သွင်မႃးၼႆႉ သမ်ႉယူႇႁေႃယူႇႁိူၼ်း ၶီႈၶၢၼ်ႉႁဵတ်းၵၢၼ်ဝႃႈ ၵၢၼ်ၼၵ်းၵေႃႈဢမ်ႇဢဝ် ဝဝ်ၵေႃႈဢမ်ႇသူႈၼၼ်ႉၼႃႇ။ ၶီႈၶၢၼ်ႉႁဵတ်းၵၢၼ်ႁဵတ်းငၢၼ်းဝႃႈ ပိူၼ်ႈႁဵတ်းၵေႃႈဢမ်ႇႁဵတ်း ပိူၼ်ႈႁႃၵေႃႈဢမ်ႇႁႃ မိူၼ်ပိူၼ်ႈၼၼ်ႉၼႃႇ ၶီႈၶၢၼ်ႉၼၼ်ႉၼႃႇ သမ်ႉၶဝ်ႈမႃးၼႂ်းသႃႇသၼႃႇ မႃးဝူတ်ႈဝႃႈ ဢၼ်ၼႆႉၵေႃႈမီးဝႃႈ။ ပုၼ်ႈၸဝ်ႈတင်းမူတ်းတင်းသဵင်ႈၼႆႉ ပႅတ်ႈလၢႆသဵင်ႈသဵင်ႈဝႃႈ ဢၼ်ပုၼ်ႈၸဝ်ႈလီဝႆႈလီသႃ လီႁူမ်ၸူမ်းၸွမ်းၼၼ်ႉ မီးပုၼ်ႈၸဝ်ႈသွင်ပႃးဝႆႉဝႃႈ။ ပုၼ်ႈၸဝ်ႈႁဵၼ်းဢဝ်ပရိယတ်ႉတိ ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ ပိူၼ်ႈႁွင်ႉဝႃႈ ပရိယတ်ႉတိၼၼ်ႉၼႃႇၼေႃႈ။ ဢၼ်ၼၼ်ႉ လီဝႆႈလီသႃ လီပၼ်ႁႅင်းၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈၶဝ်ၸၢင်ႈမေႃဢဝ်ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ မႃးသွၼ်ပၼ်ႁဝ်း ၼင်ႇႁဝ်းတေဢမ်ႇႁဵတ်းၽိတ်းႁဵတ်းထုၵ်ႇၼၼ်ႉ မၼ်းၵေႃႈလုၵ်ႉတီႈပရိယတ်ႉမႃးၼင်ႇၵဝ်ႇ ဢၼ်တီႈထိင်းသိမ်းသႃႇသၼႃႇၽြႃးပဵၼ်ၸဝ်ႈႁဝ်းမႃးၼႆႉၵေႃႈ ဢၼ်ၼႆႉ ၵေႃႈၼႆ ပုၼ်ႈၸဝ်ႈတီႈဢၼ်လႆႈၸၢင်ႈတိုဝ်းၵမ်တြႃး ၼင်ႇႁိုဝ်လႄႈ ပေႃးတေပူၼ်ႉတုၵ်ႉၶ ၼင်ႇႁိုဝ်လႄႈ ဢႃႇသဝတေမူတ်း တေသုတ်းတေသဵင်ႈ ဢၼ်ၼၼ်ႉၵေႃႈ ၶႅၼ်းလီဝႆႈလီသႃ လီပၼ်ႁႅင်းတႄႉတႄႉဝႃႈ။ ပုၼ်ႈၸဝ်ႈသွင်ပႃးၼႆႉ ႁဝ်းလႆႈဝႆႈလႆႈသႃ ႁဝ်းလႆႈလူႇလႆႈတၢၼ်းၼႆႉ ဢမ်ႇသုမ်းဢဝ်ဝႃႈ။ ၶူဝ်းလူႇၶူဝ်းတၢၼ်းႁဝ်းၼႆႉ မၼ်းမိူၼ်ၸိူဝ်ႉမိူၼ်ၽၼ်းဝႃႈ ႁဝ်းၵႂႃႇဝၢၼ်ႇၺႃးတီႈၼႃးလီမၼ်း ၸိူဝ်ႉၽၼ်းမၼ်းလီ ၼႃးၵေႃႈလီ ၽူၼ်ၵဝ်ႈပီ ၵၢင်ပီ ပၢႆပီၵေႃႈလီတႄႉ ၶႂ်ႈလႆႈၶႂ်ႈပဵၼ် ဢီႈသင်တႃႇမၼ်းတဵမ်ထူၼ်ႈမီးဝႃႈ။ လိူဝ်သေၼၼ်ႉ ပေႃးႁဝ်းၵႂႃႇဝၢၼ်ႇၼႆၼႆႉ ၸိူဝ်ႉၽၼ်းလီသေတႃႉ ၼႃးမၼ်းသမ်ႉဢမ်ႇလီ လိၼ်မၼ်းသမ်ႉဢမ်ႇလီၵေႃႈ တၢႆမူတ်းပဵၼ်ၼင်ႇၵဝ်ႇ ဢမ်ႇပေႃးမီးဢၵျူဝ်းသင်။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ မိလိၼ်ႇတႃႉၼၼ်ႉၼေႃႈ မၼ်းဢမ်ႇၸႂ်ႈထုၼ်ႇဢဝ်ၼင်ႇၵဝ်ႇ ၵွပ်ႈပိူဝ်ႈမၼ်းမီး မိလိၼ်ႇတႃႉၼႆႉ ၼၵ်ႉၵသိင်ႇ မၼ်းထၢမ်တွပ်ႇၵႄႈၵၼ်ဝႆႉၼၼ်ႉၼႃႇ ႁဝ်းၵေႃႈဢဝ်လွင်ႈၼႆႉလႄႈမႃးလဝ်ႈၼႄ။ ၵေႃႈၼႆ မၼ်းသမ်ႉၶိုၼ်းထၢမ် ၼၵ်ႉၵသိင်ႇ ဝႃႈ ၸဝ်ႈႁဝ်းသမ်ႉပဵၼ်မုၼ်ၸဝ်ႈပႃးလႂ်လႃႇၼႆဝႃႈ။ ႁဝ်းၼႆႉ မိူဝ်ႈႁူဝ်လူႇတႄႉၵေႃႈ ႁဝ်းၶႂ်ႈႁဵၼ်းႁူႉဢဝ်ပိင်ႇၺႃႇတၢင်းမေႃၽြႃးပဵၼ်ၸဝ်ႈ ႁဵၼ်းၵႂႃႇႁဵၼ်းမႃး ႁဵၼ်းၵႂႃႇႁဵၼ်းမႃး ဢမ်ႇၶဝ်ႈၸႂ်ဢႃႈ။ ပေႃးၶဝ်ႈၸႂ် ဢမ်ႇၶႂ်ႈထၢၵ်ႈဢဝ်ဢႃႈ။ ၵွပ်ႈပိူဝ်ႈဢမ်ႇၶႂ်ႈထၢၵ်ႈလႄႈ ၸၢင်ႈတိုဝ်းၵမ်တြႃး ၼင်ႇႁိုဝ်လႄႈ တေပူၼ်ႉတုၵ်ႉၶလႄႈ ႁဝ်းပဵၼ်မုၼ်ၸဝ်ႈတင်းသွင်ယၢင်ႇ ပရိယတ်ႉၵေႃႈယၢမ်ႈႁဵၼ်းမႃး ပတိပတ်ႉၵေႃႈႁဵတ်းတႄႉတႄႉ။ ပေႃးပဵၼ်ၼၼ်ၼႆ ၸဝ်ႈႁဝ်းပဵၼ်ရႁၢၼ်းတႃႇယဝ်ႉႁႃႉ ဢမ်ႇပႆႇပဵၼ်ၵေႃႈဝႃႈ ဢမ်ႇပဵၼ်ၵေႃႈဝႃႈ မၼ်းၵေႃႈဢမ်ႇလၢတ်ႈ။ ပေႃးမိူဝ်ႈလႂ် ဢုပႃႇတၢၼ်ႇတၼ်ႇႁႃႇမူတ်းယဝ်ႉၵေႃႈ မိူဝ်ႈၼၼ်ႉၵေႃႈပဵၼ်ယဝ်ႉ မိူဝ်ႈၼၼ်ႉၵေႃႈဢမ်ႇတၢႆယဝ်ႉ။ ဢၼ်ၼႆႉ ပေႃးႁဝ်းတေဝႃႈၵေႃႈ ဢူဝ်ႈ မၼ်းယၢဝ်းၵႂႃႇၼေႃႈ ၵွပ်ႈပိူဝ်ႈၶမ်ႈၶိုၼ်းဝၼ်းမိူဝ်ႈၼႆႉ ပဵၼ်ၶမ်ႈၶိုၼ်းဝၼ်းသုတ်းထၢႆႉ ၼႆလႄႈ တြႃးၵေႃႈၶႂ်ႈယၢဝ်းဝႆႉဢိတ်းၼိုင်ႈ။ ၸုလႃႇသထီႇၵေႃႈ ၶႂ်ႈမႃးႁႅင်းဝႆႉဢိတ်းၼိုင်ႈၼေႃႈ တြႃးၶႂ်ႈယၢဝ်းဢိတ်းၼိုင်ႈ လႄႈၵေႃႈ ပိူဝ်ႈမၼ်းတေလႆႈထူပ်းၵၼ်ၵေႃႈ ပဵၼ်ၶမ်ႈၶိုၼ်းဝၼ်းမိူဝ်ႈၼႆႉၵူၺ်းၼႃႇၼေႃႈ။ မိူဝ်ႈၽုၵ်ႈမႃးၵေႃႈ ၵႂႃႇၽႂ်ၵႂႃႇမၼ်းၼၼ်ႉၼႃႇ။ တေတႅၵ်ႇယၢႆႈၵၼ်ၵႂႃႇ ၵေႃႉတီႈၵေႃႉတၢင်းႁဝ်းၼၼ်ႉၼေႃႈ။ ၵႂႃႇႁဝ်းၵႂႃႇႁိူၼ်း ဢဝ်ၵႂႃႇပဵၼ်တီႈဢၼ်တွၼ်ႈသွၼ်ႁဝ်း တူဝ်ႁဝ်းလႄႈသင် လုၵ်ႈလၢၼ်ႁဝ်းလႄႈသင် ၸိူဝ်ႉၶိူဝ်းပီႈၼွင်ႉႁဝ်း ဢူၺ်းၵေႃႉမိတ်ႈသူၺ်ႇႁဝ်းလႄႈသင် ပေႃႈမႄႈႁဝ်းလႄႈသင်ၼႆၵေႃႈ ဢၼ်တႃႇတေတွပ်ႇၵုင်ႇၵျေးၸူး ဢၼ်ၽူႈမီးၵုင်ႇၵျေးၸူးတေႃႇႁဝ်းၼၼ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းလူဝ်ႇဢဝ်တြႃး ဢၼ်ႁဝ်းလႆႈၸၢင်ႈလႆႈတိုဝ်းလႆႈၵမ်ၼႆၵေႃႈ သမ်ႉၶိုၼ်းၵႂႃႇတွပ်ႇၵုင်ႇၵျေးၸူးၶဝ်ၶိုၼ်းၼႃႇ။ ဢၼ်ၼၼ်ႉၸင်ႇတေတွပ်ႇၵုင်ႇၵျေးၸူးလႆႈ။ ဢၼ်ႁဝ်းပဵၼ်လုၵ်ႈပဵၼ်လၢင်း ပေႃးမိူဝ်ႈပေႃႈမႄႈႁဝ်းယူႇလီၵိၼ်ဝၢၼ် ပဵၼ်တႂ်ႈပဵၼ်ၼိူဝ်မႃးၼႆၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်တြႃးၼႆႉ ၵႂႃႇတွပ်ႇၵုင်ႇၵျေးၸူးၶိုၼ်းၼႃႇ။ ပေႃးမၼ်းၸဵပ်းမၼ်းသႅပ်ႇမၼ်းမႆႈမႃး ႁဝ်းၵေႃႈသမ်ႉၶိုၼ်းဢဝ်လွင်ႈတၢင်းတုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၸဵပ်း ၸဵပ်းဢီႈသင်ၸဵပ်းလႃႇ ၸဵပ်းၼႆႉပဵၼ်တုၵ်ႉၶ။ ၵဝ်ဢၼ်ဝႃႈၼႆႉ မၼ်းမီးဢၼတ်ႉတႃႇ တွင်ႉၸဵပ်း တွင်ႉၼႆႉမၼ်းမီး ၸဵပ်း ၸဵပ်းၼႆႉပဵၼ်တုၵ်ႉၶ။ ဝႃႈလႄႈဢၼတ်ႉတႃႇ ဢဝ်ၼႆႉသွၼ်ၵေႃႈလႆႈၼင်ႇၵဝ်ႇ။ ပေႃးထိုင်မိူဝ်ႈဢသၢၵ်ႈၶဝ်ဝၢင်းၵႂႃႇယဝ်ႉၼႆၵေႃႈ တၢင်းၵႂႃႇၶဝ်ၼႆႉ တေၶိုၼ်ႈတၢင်းၼိူဝ် ၶဝ်တေဢမ်ႇလူင်းတၢင်းတႂ်ႈ။ ပေႃးဢမ်ႇမေႃပၼ်သၽေႃးတြႃးၼႆ ၵုမ်ႇၵႃႈႁိုဝ်ပိူၼ်ႈမႃးႁႆႈမႃးႁွင်ႉ လႄႈ ၵုမ်ႇၵႃႈၸႂ်တိတ်းၸႂ်ၼႃႈယူႇ ၵုမ်ႇၵႃႈႁႆႈၸွမ်းယူႇၼႆၵေႃႈ တၢင်းၵႂႃႇၶဝ်ၼႆႉ တေၵႂႃႇတၢင်းတႂ်ႈ။ ၼႆႉ ပေႃးႁဝ်းၶႂ်ႈဢဝ်တွပ်ႇၵုင်ႇၵျေးၸူး ၽူႈမီးၵုၼ်ႇၵျေးၸူးတေႃႇႁဝ်း ပဵၼ်ပေႃႈပဵၼ်မႄႈႁဝ်းၼႆႉၵေႃႈ ဢဝ်တြႃးၼႆႉၵႂႃႇတွပ်ႇၵေႃႈလႆႈ ၵႂႃႇတွပ်ႇပၼ်ပေႃႈပၼ်မႄႈႁဝ်း။ ဢၼ်ႁဝ်းပဵၼ်ပေႃႈပဵၼ်မႄႈၼႆႉၵေႃႈ ႁဝ်းၵေႃႈသမ်ႉၶိုၼ်း မီးဝႆႉၵေႃႈ ထမ်ႇမမိတ်ႉသူၺ်ႇၼႆသင် ႁဝ်းမီးၽူဝ်မီးမေး ဢၼ်ၸႃႉပဵၼ်မေးၵေႃႈ သမ်ႉၶိုၼ်းလူဝ်ႇဢဝ်တြႃးတွပ်ႇပၼ်ၽူဝ်။ ၵူၺ်းၵႃႈ ၵမ်ႈၼမ်ၼၼ်ႉ ဢၼ်ႁဝ်းယူႇႁိူၼ်းလဵဝ်ၵၼ်ၼၼ်ႉ ဢမ်ႇပေႃးၶႂ်ႈထွမ်ႇၵၼ်ၼႃႇ ၶႂ်ႈထွမ်ႇယၢပ်ႇဝႆႉၼႆ မၼ်းၸၢင်ႈႁဵတ်းၸိူင်ႉၼၼ်ၼေႃႈ။ ပေႃးႁႂ်ႈလီတႄႉ မႃးလႆႈတင်းသွင်ၵေႃႈ မၼ်းလီၼၼ်ႉၼႃႇ၊ တင်းၽူဝ်တင်းမေးတႄႉၵေႃႈ မၼ်းလူဝ်ႇလႆႈသွၼ်ယၢပ်ႇဢႃႈ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉယႃႇ ဢၼ်ႁဝ်းလႆႈႁူႉလႆႈႁၼ် ဢၼ်ႁဝ်းလႆႈယိူၼ်ႉလႆႈယၢပ်ႇ ဢၼ်ႁဝ်းလႆႈၸၢင်ႈလႆႈတိုဝ်းလႆႈၵမ်ၼႆႉၼႆၵေႃႈ မၼ်းပဵၼ်သႅင်လီဢၼ်ၼိုင်ႈ၊ မၼ်းပဵၼ်ယႃႈယႃလီ ဢၼ်တီႈဢမ်ႇမီးယႃႈယႃဢၼ်လႂ် တီႈမႃးၶေႉၶဵင်ႇလႆႈ။ ပေႃးႁဝ်းလႆႈယႃႈယႃဢၼတ်ႉတၼႆၵေႃႈ ၶႅမ်ႉၼႃႇ။ ၵႃႈတီႈႁဝ်းဢမ်ႇပႆႇႁွတ်ႈၸွတ်ႇထိုင်တီႈဢၼ်သုတ်းယွတ်ႈတိူဝ်ႉၼႆၵေႃႈ ႁဝ်းမီးပိုၼ်ႉထၢၼ်ၶၢမ်ႇဝႆႉ ႁဝ်းမီးလွင်ႈတၢင်းယိူၼ်ႉၸဵပ်းယိူၼ်ႉတုၵ်ႉၶလႆႈၼႆၵေႃႈ မၼ်းၵေႃႈတေပဵၼ်ၽွၼ်းလီၵႂႃႇ ဝၼ်းတႃႇမိူဝ်းၼႃႈ။ လႄႈၵေႃႈ မိူဝ်ႈၼၼ်ႉၼႆလႄႈ ၼႂ်းဝၼ်းမိူဝ်ႈၼႆႉၼႆၵေႃႈ ႁဝ်းဝူၼ်ႉၶူၼ်ႉၶႆႈ လွႆးလွႆး ယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး။ ထမ်းမီးႁႂ်ႈႁဝ်းပေႃးႁၼ် ထမ်းၸႂ်ႁႂ်ႈႁဝ်းပေႃးႁူႉ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉၸဵပ်းပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈၶူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ဝူၼ်ႉလွင်ႈလုၵ်ႈၵေႃႈ ဢမ်ႇမီးလုၵ်ႈ၊ ဝူၼ်ႉလွင်ႈၽူဝ် ဢမ်ႇမီးၽူဝ်၊ ဝူၼ်ႉလွင်ႈမေး ဢမ်ႇမီးမေး၊ ဝူၼ်ႉလွင်ႈပေႃႈ ဢမ်ႇမီးပေႃႈ၊ ဝူၼ်ႉလွင်ႈမႄႈ ဢမ်ႇမီးမႄႈ၊ ဝူၼ်ႉလွင်ႈပီႈၼွင်ႉၵေႃႈ ဢမ်ႇမီးပီႈမီးၼွင်ႉ။ ပဵၼ်ဢၼတ်ႉတၵူၺ်း ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၼႆႉ ထမ်းမီးႁၼ် ထမ်းၸႂ်ႁူႉ။ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ် သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆ ၸိုမ်းယွတ်ႇ ပဵၼ်လူႉ။ ထမ်းၸႂ်ႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ် သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆ ၸိုမ်းယွတ်ႇ ၼႆႉပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႆးပူၼ်ႉ ယႃႇပေဝႃႈထိူင်းပူၼ်ႉ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။